ၵေႃႉၵေႃႈ တေလႆႈငိၼ်းၶၢဝ်ႇယူႇဝႃႈ တပ်ႉသိုၵ်းၵူဝ်းၵၢင်ႉ ႁၢင်ႈႁႅၼ်းတႃႇတေထွၼ်ဢွၵ်ႇဝဵင်းလႃႈသဵဝ်ႈယဝ်ႉၼႆ။ ၵမ်းၼႆႉ ႁဝ်းၶႃႈတေမႃးထတ်းသၢင်တူၺ်းဝႃႈ တီႈတပ်ႉသိုၵ်းၵူဝ်းၵၢင်ႉ တေထွႆထွၼ်ဢွၵ်ႇယဝ်ႉၼၼ်ႉ ၸွင်ႇ PDF ၶဝ် TNLA ၶဝ် KIA ၶဝ် တေယွမ်းႁိုဝ်ၼႆ ႁဝ်းတေလႆႈတူၺ်းထႅင်ႈတီႈၼႆႈၶႃႈၼေႃႈ။ ပေႃးဝႃႈ လႃႈသဵဝ်ႈၼႆႉ သိုၵ်းမၢၼ်ႈလႆႈၶိုၼ်းၼႆၼႆႉ တွၼ်ႈတႃႇၵူဝ်းၵၢင်ႉၵေႃႈ ဢမ်ႇပဵၼ်ၽွၼ်းလီ တႃႇဝၼ်းမိူဝ်းၼႃႈ။ ယဝ်ႉၵေႃႈ တွၼ်ႈတႃႇ TNLA ဢၼ်ယိုတ်းလႆႈလၢႆလၢႆၸႄႈဝဵင်းၸိူဝ်းၼၼ်ႉၵေႃႈ တေဢမ်ႇပဵၼ်ၽွၼ်းလီ။ ယဝ်ႉၵေႃႈ ႁူမ်ႈပႃးတင်း PDF ၶဝ် KIA ၶဝ် ၸိူဝ်းၼႆႉၵေႃႈ တေဢမ်ႇပဵၼ်ၽွၼ်းလီ တွၼ်ႈတႃႇၶဝ်။ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ တေမႃးတင်ႈငဝ်ႈငုၼ်း ၼႂ်းမိူင်းတႆးႁဝ်းၶႃႈထႅင်ႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ။ ပေႃးဝႃႈ သိုၵ်းမၢၼ်ႈမႃးတင်ႈငဝ်ႈငုၼ်းၶဝ်လႆႈတီႈၼၼ်ႈၼႆ တွၼ်ႈတႃႇတေဢဝ်ၶိူင်ႈမိၼ်ၼၼ်ႉ ၶိုၼ်ႈမိၼ် ယဝ်ႉၵေႃႈ တင်ႈၶိူင်ႈၵွင်ႈလူင် ဝၢႆႇၵႂႃႇၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၵူႈၽၢႆႇၽၢႆႇ တွၼ်ႈတႃႇယိုဝ်းၵႂႃႇတၢင်းသီႇပေႃႉၼႆႉ ယိုဝ်းၵႂႃႇတၢင်းၵျွၵ်ႉမႄးၼႆႉ ယိုဝ်းၵႂႃႇတၢင်းလဝ်ႉၵၢႆးၼႆႉ ပေႃးမၼ်းတင်ႈၵွင်ႈလူင်မၼ်းလႆႈတီႈလႃႈသဵဝ်ႈၼႆႉ မၼ်းယိုဝ်းလႆႈၵႂႃႇလၢႆလၢႆၽၢႆႇၶႃႈၼေႃႈ။ လိူဝ်ၼၼ်ႉၵႃႈၼႆႉ ပေႃးဝႃႈမၼ်းယိုတ်းလႆႈၶိုၼ်းဝဵင်းလႃႈသဵဝ်ႈၶိုၼ်းၼႆႉ တႃႇတေၸႂ်ႉၶိူင်ႈမိၼ်သင်သင်ၸိူဝ်းၼႆႉ မၼ်းၵေႃႈတေငၢႆႈၶိုၼ်ႈ။ ယဝ်ႉၵေႃႈ တွၼ်ႈတႃႇတေတေႃႉသူင်ႇၶူဝ်းၶွင် ပၼ်သိုၵ်းဢၼ်ယူႇၼႂ်းၼႃႈတီႈ ၸိူဝ်းၼၼ်ႉၵေႃႈ သိုၵ်းမၢၼ်ႈတေႁဵတ်းလႆႈငၢႆႈၶိုၼ်ႈ။ ယွၼ်ႉပိူဝ်ႈၸိူင်ႉၼႆ တီႈၼႆႈၼႆႉ တီႈလႃႈသဵဝ်ႈၼႆႉ မၼ်းပဵၼ်သုၼ်ၵၢင်လူင် တွၼ်ႈတႃႇသိုၵ်းမၢၼ်ႈတေၽႅၼ်ႉႁႅင်းသိုၵ်းၵႂႃႇထႅင်ႈဝၼ်းတၢင်းၼႃႈၶႃႈၼေႃႈ။ ၵမ်းၼႆႉ ၵူဝ်းၵၢင်ႉၼႆႉ မၼ်းၵေႃႈဢမ်ႇၶႂ်ႈထွႆ ဢမ်ႇၶႂ်ႈထွၼ် ဢမ်ႇၶႂ်ႈပွႆႇၽႃႈၼင်ႇၵဝ်ႇ တီႈလႃႈသဵဝ်ႈၼႆႉ။ ၵူၺ်းၵႃႈ မၼ်းဢမ်ႇလိူဝ်လႆႈၶႄႇ သီႇၸိၼ်ႈၽိင်ၶဝ် ဝိပ်ႇငႅၼ်းမႃးႁႅင်းၼႃႇလႃႈ။ ပေႃးဝႃႈ သိုၵ်းၵူဝ်းၵၢင်ႉ ဢမ်ႇယွမ်းထွႆပၼ်တီႈလႃႈသဵဝ်ႈၼႆ မိူင်းၶႄႇၼႆႉ တေပိၵ်ႉပႅတ်ႈသိုၵ်းၵူဝ်းၵၢင်ႉ။ ယဝ်ႉၵေႃႈ ငိုၼ်းဢၼ်ၵူဝ်းၵၢင်ႉၶဝ်မႃးၸႂ်ႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်ၽၢၵ်ႇဝႆႉတင်း ယေးငိုၼ်းၶွင်မိူင်းၶႄႇၼၼ်ႉ ၶႄႇၵေႃႈတေယိုတ်းဝႆႉၸူဝ်ႈၶၢဝ်း။ ယဝ်ႉၵေႃႈ သဵၼ်ႈတၢင်းၵၢၼ်ၵႃႉၶၢႆၼၼ်ႉ တေပိၵ်ႉပႅတ်ႈၵူဝ်းၵၢင်ႉၵူႈသဵၼ်ႈ။ တေႁဵတ်းႁႂ်ႈ ပိၵ်ႉၽၵ်းတူႁႅမ်မႅဝ်းၼၼ်ႉၶႃႈၼေႃႈ။ ပွႆႇဝႃႈ သဵၼ်ႈတၢင်းၼိုင်ႈၶႃႈ တေပၼ်ႁႂ်ႈသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်မၢင်ႉသိုၵ်းၵူဝ်းၵၢင်ႉတဵမ်ထူၼ်ႈ။ ယဝ်ႉၵေႃႈ ၼင်ႇႁိုဝ်သိုၵ်းၸဝ်ႈၵူဝ်းၵၢင်ႉ တေဢမ်ႇၸၢင်ႈပၢႆႈၵႂႃႇတၢင်းလႂ်ၼၼ်ႉ ပိၵ်ႉပႅတ်ႈမၢၵ်ႇၶဝ်ႈတဝ်ႈၼမ်ႉ ဢၼ်တေမႃးလေႃႇလဵင်ႉ တပ်ႉသိုၵ်းၵူဝ်းၵၢင်ႉ တီႈတၢင်းၶျိၼ်းၸွႆႇႁေႃႇၼႆႉ လဝ်ႉၵၢႆးၼႆႉ ၼႆၸိူင်ႉၼႆ မိူင်းၶႄႇတေပိၵ်ႉပႅတ်ႈသဵၼ်ႈတၢင်း တီႈတေဢွၵ်ႇမႃးတၢင်းၼႆႉထႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ သတႅင်ဝႃႈ ၵမ်းၼႆႉ ၵူဝ်းၵၢင်ႉၼၼ်ႉၵေႃႈ မၼ်းၵေႃႈဢမ်ႇမီးတၢင်းလိူၵ်ႈၼႃႇ လိူဝ်သေဝႃႈထွႆၼၼ်ႉၶႃႈၼေႃႈ။ ဢမ်ႇၶႂ်ႈထွႆၵေႃႈ ဢမ်ႇၸႂ်ႈၶႃႈ ၵမ်းၼႆႉ ပေႃးဝႃႈသိုၵ်းၵူဝ်းၵၢင်ႉထွႆၼႆ မိူၼ်ၸိူင်ႉၼင်ႇၶႄႇသမ်ႉပိၵ်ႉပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆႁႅမ်ၵႃႈၼႆ ယိုတ်းပႅတ်ႈငိုၼ်းဢၼ်ၵူဝ်းၵၢင်ႉၶဝ်တေမႃးၸႂ်ႉၼႂ်းပၢင်တိုၵ်းၸိူဝ်းၼၼ်ႉၼႆ ပွင်ႇဝႃႈ ပေႃးမႃးတႅၵ်ႈဢဝ်ႁႅင်းသိုၵ်းၵူဝ်းၵၢင်ႉမီးဝႆႉလႄႈ ဢၼ်မိူင်းၶႄႇသမ်ႉၸုၵ်းယူႇၽၢႆႇသိုၵ်းမၢၼ်ႈၼႆ ပၼ်ႁႅင်းသိုၵ်းမၢၼ်ႈတဵမ်ထူၼ်ႈၼႆ ၵူဝ်းၵၢင်ႉတေၺႃးၵိၼ်တဵမ်တဵမ်လူၺ်ႈ ဢမ်ႇမီးၽႂ်မႃးၸွႆႈမၼ်းလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈဝႃႈ ၵူဝ်းၵၢင်ႉဝၼ်းမိူဝ်ႈၼႆႉၼႆႉ လႅပ်ႈတေလႆႈသုတ်ႇႁူၼ်လင်ပၼ်တီႈဝဵင်းလႃႈသဵဝ်ႈ တိုဝ်ႉတၢင်းတႃႇတေသုတ်ႇႁူၼ်လင်ပၼ်ၼႆႉ လႆႈဝႃႈမီးသုင်တႄႉတႄႉ။ ၵမ်းၼႆႉယင်းမီးၶၢဝ်ႇဝွင်ႈဝႅင်ႈဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ ဢၼ်ယူႇဝႆႉၼႂ်းပိုၼ်ႉတီႈဝဵင်းလူင်လႃႈသဵဝ်ႈၼၼ်ႉ တေယွမ်းလႅၵ်ႈၶူဝ်းၵူၼ်းႁိူၼ်းၼႆႉ ယူႇႁဵတ်းမိူၼ်ၼင်ႇၵူၼ်းမိူင်း ဢမ်ႇယွမ်းဢွၵ်ႇ။ ၵူၺ်းၵႃႈ ဢမ်ႇၼုင်ႈၶူဝ်းသိုၵ်း ဢမ်ႇယိပ်းၵွင်ႈဢႃႈ ယွမ်းယူႇႁဵတ်းၵူၼ်းမိူင်းၼႆႉ။ ပေႃးပဵၼ်ၸိူင်ႉၼၼ်မႃး ၸွင်ႇမၢၼ်ႈသမ်ႉတေဝႆႉဝၢင်းၸႂ်ၼႃႇ။ ဢၼ်ၼႆႉၵေႃႈပဵၼ်လွင်ႈၼိုင်ႈ။ ၵူဝ်းၵၢင်ႉတႄႉ ၶဝ်ငူပ်ႉငီႉတေႃႇသိုၵ်းမၢၼ်ႈတႄႉၵေႃႈ ၶဝ်ငူပ်ႉငီႉဝႃႈ လႃႈသဵဝ်ႈၼႆႉ မႅင်ႇၵၼ်ၵေႃႉၽၢၵ်ႇၼႃႇ သိုၵ်းမၢၼ်ႈဢဝ်ၽၢၵ်ႇၼိုင်ႈ သိုၵ်းၵူဝ်းၵၢင်ႉဢဝ်ၽၢၵ်ႇၼိုင်ႈ။ ၵူၺ်းၵႃႈ ဢၼ်ၼႆႉ ၶဝ်ၵေႃႈဢုပ်ႇၵၼ်ယဝ်ႉ မၼ်းပဵၼ်တၢင်းၵၢၼ် သိုၵ်းမၢၼ်ႈၵေႃႈဢမ်ႇယွမ်းလႆႈ ဢၼ်ၵူဝ်းၵၢင်ႉၶႂ်ႈပဵၼ်ၶႃႈၼႃႇ။ ၵူဝ်းၵၢင်ႉတႄႉ မိူၼ်ၸိူင်ႉဝႃႈ ဢိူင်ႇလႂ်ထိုင်ဢိူင်ႇလႂ် ဝၢၼ်ႈလႂ်ထိုင်ဝၢၼ်ႈလႂ် ပွၵ်ႉလႂ်ထိုင်ပွၵ်ႉလႂ်ၼႃႇ ႁႂ်ႈပဵၼ်ပိုၼ်ႉတီႈၶွင်ၵူဝ်းၵၢင်ႉၶဝ် ဢုပ်ႉပိူင်ႇၽွင်းငမ်းၵႂႃႇ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ ႁႂ်ႈလႆႈၶိုင်ႈၼိုင်ႈၶွင်လႃႈသဵဝ်ႈ။ သိုၵ်းၵူဝ်းၵၢင်ႉၶဝ်တႄႉ ၶဝ်ယွၼ်းဢၼ်ၼႆႉၼႃႇ။ ပေႃးဝႃႈဢဝ်တင်းမူတ်းၼႆ သိုၵ်းၶႄႇဢမ်ႇယွမ်းဢႃႈၼေႃႈ၊ မိူင်းၶႄႇဢမ်ႇယွမ်းလႃးလႃး။ ၵေႃႈဝႃႈ လူတ်းယွၼ်ႇလူင်းမႃး တေဢဝ်ၶိုင်ႈလဵဝ်ၵူၺ်း လႃႈသဵဝ်ႈၼႆႉ။ ၵူၺ်းၵႃႈ တေဢဝ်ႁူမ်ႈၸွမ်းလဝ်ႉၵၢႆး ပဵၼ်တီႈၽွင်းငမ်းတူဝ်ၵဝ်ႇၵူဝ်းၵၢင်ႉ ၵေႃႈလႃႈသဵဝ်ႈၼႆႉ တေယွၼ်းၶိုင်ႈၼိုင်ႈၼႆႉ။ ဢၼ်ၼၼ်ႉၼႆႉ မၢၼ်ႈဢမ်ႇယွမ်းပၼ်ၶႃႈ။ လႃႈသဵဝ်ႈၼႆႉ ပွင်ႇဝႃႈ သိုၵ်းမၢၼ်ႈတေဢမ်ႇပၼ်ၽႂ်သေၸုမ်း၊ သိုၵ်းမၢၼ်ႈတေၶိုၼ်းတင်ႈတပ်ႉသိုၵ်း ႁႂ်ႈပေႃးၶိုၼ်းၵႅၼ်ႇၶႅင်ၶိုၼ်းၼႆ တီႈလႃႈသဵဝ်ႈၼႆႉ ပဵၼ်ယိူင်းဢၢၼ်းလူင်ၶွင်မၼ်းဢေႃႈၶႃႈၼႃႇ။ ၵမ်းၼႆႉ မၼ်းၵေႃႈၵႂႃႇယွၼ်းၶႄႇၼၼ်ႉၶႃႈၼေႃႈ၊ ႁႂ်ႈၶႄႇၼႆႉ မီးၵူဝ်းၵၢင်ႉၵူႈၸိူဝ်ႉၵူႈလၢႆးၵေႃႈ ၵူဝ်းၵၢင်ႉၵေႃႈ မၼ်းမီးတၢင်းလိူၵ်ႈႁေ ၵမ်းၼႆႉ ပေႃးဝႃႈၵူဝ်းၵၢင်ႉထွႆၼႆ မိူၼ်ၸိူင်ႉမိူဝ်ႈလဵဝ်ၼႆႉ TNLA ၶဝ်တင်း KIA ၶဝ် ပဵၵ်ႉသမ်ႉဝႃႈ ၶဝ်ၸိူဝ်းၼႆႉ ၶဝ်ၽိတ်းၵၼ်ဢေႃႈ သေတႃႉ ၼႂ်းၼႃႈလိၼ် ၼႂ်းၼႃႈတီႈၸိူဝ်းၼၼ်ႉၼႆႉ မိူဝ်ႈလဵဝ်ၼႆႉ ၵူၼ်းလူင်ၶဝ်ၼႆႉ ၶဝ်ၶိုၼ်းမႃးဢုပ်ႇၵၼ်ၶိုၼ်းဢေႃႈၼႃႇ။ ၵူၼ်းလူင် TNLA ၵူၼ်းလူင်ၵူဝ်းၵၢင်ႉ ၵူၼ်းလူင်ၶၢင် ယဝ်ႉၵေႃႈ ၵူၼ်းလူင်ၽၢႆႇ PDF ၶဝ် ၼေႃႈ ၽူႈယႂ်ႇၶဝ်ၼၼ်ႉ ၶဝ်ၶိုၼ်းမႃးဢုပ်ႇၵၼ်ၼေႃႈ။ ပေႃးဝႃႈ ၵူဝ်းၵၢင်ႉဢမ်ႇလိူဝ်လႆႈၶႄႇသေလႄႈ လႆႈထွၼ်တႄႉတႄႉၼႆ လႅပ်ႈတေပဵၼ် KIA ၼႆႉ ၶိုၼ်းမႃးယိပ်းဝဵင်းလႃႈသဵဝ်ႈၶိုၼ်းၶႃႈၼႃႇ။ ဢၼ်ၼၼ်ႉ လႅပ်ႈတေပဵၼ်ၸိူင်ႉၼၼ်ဝႆႉ။ ယွၼ်ႉပိူဝ်ႈၼႆ သိုၵ်း KIA ၼၼ်ႉ မၼ်းယူႇၼႂ်းမိူင်းတႆးၼၼ်ႉ ပေႃးဝႃႈပွႆႇႁႂ်ႈသိုၵ်းမၢၼ်ႈၶိုၼ်းမႃးမီးႁႅင်းၶိုၼ်းၼႆ ၼႂ်းပိုၼ်ႉတီႈမိူင်းတႆးလၢႆပိုၼ်ႉတီႈ တီႈဢၼ် KIA ဢဝ်လႆႈၼၼ်ႉၵေႃႈ တေလႆႈထွႆပၼ်။ ၵမ်းၼႆႉ TNLA ၵေႃႈ ဢၼ်လႆႈၵႂႃႇၼႂ်းမိူင်းတႆးလၢႆလၢႆၸႄႈဝဵင်းၸိူဝ်းၼၼ်ႉ TNLA ၵေႃႈ တေလႆႈထွႆထႅင်ႈၼႃႇ။ ဝၼ်းမၢၼ်ႈၼႆႉ ၽႂ်ၽႂ်ၵေႃႈႁူႉယူႇဝႃႈ ၵႅင်ႉမၢၼ်ႈၼႆႉ ပေႃးဝႃႈၶဝ်ဢဝ်လႆႈၶိုပ်ႈမႃး ၶဝ်တေဢဝ်သွင် လႆႈသွင် ၶဝ်တေဢဝ်ဝၢင်း ၶဝ်ႁဵတ်းၸိူင်ႉၼႆမႃးတႃႇသေႇ။ ယွၼ်ႉမိူဝ်ႈလဵဝ်ၼႆႉ ၶဝ်တိုၵ်ႉ ၶဝ်ဢမ်ႇမီးတၢင်းလိူၵ်ႈ ၶဝ်ၵေႃႈယွၼ်းဢဝ်လႃႈသဵဝ်ႈၼႆႉၵွၼ်ႇ။ တီႈလိူဝ်တႄႉ ပႆႇပိုတ်ႇပၢင်တိုၵ်း တီႈလိူဝ်တႄႉ ပႆႇထူဝ်းယၢင်းသိုၵ်းသႂ်ႇ။ ၵူၺ်းၵႃႈ တီႈလႃႈသဵဝ်ႈၼႆႉ ယႃႇပေႁႂ်ႈမီးၽႂ် ႁႂ်ႈမီးသိုၵ်းမၢၼ်ႈၵူၺ်းၼႆ။ ၵမ်းၼႆႉ ပေႃးဝႃႈပဵၼ်ၸိူင်ႉၼၼ်ၵႂႃႇၼႆ ဢၼ်ပဵၼ် PDF ၶဝ် ဢၼ်လႆႈမႃးလူႉယႂ်ႇသုမ်းလူင် ယွၼ်ႉပိူဝ်ႈ ႁူမ်ႈမၼ်းႁႂ်ႈတိုၵ်းဢဝ် တီႈဝဵင်းလႃႈသဵဝ်ႈၶဝ်ၼႃႇ။ တီႈလႆႈတီႈလႃႈသဵဝ်ႈၼႆႉ မၼ်းၸႂ်ႈၵႂၢမ်းၵႃႈသိုၵ်းၵူဝ်းၵၢင်ႉလႄႈ မၼ်းလႆႈၵႂႃႇၼႃႇ။ မၼ်းမီးပႃး PDF ဝႆႉတင်းၼမ် ၵူၺ်းၵႃႈ ဢမ်ႇဢွၵ်ႇသဵင် ဢမ်ႇဢွၵ်ႇၸိုဝ်ႈ။ ၵမ်းၼႆႉ မၼ်းမီးပႃးဝႆႉ မိူၼ်ၸိူင်ႉၼင်ႇ KIA ၶဝ်ၵေႃႈ မၢင်ထႅဝ်ၼွၵ်ႈမၼ်းၼေႃႈ၊ TNLA ၶဝ်ၵေႃႈ မၢင်ထႅင်ႈၽၢႆႇၼိုင်ႈ၊ ၵမ်းၼႆႉ AA ၶဝ်ၵေႃႈ မၢင်ထႅင်ႈတၢင်းၼိုင်ႈၼႆလႄႈ တႄႉဝႃႈ လႃႈသဵဝ်ႈၼႆႉ ပွႆႇပၼ်ပိုၼ်ႉတီႈၵူဝ်းၵၢင်ႉၵေႃႈ ၶိုၼ်ႈသိမ်း။ ၵူၺ်းၵႃႈ လႆႈတၢင်းၸွႆႈထႅမ်လၢႆလၢႆၽၢႆႇ တိုၵ်းၵူႈၽၢႆႇ ၸင်ႇလႆႈဝႃႈ ၵူဝ်းၵၢင်ႉၵေႃႈ မႃးသိမ်းလႆႈလႃႈသဵဝ်ႈၼႆႉ ငၢႆႈငၢႆႈၶႃႈၼေႃႈ၊ လႆႈဝႃႈငၢႆႈၵေႃႈ မၼ်းၵေႃႈ ၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ သိုၵ်းၵူဝ်းၵၢင်ႉ ထွႆဢွၵ်ႇၵႂႃႇၼႆ ၼႄႈၼွၼ်း ဢဝ် TNLA ၼႆႉ ဢၼ်မၼ်းၵႂႃႇယူႇတၢင်းမိူင်းၵုတ်ႈၼႆႉ ၵႂႃႇယူႇတၢင်းမိူင်းမိတ်ႈၼႆႉ ၵႂႃႇယူႇတၢင်းၼွင်ၶဵဝ်ၼႆႉ ၸိူဝ်းၼၼ်ႉ တေလႆႈထွႆၶိုၼ်းမူတ်းၶႃႈၼႃႇ။ ပေႃးၶဝ်လႆႈၶိုၼ်းလႃႈသဵဝ်ႈၶႃႈၼႃႇ။ ယွၼ်ႉပိူဝ်ႈၼႆ လႃႈသဵဝ်ႈၼႆႉ မၼ်းပဵၼ်ငဝ်ႈငုၼ်း တႃႇတေၵုမ်းၵမ်မိူင်းတႆးပွတ်းႁွင်ႇတင်းသဵင်ႈၼႃႇ။ မိူင်းတႆးၶႃႈၼႆႉ မၼ်းမီးယူႇသၢမ်ပွတ်းသၢမ်တွၼ်ႈ။ မိူၼ်ၸိူင်ႉၼင်ႇ တႃႇတေၵုမ်းၵမ်မိူင်းတႆးပွတ်းဢွၵ်ႇၼႆႉ မၢၼ်ႈၼႆႉ တင်ႈဝႆႉတီႈၵဵင်းတုင်ၼႃႇ၊ တႃႇတေၽႅၼ်ႉႁႅင်းသိုၵ်း တႃႇတေၸႂ်ႉၶိူင်ႈမိၼ် တႃႇတေၸႂ်ႉၶိူင်ႈၵွင်ႈလူင်ၼႆႉ မၼ်းတင်ႈဝႆႉတီႈ ပေႃးပဵၼ်မိူင်းတႆးပွတ်းဢွၵ်ႇ တင်ႈဝႆႉတီႈၵဵင်းတုင်။ ၵမ်းၼႆႉ ပေႃးပဵၼ်မိူင်းတႆးပွတ်းၸၢၼ်းၼႆႉ မၼ်းတေတင်ႈဝႆႉတီႈတွင်ႇၵျီးၼေႃႈ၊ တွင်ႇၵျီးၼႆႉ တႃႇတေၵုမ်းၵမ်မိူင်းတႆးပွတ်းၸၢၼ်းတင်းသဵင်ႈဢႃႈ။ ၶိူင်ႈၵွင်ႈလူင်ၶွင်မၼ်းၼၼ်ႉ တႃႇတေယိုဝ်းသႂ်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼေႃႈ။ သင်ၸိူဝ်ႉဝႃႈ မိူင်းလႂ်ဝဵင်းလႂ် လုၵ်ႉၶိုၼ်ႈမႃး မၼ်းၸီႉပဝ်ႉမၼ်းၼႆႉ ယိုဝ်းလႆႈၼႃႇ။ ၸိူင်ႉၼၼ်ၼႃႇ မၼ်းၸင်ႇဝႃႈ မၼ်းတေတင်ႈဝႆႉတီႈတွင်ႇၵျီး။ ၵမ်းၼႆႉ တီႈတွင်ႇၵျီးၼႆႉ တေမီးၵိင်ႇၽႄမၼ်းမႃးထႅင်ႈ ဢဝ်မႃးတင်ႈဝႆႉတၢင်းၶူဝ်လမ်ၶႃႈၼေႃႈ။ ၵိင်ႇၽႄတွင်ႇၵျီးၼႆႉ ဢဝ်မႃးတင်ႈဝႆႉတၢင်းၶူဝ်လမ်ထႅင်ႈၼႃႇ မႁႃႇပျူႇႁႃႇၶွင်သိုၵ်းမၢၼ်ႈၼၼ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇလႃႈသဵဝ်ႈ မိူၼ်ၸိူင်ႉလႃႈသဵဝ်ႈ ၵုမ်းၵမ်ၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၶႃႈဝႃႈ တႄႉဝႃႈ သၢမ်ပွတ်းသၢမ်တွၼ်ႈၼႆႉ မၼ်းပွႆႇဝႆႉၸိူင်ႉၼႆ။ မိူၼ်ၸိူင်ႉတၢင်းမိူင်းၶၢင်ၼႆႉ မၼ်းတေဝႆႉတၢင်းမြစ်ႉၸီးၼႃးၼႆႉ ႁဵတ်းၼႆၼၼ်ႉၶႃႈၼေႃႈ။ တႃႇတေၵုမ်းၵမ်တၢင်းမိူင်းၶၢင် မၼ်းတေမီးလၢႆပိုၼ်ႉတီႈ။ ဢၼ်ၼႆႉပဵၼ်လွၵ်းပလိယႄႇၶွင်မၢၼ်ႈၼႃႇ တီႈတမ်းဝၢင်းဝႆႉ တႃႇတေဢုပ်ႉပိူင်ႇ။ ပေႃးဝႃႈႁဝ်းၶႃႈယုၵ်ႉတူဝ်တႅၼ်း မိူၼ်ၸိူင်ႉမိူင်းထႆး တေငၢႆႈငၢႆႈၼေႃႈ။ မိူင်းထႆးၼႆႉ တေမီး မႄႈထပ်းၽၢၵ်ႈထီႉၼိုင်ႈ မႄႈထပ်းၽၢၵ်ႈထီႉသွင် မႄႈထပ်းၽၢၵ်ႈထီႉသၢမ်ၼႆႉ ၶဝ်တေဝႆႉသၢမ်မႄႈထပ်းၼေႃႈ သၢမ်ၸဝ်ႈသိုၵ်းလူင်ၼႃႇ တႃႇတေၵုမ်းၵမ်။ မႄႈထပ်းၽၢၵ်ႈထီႉသွင်ၼႆႉ ဢဝ်ပုၼ်ႈၽွၼ်းၵုမ်းၵမ်ၽၢၵ်ႈဢီႇသၢၼ်ၼႃႇ။ မႄႈထပ်းၽၢၵ်ႈထီႉသၢမ် သမ်ႉ မႄႈထပ်းၽၢၵ်ႈထီႉသၢမ်ၼႆႉ မၢႆထိုင်ဝႃႈ ၸဝ်ႈသိုၵ်းလူင်ၽၢၵ်ႈထီႉသၢမ် ဢၼ်ယူႇမၢႆသၢမ်ၼႆႉ တေဢဝ်ၵုမ်းၵမ်မိူင်းၵဵင်းမႆႇၼႃႇ တင်းပွတ်းၼိူဝ်တင်းသဵင်ႈၼႃႇ။ ၶဝ်တေမီးၸိူင်ႉၼၼ်။ တင်းၵမ်းဝႆႉထႅင်ႈတၢင်းၼိုင်ႈၶႃႈ ထႅင်ႈမႄႈထပ်းၽၢၵ်ႈထီႉၼိုင်ႈၶႃႈ တေၵုမ်းၵမ်တင်း သၢမ်ၸင်ႇဝတ်ႇၶၢႆးလႅၼ်းၽၢၵ်ႈတႂ်ႈၼႃႇ။ ဢၼ်ၼႆႉ ႁဝ်းၶႃႈယူႇၼႂ်းတူဝ်တႅၼ်းၶႃႈၼႃႇ တီႈမိူင်းထႆးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈဢဝ်ၶဝ်တမ်းဝၢင်းဝႆႉၸိူင်ႉၼၼ် ၶဝ်တမ်းဝၢင်းဝႆႉၸိူင်ႉၵဵင်းတုင်ၼႆႉ ပေႃးဝႃႈမၼ်းတွၼ်ႈတႃႇတေၵုမ်းၵမ်တၢင်းဢွၵ်ႇတၢင်းသဵင်ႈၼႆႉ မၼ်းဢဝ်ၵဵင်းတုင်ၵေႃႈပဵၼ်မႄႈယႂ်ႇမၼ်း။ တွၼ်ႈတႃႇတေၵုမ်းၵမ်မိူင်းတႆးပွတ်းၸၢၼ်းတင်းသဵင်ႈၼႆႉ မၼ်းဢဝ်တေမိူဝ်ႈလဵဝ်ၼႆႉ မိူင်းတႆးပွတ်းၸၢၼ်းၼႆႉ မၼ်းၵေႃႈၵႂၢင်ႈဝႆႉ ၵႂၢင်ႈလိူဝ်ပွတ်းႁွင်ႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းတေလႆႈမီးၵိင်ႇၽႄမၼ်းၼေႃႈ။ ဢၼ်ယႂ်ႇတီႈသုတ်းၼႆႉ တႃႇတေႁူမ်ႇလူမ်ႈလႆႈ ၼင်ႇႁိုဝ်တၢင်ႇမူႇတၢင်ႇၸုမ်း တေဢမ်ႇၶဝ်ႈၸူးထိုင်တၢင်းမိထီႇလႃႇလႆႈၶႃႈၼေႃႈ။ တွင်ႇငူဝ်ႇ မိထီႇလႃႇ ၼင်ႇႁိုဝ်တေဢမ်ႇၶဝ်ႈလႆႈတၢင်းၼၼ်ႉၼႆႉ မၼ်းတင်ႈဝႆႉတီႈတွင်ႇၵျီးၼႆႉ ၵုမ်းၵမ်ဝႆႉတင်းသဵင်ႈၶႃႈၼေႃႈ။ ယဝ်ႉၵေႃႈ မၼ်းထူဝ်ႈထိုင်လႆႈ ယွၼ်ႉပိူဝ်ႈ မိူင်းတႆးပွတ်းၸၢၼ်းၼႆႉ မၼ်းၵႂၢင်ႈၼႃႇ မၼ်းၵႂၢင်ႈ ယဝ်ႉၵေႃႈ မၢၼ်ႈၼႆႉ မႃးဝႆႉတၢင်းၶူဝ်လမ်ထႅင်ႈတၢင်းၼိုင်ႈၼႃႇၼေႃႈ ဢဝ်မႃးဝႆႉတၢင်းၶူဝ်လမ်ထႅင်ႈ တွၼ်ႈတႃႇတေၵုမ်းၵမ်လႆႈလၢႆလၢႆပိုၼ်ႉတီႈၶႃႈၼေႃႈ။ ဢၼ်ၼႆႉ မၢၼ်ႈဝႆႉယူႇဝႆႉၸိူင်ႉၼႆ။ ၸင်ႇဝႃႈ မိူဝ်ႈလဵဝ်ၼႆႉ မိူင်းတႆးပွတ်းၸၢၼ်းၼႆႉ မၢၼ်ႈၼႆႉ မၼ်းပႆႇမီးလွင်ႈႁိူဝ်ႉၸႂ်သင်ၼႃႇ တႃႇတေသိုပ်ႇတိုၵ်းမိူင်းတႆးပွတ်းၸၢၼ်းၼႆႉ သိုၵ်းမၢၼ်ႈၼႆႉ မၼ်းတိုၵ်ႉမီးႁႅင်းယူႇတဵမ်တဵမ်ဢႃႉၼႃႇ။ ၵူၺ်းၵႃႈ မိူင်းတႆးပွတ်းႁွင်ႇၼႆႉ မၼ်းမီးတီႈၽႅၼ်ၵၢၼ်သိုၵ်းမၼ်းတႄႉတႄႉၼႃႇ လိူဝ်သေမႃးတၢင်းၶိူင်ႈမိၼ် ဢဝ်ၶိူင်ႈမိၼ်ပွႆႇသႂ်ႇၼေႃႈ။ ပေႃးဝႃႈသိုၵ်းမႃးၵေႃႈ ပွႆႇလူင်းၸွမ်းၶိူင်ႈမိၼ်ၼႃႇ။ ဢၼ်ၼႆႉ မၢၼ်ႈၼႆႉ မၼ်းႁဵတ်းၸိူင်ႉၼႆၵူၺ်း သိုၵ်းမၢၼ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ၵမ်းၼႆႉ ပေႃးဝႃႈၶိုၼ်းလႆႈၶိုၼ်းပွၵ်ႈၵမ်းၼႆႉၼႆ မိူၼ်ၸိူင်ႉၼင်ႇ ဢၼ်ၵူဝ်းၵၢင်ႉၶဝ်မႃးလႆႈၼၼ်ႉ မိူၼ်တင်းဝႃႈ ၶဝ်သုမ်းလၢႆၵူၺ်းၼႃႇ သုၼ်ႇပဝ်ႇၼၼ်ႉၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ၵမ်းလိုၼ်းသုတ်းမႃးၵေႃႈ ဢၼ်ၶဝ်ယိုတ်းလႆႈယူႇ တင်းမိူဝ်ႈလဵဝ်ၼႆႉ ဢၼ်ၵူဝ်းၵၢင်ႉၶဝ်ယိုတ်းလႆႈယူႇၼၼ်ႉ မၼ်းတေမီးယူႇတင်း ၵူတ်ႉၶၢႆ သႅၼ်ဝီၶႃႈၼေႃႈ။ တင်းၵူတ်ႉၶၢႆၼႆႉ ၶဝ်တေယူႇမၢင်သုၼ်ႇ တင်းမူႇၸေႊၵေႃႈ ယူႇဝႆႉမၢင်သုၼ်ႇၶႃႈၼေႃႈ။ ယဝ်ႉၵေႃႈ တင်းလဝ်ႉၵၢႆႇဝႃႈ သိၼ်းသူၺ်ႇႁေႃႇဝႃႈ လၢႆပိုၼ်ႉတီႈၶႃႈၼေႃႈ။ တီႈၶဝ်ၸိူဝ်းၼႆႉၵေႃႈ ၶဝ်ယူႇဝႆႉ ပေႃးသိုၵ်းမၢၼ်ႈလူမ်ႉလူင်းၵႂႃႇ တၢင်းႁွင်ႇၼႆႉ မၼ်းတေပဵၼ်ႁႅင်း PDF ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇလူမ်ႉလူင်းၼၼ်ႉ လွၼ်ႉၵႅၼ်ႇသိုၵ်းမၢၼ်ႈ ဝႃႈတေၸုၵ်းမၼ်ႈယူႇလႆႈၼႂ်းမိူင်းတႆးသေလႄႈ သိုပ်ႇႁူမ်ႇငမ်းလႆႈမိူင်းတႆးသေဢမ်ႇၵႃးၼႆႉ ႁႂ်ႈပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆမိူင်းၶႄႇလႆႈၼၼ်ႉ မၼ်းမီးၸုမ်းလႂ် လိူဝ်သေဝႃႈသိုၵ်းမၢၼ်ႈၵူၺ်းၼႆႉ။ ၶႄႇမိူင်းၶႄႇၵေႃႈ ႁၼ်ဝႆႉပဵၼ်လွင်ႈၼႆႉၸႂ်ႈ။ ၸင်ႇလႆႈဝႃႈ ၶႄႇၵေႃႈ ႁွင်ႉၵူဝ်းၵၢင်ႉၵႂႃႇ မူႇလၢႆပွၵ်ႈၶႃႈၼႆႉၼႃႇ။ သင်ၸိုင် မဵဝ်းၵေႃႈ တၢင်းၵႂႃႇၵူဝ်းၵၢင်ႉ လႅၼ်ႈႁႃၶႄႇၼႆႉ တၢင်းၵႂႃႇ ပေႃးၶႂ်ႈလိူမ်ႈဢဝ်ဢႃႈၼႃႇ။ တၢင်းၶဝ်လႅၼ်ႈၵႂႃႇႁႃၶႄႇၼၼ်ႉ မၼ်းမီးတၢင်းလိူၵ်ႈၵၼ်ဢႃႈၼႃႇ။ တႄႉတႄႉၼႆႉ ၵူဝ်းၵၢင်ႉၵေႃႈ မၼ်းၵေႃႈ ၵႂႃႇလၢႆပွၵ်ႈၵေႃႈ ၵႂႃႇဢုပ်ႇၵၼ် ၵိၼ်ၶဝ်ႈဢိမ်ႇတွင်ႉ ၵႆႉသႆႈလိူဝ်လႆႈၶိုၼ်းပွၵ်ႈမႃး ဢမ်ႇတူၵ်းလူင်းၵၼ်သင်ၵႃႈလႆႈ တင်းသိုၵ်းမၢၼ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မိူင်းၶႄႇၼႆႉ မၼ်းၵႂႃႇဢုပ်ႇသိုၵ်းမၢၼ်ႈ တွၼ်ႈတႃႇသင်လႃႇၼႆ ႁႂ်ႈသိုၵ်းမၢၼ်ႈၼႆႉ မၼ်းၶိုၼ်းမီးႁႅင်း။ ၵမ်းၼႆႉ ဢုပ်ႇၵူဝ်းၵၢင်ႉၼႆႉ သမ်ႉႁႂ်ႈၵူဝ်းၵၢင်ႉယွမ်းတေႃႇသိုၵ်းမၢၼ်ႈၼႃႇ။ တႄႇဝႃႈ ၵူဝ်းၵၢင်ႉၵေႃႈ မီးတၢင်းလိူၵ်ႈ ပေႃးဢမ်ႇယွမ်းၵေႃႈ ၶႄႇသမ်ႉပိၵ်ႉပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆၼႃႇ၊ သမ်ႉယိုတ်းပႃးငိုၼ်းမၼ်း ဢၼ်မၼ်းဝၢင်းဝႆႉၼႂ်းမိူင်းၶႄႇၼၼ်ႉၼႃႇ။ ပေႃးႁဵတ်းၸိူင်ႉၼၼ်ၼႃႇ မီးတၢင်းလိူၵ်ႈၶႃႈၼႃႇ။ ႁဝ်းၶႃႈမႃးတူၺ်းလႄႈ မၼ်းၵႂႃႇလၢႆးလဵဝ်ၵၼ်တင်းဢၼ်ဢမေႇရိၵၢၼ်ႇႁဵတ်းတေႃႇယူႇၶရဵၼ်းၼႃႇ။ မိူဝ်ႈလဵဝ်ၸႃႉၼႆႉ ၸွႆႈတဵမ်တီႈၶႃႈၼႃႇ ဢမေႇရိၵၢၼ်ႇၼႆႉၼႃႇ ၶဝ်လႆႈယုၵ်ႉၼႄတႅၵ်ႈၶႃႈၼႃႇ။ ဢမေႇရိၵၢၼ်ႇၼႆႉ ၸွႆႈယူႇၶရဵၼ်းတဵမ်တီႈ မိူဝ်ႈပၢၼ်ပရထႃးၼႃးထိပေႃးတီး ၵျူဝ်းပၢႆႇတဵၼ်ႇၼၼ်ႉ ၸွႆႈယူႇၶရဵၼ်းတဵမ်တီႈ။ ၵမ်းၼႆႉ ထိုင်မႃးပၢၼ် တူဝ်ႇၼႄႇထရမ်ႉၼႆႉ လႅၵ်ႈလၢႆႈဢႃႈ။ ၼင်ႇႁိုဝ်ပၢင်တိုၵ်းဢၼ်ၼႆႉ တေၵိုတ်းၵႂႃႇၼႆႉ သမ်ႉႁႂ်ႈၶူဝ်းၶွင်ယူႇၶရဵၼ်းၵေႃႈ သမ်ႉၶႂ်ႈလႆႈဢေႃႈ၊ ရတ်ႉသျႃးၵေႃႈ သမ်ႉယႃႇပေႁႂ်ႈမၼ်းပေႉပုၼ်ႈႁႅင်းၼႃႇၼႆ ႁႂ်ႈရတ်ႉသျႃးၼႆႉၵိုတ်း။ ၵူၺ်းၵႃႈ တႃႇရတ်ႉသျႃးတေၵိုတ်းၼၼ်ႉၼႆႉ တေလႆႈၵႂႃႇမိပ်ႇ ၽႂ်ပေႃးၵႂႃႇမိပ်ႇရတ်ႉသျႃးၼႆႉ မိပ်ႇလႆႈတႄႉတႄႉ ယွၼ်ႉဝႃႈႁႅင်းမၼ်းယႂ်ႇ တေလႆႈၵႂႃႇမိပ်ႇႁႅင်းဢၼ်ႁႅင်းလဵၵ်ႉၼႃႇ။ ပေႃးၵႂႃႇမိပ်ႇႁႅင်းဢၼ် ၵႂႃႇမိပ်ႇၸုမ်းဢၼ်ႁႅင်းလဵၵ်ႉၼၼ်ႉ ပဵၼ်ၸုမ်းလႂ်ၼႆ တေလႆႈၵႂႃႇမိပ်ႇယူႇၶရဵၼ်းၶႃႈ ၵမ်းၼႆႉ ဢမေႇရိၵၢၼ်ႇၼႆႉ မိပ်ႇယူႇၶရဵၼ်း ယူႇၶရဵၼ်းၼႆႉ မီးတၢင်းလိူၵ်ႈၶႃႈ။ ပေႃးဝႃႈ သူဢမ်ႇထွမ်ႇႁဝ်းၵေႃႈ ၵွင်ႈၵၢင်ႇႁဝ်းဢမ်ႇၸွႆႈသူဢႃႈ သၢႆၶၢဝ်ႇႁဝ်းဢမ်ႇပၼ်သူဢႃႈ ပေႃးၼႆၸိုင် ယူႇၶရဵၼ်းၵေႃႈ မီးတၢင်းလိူၵ်ႈၶႃႈ ၵႃႈလႆႈယွမ်းထွမ်ႇ တူဝ်ႇၼႄႇထရမ်ႉၶႃႈ ၵမ်းၼႆႉၼႃႇ။ တင်းတီႈၸဝ်ႈၵဝ်ႇၼႆႉ သုမ်းဢဝ်ၽႅၼ်ႇလိၼ်ၼၼ်ႉၼႃႇ ဢၼ်ရတ်ႉသျႃးၶဝ်မႃးယိုတ်းလႆႈၼၼ်ႉၵေႃႈ သုမ်းၵႂႃႇယဝ်ႉ။ ၵမ်းၼႆႉ တေဢဝ်ၶိုၼ်းၼၼ်ႉ ၵႃႈလႆႈဢွၼ်ႇဝွၼ်းတေႃႇဢမေႇရိၵၢၼ်ႇ ၼင်ႇႁိုဝ်တေဢမ်ႇသုမ်းၼမ်လိူဝ်ၼႆႉထႅင်ႈ ၵႃႈလႆႈယွမ်းထွမ်ႇဢမေႇရိၵၢၼ်ႇ။ ဢၼ်ၼႆႉ မၼ်းမႃးၼႅဝ်းတၢင်းလၵ်ႉသၼႃႇမဵဝ်းလဵဝ်ၵၼ်ၵူၺ်း တင်းတပ်ႉသိုၵ်းမိူင်းၶႄႇ ႁဵတ်းတေႃႇတပ်ႉသိုၵ်းၵူဝ်းၵၢင်ႉ။ ၼႅတ်ႉဢမ်ႇလီၼႆၶႃႈၼေႃႈ။ မိူင်းၶႄႇ ဢၼ်မိူင်းၶႄႇႁဵတ်းတေႃႇသိုၵ်းၵူဝ်းၵၢင်ႉၵေႃႈ ၵူဝ်းၵၢင်ႉၼႆႉ မိူၼ်တင်းဝႃႈ မၼ်းလႆႈယွမ်းဢိုၼ်လိူတ်ႈၸဝ်ႈၵဝ်ႇဢႃႈၼႃႇ၊ လႆႈယွမ်း မိူၼ်တင်းဝႃႈ လႆႈယွမ်းဢိုၼ်လိူတ်ႈၸဝ်ႈၵဝ်ႇဢႃႈ။ ယွၼ်ႉပိူဝ်ႈႁႃႉၼႆ ပေႃးတေဢမ်ႇထွမ်ႇမိူင်းၶႄႇ ၶူဝ်းၶွင်ၵူႈၸိူဝ်ႉၵူႈလွင်ႈၼႆႉ ပိုင်ႈဢိင်မိူင်းၶႄႇၶႃႈၼႃႇ။ ဢမ်ႇဝႃႈမၢၵ်ႇမိုဝ်းၸိုၼ်းယၢမ်း ဢမ်ႇဝႃႈၵၢၼ်ၵႃႉတၢင်းၶၢႆ ဢမ်ႇဝႃႈၵၢၼ်ၵိၼ်ယမ်ႉ ဢမ်ႇဝႃႈငိုၼ်းတွင်း မၼ်းလႆႈၺႃးတင်း မၼ်းလႆႈတင်းမိူင်းၶႄႇၵမ်ႈၼမ်ဢႃႈၼႃႇ၊ လႆႈဝႃႈပဵၼ်ႁူဝ်ပၢၵ်ႇတင်းႁူဝ်ပၢၵ်ႇဢႃႈၶႃႈ တင်းလႆႈတင်းမိူင်းၶႄႇ။ ၵႃႈၼႂ်းမိူင်းၶႄႇဝႃႈႁိုဝ်လႃႇၼႆ ၵူဝ်းၵၢင်ႉၼႆႉ သူယႃႇပေယုင်ႈၸွမ်း PDF ယႃႇယုင်ႈၸွမ်း တူဝ်တႅၼ်းမိူင်းတႃဝၼ်းတူၵ်းၶဝ်ၼႆႉ။ ၵမ်းၼႆႉ ၵူဝ်းၵၢင်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ႁဝ်းၵုမ်းၵမ်ဝႆႉယူႇၼႆႉ တေဢမ်ႇလႆႈၵပ်းသိုပ်ႇတိတ်းတေႃႇတင်းတႃဝၼ်းတူၵ်း၊ တေဢမ်ႇလႆႈပၼ်ၶၢဝ်ႇ သိုဝ်ႇၶၢဝ်ႇတင်းတႃဝၼ်းတူၵ်း၊ လိူဝ်သေဝႃႈ လႆႈဢၶႂၢင်ႉတပ်ႉသိုၵ်းၵူဝ်းၵၢင်ႉသေၵူၺ်းၵွၼ်ႇ ၸင်ႇတေၸၢင်ႈပၼ်ၶၢဝ်ႇ ပွႆႇၶၢဝ်ႇလႆႈ။ ၵူဝ်းၵၢင်ႉၶဝ်ၼႆႉ ၼင်ႇႁိုဝ်တေလႆႈၸႂ်သိုၵ်းၶႄႇတႄႉတႄႉမၼ်းလႄႈၼႃႇ၊ ၼင်ႇႁိုဝ်တေလႆႈၸႂ်မိူင်းၶႄႇၼၼ်ႉ ၶဝ်ၵေႃႈ ၵႃႈလႆႈလႆႈၸွမ်းၼမ်ႉဢႃႈၼေႃႈ၊ ၵႃႈလႆႈႁဵတ်းၸွမ်းၼင်ႇဢၼ်ၶႄႇၶဝ်တမ်းဝၢင်းဢႃႈ။ ပဵၵ်ႉသမ်ႉမၼ်းႁဵတ်းၸိူင်ႉၼၼ်သေတႃႉ ၶႄႇၼႆႉ ထၢမ်ဝႃႈယုမ်ႇၵူဝ်းၵၢင်ႉႁႃႉ ဢမ်ႇယုမ်ႇၶႃႈၼႃႇ။ မႂ်းလူဝ်ႇပၢၵ်ႈပႅတ်ႈ PDF ၼႂ်းပိုၼ်ႉတီႈမႂ်းၼႆႉ ယႃႇပေႁႂ်ႈလႆႈမီးၼႆႉၼႃႇ။ ဢၼ်မိူင်းၶႄႇၶဝ်ပၢႆႈၸီႉသင်မၼ်းထႅင်ႈၼႃႇ။ ၵမ်းၼႆႉဝႃႈ လိူဝ်ၼၼ်ႉၵႃႈၼႆႉ ပၢႆႈႁွင်ႉဢဝ်ၾိူင်ႇတႃႉသဵင်ႈၼႆႉ မၼ်းၸဝ်ႈၼႆႉ ဢွၼ်ၵူၼ်းဢွၼ်ႁူဝ် တပ်ႉသိုၵ်းၵူဝ်းၵၢင်ႉၼႆႉ ၵႂႃႇယူႇဝႆႉ ၶင်ဝႆႉၼႃႇ၊ ၶင်ဝႆႉၵေႃႈ ဢမ်ႇၸႂ်ႈဝႃႈ ၶင်ၼႂ်းၶွၵ်ႈဢေႃႈၼႃႇ၊ မၼ်းၸင်ႇဝႃႈ ၼႂ်းႁိူၼ်းၶွင်မၼ်းၼႆႉၵေႃႈ ဢမ်ႇပၼ်ဢွၵ်ႇ ဢမ်ႇပၼ်ၵပ်းသိုပ်ႇတၢင်ႇၸုမ်းဢႃႈ၊ လိူဝ်သေဝႃႈ တေလႆႈႁပ်ႉပၢၵ်ႇတၢင်းလဵဝ်ၵူၺ်းၼႃႇ၊ လိူဝ်သေဝႃႈ တေလႆႈႁပ်ႉပၢၵ်ႇတၢင်းလဵဝ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉထွႆၵႂႃႇပုပ်ႉၼႆ KIA ၶဝ်လူး TNLA ၶဝ်လူး PDF ၶဝ်လူး ၶဝ်တေလွတ်ႈ ၶဝ်တေယူႇလွတ်ႈဢေႃႈၶႃႈၼႆ ဝၼ်းတၢင်းၼႃႈ ၶဝ်ၵေႃႈဢမ်ႇယူႇလွတ်ႈၶႃႈၼႃႇ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းလဵၼ်ႈၵၢၼ်မိူင်းၼႆႉ သွင်တၢင်းၶႃႈ။ တၢင်းၼိုင်ႈၼႆႉ ဢဝ်ႁႅင်းသိုၵ်းၼႆႉ ၽိုတ်ႉတိၵ်းတိၵ်းၼႃႇ။ ထႅင်ႈတၢင်းၼိုင်ႈၼႆႉ မိၼ်းဢွင်ႇလႅင်ၼႆႉ ႁႃၵူၼ်းၼွၵ်ႈမိူင်း ဢၼ်ၽွမ်ႉတေလႆႈၸုၵ်းယူႇၽၢႆႇသိုၵ်းမၢၼ်ႈၼၼ်ႉလႄႈ ပၼ်ႁႅင်းသိုၵ်းမၢၼ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၼိုင်ႈ မိူင်းထႆးၽွမ်ႉတေလႆႈပၼ်ႁႅင်းသိုၵ်းမၢၼ်ႈၼေႃႈ။ သွင် မႃးထႅင်ႈ ဢၼ်မၼ်းမႃးလႆႈၼႂ်းဢႃႇသီႇယၢၼ်ႇၼႆႉၶႃႈၼႃႇ မၼ်းမႃးလႆႈထႅင်ႈသၢမ်မိူင်းၶႃႈ မိူဝ်ႈလဵဝ်ၼႆႉ ဢၼ်မၼ်းမႃးမိူင်းထႆးၼႆႉၶႃႈၼႃႇ။ မၼ်းမႃးမိူင်းထႆးၼႆႉ မၼ်းမႃးလႆႈထႅင်ႈသၢမ်မိူင်း ဢၼ်ၽွမ်ႉတေလႆႈပၼ်ႁႅင်းသိုၵ်းမၢၼ်ႈလိူၵ်ႈတင်ႈၼႆႉၶႃႈၼႃႇ ပၼ်ႁႅင်းလွင်ႈလိူၵ်ႈတင်ႈသိုၵ်းမၢၼ်ႈၼႆႉ မိူၼ်ၸိူင်ႉၼင်ႇ ပူႇတၢၼ်ႇၼႆႉၶႃႈၼေႃႈ ယဝ်ႉၵေႃႈ တီႇမေႃႇႁႄ သၢမ်မိူင်းပႃးထႆးၶႃႈၼႃႇ။ ၸၢဝ်းၶိူဝ်းႁဝ်းၶဝ်ၼႆႉ သင်ဝႃႈၶဝ်ဢမ်ႇတႅၵ်ႇၵၼ်ၼႆ သိုၵ်းမၢၼ်ႈၼႆႉ မၼ်းၸမ်တေလူမ်ႉလီလီၼႃႇ။ မိူဝ်ႈၼၼ်ႉၼႆႉ မိူင်းၶႄႇၼႆႉၵေႃႈ လင်လေးၸႂ်ဝႃႈ မိူၼ်ၸိူင်ႉဝႃႈ မိူင်းၶႄႇၼႆႉၵေႃႈ လႆႈဝႃႈ ဝူၼ်ႉၵႂၢင်ႈၸွမ်းမႃးဝႃႈ တေၸုၵ်းၽၢႆႇလႂ်တႄႉတႄႉၼႆၼႃႇ။ ပေႃးၵိုင်ႉၵၢင်ႉၸုၵ်းသႂ်ႇၽၢႆႇသိုၵ်းမၢၼ်ႈၼႃႇလႃႈ သင်ဝႃႈ ဝၼ်းလီၶိုၼ်းလီ ၸၢဝ်းၶိူဝ်းၶဝ်သမ်ႉ ၽွမ်ႉၵၼ်ၼႆ ဢွင်ႇပေႉမႃးၼႆ ပၢႆးဝၢင်းမီးၶႄႇၼႆႉၵွႆၼႆ ၶဝ်တေၸၼ်ဢဝ်တႃဝၼ်းတူၵ်းၶဝ်ၶဝ်ႈမႃး ၶဝ်တေၸၼ်ဢဝ်ၵႅဝ်ႈပၢၼ်ၶဝ်ႈမႃးၼႆၼႃႇ ၶႄႇၵေႃႈမႆႈၸႂ်လူးၼႆ ဢဝ်မိူဝ်ႈတၢင်းၼႆႉ ၶႄႇၼႆႉ ငၢင်ႈငိူမ်ႉၵမ်ႉၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မၼ်းတင်ႈလၵ်းလႆႈၶိုၼ်းၼေႃႈၼႃႇ မိူင်းၶႄႇၼၼ်ႉ ပီၼိုင်ႈမႃးၵေႃႈယဝ်ႉ သိုၵ်းမၢၼ်ႈၼႆႉ မၼ်းပႆႇလူမ်ႉလႆႈၶႃႈၼႃႇ တိုၼ်းတေၸုၵ်းယူႇၽၢႆႇသိုၵ်းမၢၼ်ႈၵူၺ်းၼႆ မိူင်းၶႄႇၼႆႉ ႁဵတ်းၸိူင်ႉၼႆ။ ၸင်ႇဝႃႈ ႁဝ်းၶႃႈမႃးတူၺ်းလႄႈၼႆ မိူင်းတႆးပွတ်းႁွင်ႇၼႆႉ ပေႃးဝႃႈ ၵူဝ်းၵၢင်ႉထွႆဢွၵ်ႇၵႂႃႇသဵင်ႈၼႃႇ ပေႃးဝႃႈ ၵူဝ်းၵၢင်ႉထွႆဢွၵ်ႇၵႂႃႇသဵင်ႈၼႆ ပေႃးဝႃႈ KIA ၶဝ် TNLA ၶဝ်ၶိုၼ်းယိပ်းမိုဝ်းၵၼ်ၼႆ ၶဝ်ၶိုၼ်းယိုတ်းလႆႈၶိုၼ်းဢဝ် တီႈလႃႈသဵဝ်ႈၼႆႉၼႃႇ။ ၵမ်းၼႆႉ ပေႃးဝႃႈ KIA ၵေႃႈယိုတ်းၶိုၼ်း ပေႃးၼႆၸိုင် ၶႄႇၼႆႉ တေဝႃႈတင်း TNLA တေဝႃႈတင်း KIA တေၵေႃႈဢမ်ႇလႆႈၼႃႇ။ ယွၼ်ႉဝႃႈ KIA ၼႆႉ ပဵၵ်ႉသမ်ႉဝႃႈ လႅၼ်လိၼ်မၼ်းတိတ်းမိူင်းၶႄႇသေတႃႉၵေႃႈ ၵၢၼ်ၸွႆႈထႅမ်မၼ်းၼႃႇ မၼ်းယူႇတၢင်းတႃဝၼ်းတူၵ်း ဢၼ်ၼၼ်ႉတႄႉ ၶႄႇတႄႉ ဢမ်ႇၵဵဝ်ႇၵဝ်ႇၼႃႇ။ တီႈလဵဝ် မိူဝ်ႈလဵဝ်ၼႆႉ မၼ်းမီးပၼ်ႁႃတီႈဝႃႈ KIA တင်း TNLA ၼႆႉ ၶဝ်မႃးၽိတ်းၵၼ်တီႈၼႆႈၵူၺ်း တီႈဢဝ်ႁႅင်းၶဝ်ယုပ်ႈၼႃႇ။ သင်ဝႃႈ KIA လႄႈ TNLA ၼႆႉ ႁူမ်ႈၵၼ်ၼႃႇ ပေႃးၶဝ်ႁူမ်ႈၵၼ်ၼႆ ၵူဝ်းၵၢင်ႉၵေႃႈ ပဵၵ်ႉသမ်ႉမၼ်းထွႆဢွၵ်ႇၵႂႃႇသေတႃႉၵေႃႈ မၼ်းတေၸၢင်ႈဢဝ်ၵူၼ်းၶွင်မၼ်းၼၼ်ႉ မႃးၼုင်ႈၶူဝ်း TNLA ၼႆႉ မႃးၼုင်ႈၶူဝ်းၵူဝ်းၵၢင်ႉ ဢဝ်မႃးၼုင်ႈၶူဝ်း KIA ၼႆႉ ၵူဝ်းၵၢင်ႉၵေႃႈ ၸၢင်ႈႁဵတ်းလႆႈတီႈၼႆႈ သင်ဝႃႈၶဝ်ဢမ်ႇၽိတ်းၵၼ်ၶႃႈၼႃႇ။ ပေႃးၶဝ်ၽိတ်းၵၼ်ႁဵတ်းၼႆ ၵမ်းၼႆႉ တႃႇတေလႆႈၼႆႉ မၼ်းဢမ်ႇပဵၼ်ဢေႃႈၼႃႇ။ တႃႇတေၶိုၼ်းသိမ်းလႆႈ ၶိုၼ်းဝဵင်းလႃႈသဵဝ်ႈၶိုၼ်းၼၼ်ႉ ပေႃးၶဝ်ၽိတ်းၵၼ်ၼႆ တေလႆႈပႂ်ႉတူၺ်းဝႃႈ သၢမ်ၸုမ်းၼႆႉ ၸွင်ႇၶဝ်တေႁူမ်ႈၵၼ်လႆႈ။ သၢမ်ၸုမ်းမၼ်း ၶႃႈမၢႆထိုင်ၼႆႉ ၼိုင်ႈ PDF၊ သွင် ၶၢင် KIA၊ သၢမ် TNLA။ ၶဝ်သၢမ်ၸုမ်းၼႆႉ ပဵၼ်ၸုမ်းဢၼ်မီးသုၼ်ႇသုင်ၼႃႇ။ ပေႃးဝႃႈ ယွၼ်ႉပိူဝ်ႈၶဝ်ယိုတ်းလႆႈမႃးၼမ်ဢေႃႈ တီႈပူၼ်ႉမႃး ၶဝ်ၵေႃႈလႆႈလူႉယႂ်ႇသုမ်းၼမ်ဢေႃႈ။ ၵမ်းၼႆႉ ပေႃးဝႃႈႁဵတ်းၼႆ ၶဝ်ဢမ်ႇၶိုၼ်းလႆႈလႃႈသဵဝ်ႈၼႆ ပွင်ႇဝႃႈ ၸိူဝ်းၶဝ်လႆႈယိုတ်းလႆႈၸိူဝ်းၼၼ်ႉၵေႃႈ မၼ်းလႆႈၸူဝ်ႈၶၢဝ်းဝႆႉၼႃႇ။ ၵမ်းၼႆႉ တႆးႁဝ်းၶႃႈ ႁဵတ်းၼႆ တႆးႁဝ်းၶႃႈ သမ်ႉလုၵ်ႉၶိုၼ်းတိုၵ်းလႃႇၼႆ ဢၼ်ၼၼ်ႉၼႆႉ တႆးတေလုၵ်ႉၶိုၼ်းတိုၵ်း လုၵ်ႉၶိုၼ်းတိုၵ်းၼႆႉ မၼ်းယူႇတီႈဝႃႈ ပလွင်ႈ ၶၢင် PDF တေဢုပ်ႇၵၢၼ်မိူင်းၸိူင်ႉႁိုဝ်တေႃႇတႆး၊ တေၸႅၵ်ႇၽႄဢဝ်မိူင်းၵဝ်မိူင်းမႃးယူႇၼႆႉ၊ တေၸႅၵ်ႇၽႄၼႃႈလိၼ်ၵဝ်ၼႃႈလိၼ်မႃးယူႇၼႆႉ။ ပေႃးယင်းတိုၵ်ႉဝႃႈ ၵူဝ်းၵၢင်ႉၵေႃႈ မိူၼ်ၸိူင်ႉၼင်ႇ TNLA ၵေႃႈ ၶႂ်ႈလႆႈၼႃႈလိၼ်ၼေႃႈ၊ ၶၢင်ၵေႃႈ ၶႂ်ႈလႆႈၼႃႈလိၼ်ၼႂ်းမိူင်းတႆးဢႃႈ၊ PDF ၵေႃႈ ၶႂ်ႈလႆႈၼႃႈလိၼ်ၼႂ်းမိူင်းတႆး ပေႃးၼႆၸိုင် တႆးတိုၼ်းဢမ်ႇၸၢင်ႈၶဝ်ႈႁူမ်ႈပၢင်တိုၵ်းတီႈၼႆႈ။ ၸူဝ်ႈၵႃႈတႆးပႆႇၶဝ်ႈႁူမ်ႈပၢင်တိုၵ်းတီႈၼႆႈၼႆႉ သိုၵ်းမၢၼ်ႈၼႆႉ တေႁွမ်ႁႅင်းတီႈသိုၵ်းတႆးသေလႄႈ ၵႂႃႇမၢင်ၸၢဝ်းၶိူဝ်းၸိူဝ်းၼႆႉ တိၵ်းတိၵ်းဢႃႈၼႃႇ။ ဢၼ်ၼၼ်ႉလႄႈ ၼႄႈၼွၼ်းဢဝ် တႆးၵေႃႈ မၼ်းၵေႃႈ တွင်ႈမီးပရိယႄႇၶွင်မၼ်းၼႃႇ။ ယွၼ်ႉပိူဝ်ႈ လၢႆလၢႆၸုမ်းၼၼ်ႉ ယင်းဢၢၼ်းဢဝ်ၽႅၼ်ႇလိၼ်မိူင်းတႆး ၶိုၼ်ႈမႃးယူႇၼႂ်းၵမ်မိုဝ်းၸဝ်ႈၵဝ်ႇ တႆးၵေႃႈဢမ်ႇယွမ်းလႆႈၼႃႇ။ တင်းတင်းၸိုဝ်ႈမၼ်းၵေႃႈ ပဵၼ်မိူင်းတႆးယူႇယဝ်ႉ။ လိူဝ်ၼၼ်ႉဢမ်ႇၵႃး ၵမ်းၼႆႉ လၢႆလၢႆၸုမ်းၼၼ်ႉ ပေႃးဝႃႈၶဝ်လႆႈၵႂႃႇယဝ်ႉၼႆ ၶဝ်သမ်ႉဝူၼ်ႉဝႃႈ တႃႇမိူင်းၵဝ်မိူင်းမႂ်းဢႃႈၼႃႇ။ မိူၼ်ၸိူင်ႉၼင်ႇၶၢင်ၶဝ် ယင်းဢၢၼ်းတေပဵၼ်ၵိင်ႇၽႄမိူင်းၶၢင်၊ ၶၢင်ၼႆႉ ၶဝ်ဢမ်ႇလၢတ်ႈဢွၵ်ႇၵူၺ်းၼႃႇ။ တီႈတႄႉမၼ်းၼႆႉ ပဝ်ႉမၢႆသုင်သုတ်းၶွင်ၶဝ်ၼၼ်ႉ ပိုၼ်ႉတီႈတီႈၼႆႈ ၶၢင်ၵုမ်းၵမ်လႆႈၼႆ ၵူႈၸၢဝ်းၶိူဝ်းတေလႆႈယူႇၽၢႆႇတႂ်ႈတပ်ႉသိုၵ်းၶၢင်ၼႆ ၵၢၼ်ဢုပ်ႉပိူင်ႇၽွင်းငမ်းၶၢင် လႆႈတမ်းဝၢင်းဝႆႉ။ ဢၼ်ၼႆႉ ၶၢင်ဢမ်ႇလၢတ်ႈဢွၵ်ႇၵူၺ်းၼႃႇ။ ပေႃးမၼ်းလၢတ်ႈဢွၵ်ႇၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းထုၵ်ႇၸႂ်တႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းၶၢင်ၵေႃႈဢမ်ႇလၢတ်ႈဢွၵ်ႇၼႃႇ။ တႄႇဝႃႈ ၵမ်းၼႆႉ မၼ်းပဵၼ်ပၼ်ႁႃလီလႄႈၼႃႇ ၼႆႉ ပၼ်ႁႃဢၼ် TNLA ၶဝ် ၶၢင် KIA ၶဝ်ၼေႃႈ PDF ၶဝ်ၸိူဝ်းၼႆႉၼႆႉ တႃႇၶဝ်တေၸၼ်ဢဝ်တႆးၶဝ်ႈပၢင်တိုၵ်းၸွႆႈၶဝ်လႆႈၼႃႇ တေလႆႈၸႂ်ႉပိူင်ဢၼ်တီႈဝႃႈ ႁဝ်းတေယူႇမိူင်းၽွမ်ႉႁူမ်ႈၵၼ် လူၺ်ႈႁဝ်းဢမ်ႇၸႅၵ်ႇၽႄၼႃႈလိၼ်ၼႃႈတီႈၵၼ်ၼေႃႈ။ သိုၵ်းပလွင်ၵေႃႈ လုၵ်ႉၶိုၼ်ႈမႃးတိုၵ်းတွၼ်ႈတႃႇမိူင်းတႆးဢႃႈ၊ သိုၵ်းတႆးၵေႃႈ လုၵ်ႉမႃးတိုၵ်းတွၼ်ႈတႃႇၵူၼ်းမိူင်းတႆးၵူႈၶိူဝ်းၶိူဝ်း ႁႂ်ႈလႆႈယူႇၵတ်းယဵၼ်။ သိုၵ်းၶၢင်ၵေႃႈ ဢၼ်မႃးယူႇၼႂ်းမိူင်းတႆးၵေႃႈ တေလႆႈၸွႆႈၵူၼ်းမိူင်းတႆးတေႃႇသူႈၼႃႇ။ ဢမ်ႇၸႂ်ႈဝႃႈမႃး သိုၵ်းၶၢင်မႃး တေလႆႈဢဝ်ပဵၼ်ၶွင်တႃႇၶၢင်ဢႃႈ၊ သိုၵ်းၵူဝ်းၵၢင်ႉမႃး တႃႇသိုၵ်းၵူဝ်းၵၢင်ႉဢႃႈ၊ တႃႇၵူၼ်းၶိူဝ်းၵူဝ်းၵၢင်ႉဢႃႈ။ ပေႃးၼႆတႄႉ ႁဝ်းဢမ်ႇၽွမ်ႉယူႇႁူမ်ႈၵၼ်ၼႆ ဢၼ်မႃးၸႅၵ်ႇထႅၵ်ႇၽႄၽႅၼ်ႇလိၼ်လုၵ်ႈၼႆႉၼႆႉ တႃႇတႆးတေၶဝ်ႈပၢင်တိုၵ်းၼႆႉ ဢမ်ႇၸၢင်ႈ။ ပေႃးတႆးဢမ်ႇၶဝ်ႈပၢင်တိုၵ်းၼႆ ပဵၵ်ႉသမ်ႉဝႃႈ TNLA ၶဝ် ၵူဝ်းၵၢင်ႉၶဝ် PDF ၶဝ် တဵင်ၽၢႆမၼ်းတၢၼ်ႇႁိုဝ်ၵေႃႈယဝ်ႉ မၼ်းတိုၼ်းမီးႁူးႁူဝ်မၼ်းတႄႉတႄႉ။ ယွၼ်ႉပိူဝ်ႈ ဢၼ်ၵုမ်းၵမ်ၼႃႈတီႈဝႆႉၼမ်ဢေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်တႆးႁဝ်းဝႆႉဢေႃႈၼႃႇ။ ဢမ်ႇဝႃႈတႆးၸုမ်းလႂ်သေဢမ်ႇဝႃႈ ၼႂ်းၼႃႈတီႈပျီႇတူႉၸိတ်ႉၵေႃႈ သိုၵ်းမၢၼ်ႈတိုၵ်ႉမီး၊ ၼႂ်းၼႃႈတီႈၶူဝ်းၶဵဝ်ၵေႃႈ သိုၵ်းမၢၼ်ႈမီး၊ ၼႂ်းၼႃႈတီႈၶူဝ်းလၢႆးၵေႃႈ သိုၵ်းမၢၼ်ႈမီးၼေႃႈ။ မိူၼ်ၸိူင်ႉမိူင်းလႃးၸိူဝ်းၼႆႉ ပဵၵ်ႉသမ်ႉဝႃႈ သိုၵ်းမၢၼ်ႈမီးၼႂ်းမိူင်းလႃးသေတႃႉၵေႃႈ ၶႅပ်ႇၼွၵ်ႈမိူင်းလႃးၼၼ်ႉ မီးၵူႈတီႈဢေႃႈ သိုၵ်းမၢၼ်ႈၼႆႉၼႃႇ။ ၸင်ႇဝႃႈၼၼ်လႄႈ ၸၢဝ်းၶိူဝ်းလူဝ်ႇမႃးၶိုၼ်းၵုမ်ႇႁူဝ်ၵၼ် ဢုပ်ႇၵၼ် ၶွၼ်ႈဢွၵ်းဢေႃၵၼ်ၶိုၼ်းႁႃၵမ်းၼႃႇ။ ႁဝ်းတေဢၢၼ်းဢဝ်မိူင်းၵဝ်မိူင်းမႂ်း ဢမ်ႇၼၼ်ၵေႃႈ ပဝ်ႉမၢႆသုင်သုတ်းၼႆႉ ႁဝ်းၵူၼ်ႇပင်းပႅတ်ႈသိုၵ်းမၢၼ်ႈသေလႄႈ ၵေႃႇတင်ႈမိူင်းႁဝ်းၶႃႈၼႆႉ ပဵၼ်မိူင်းႁူမ်ႈတုမ်ၸႅတ်ႈၸၢင်ႇၵၼ်တႄႉတႄႉၼႆႉ။ မိူဝ်ႈလဵဝ်ၼႆႉ PDF ၵေႃႈ မၼ်းလွၵ်ႇၸႂ်ႉၸၢဝ်းၶိူဝ်းၼႃႇ၊ ၸၢဝ်းၶိူဝ်းၵေႃႈ လွၵ်ႇၸႂ်ႉ PDF ၼႃႇ၊ ပေႃးလွင်ႈပဵၼ်တႄႉမၼ်းမိူဝ်ႈလဵဝ်ၼႃႇ။ မိူၼ်ၸိူင်ႉၼႆ ၼႃႇ။ တႃႇတေဝႃႈမႃး ၸၢဝ်းၶိူဝ်းၼႆႉ ဢွင်ႇပေႉၵဝ်သိမ်းလႄႈ မိူင်းၼႆႉ မိူင်းတီႈတေမႃးႁွင်ႉႁပ်ႉပၼ်မၼ်း ယုၵ်ႉမိုဝ်းပၼ်မၼ်းဝႃႈ မၼ်းပဵၼ်လူင်ပွင်ၸိုင်ႈႁင်းၵူၺ်းမၼ်းၼႆႉ ပဵၼ်မိူင်းလွတ်ႈလႅဝ်းၵွၼ်းၶေႃၼႆႉ မၼ်းမီးမိူင်းလႂ်တီႈတေပဵၼ်လႆႈၼႃႇ။ ႁဝ်းၶႃႈမႃးတူၺ်းလႄႈ မိူၼ်ၸိူင်ႉၼင်ႇထႆႇဝၼ်းၼႃႇ၊ ထႆႇဝၼ်းၼႆႉ တႄႉတႄႉမၼ်းလႆႈမိူင်းလွတ်ႈလႅဝ်းၵွၼ်းၶေႃမူတ်းၶႃႈ၊ မီးလူင်ပွင်ၸိုင်ႈႁင်းၵူၺ်း၊ မီးငိုၼ်းႁင်းၵူၺ်း၊ မီးၸိုင်ႈမိူင်းႁင်းၵူၺ်း။ ၵူၺ်းၵႃႈ ၵူႈဝၼ်းၼႆႉ ၶႄႇၵေႃႈယင်းဝႃႈပဵၼ်ၶွင်ၶႄႇၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ဢမ်ႇႁတ်းႁွင်ႉႁပ်ႉဝႃႈ ပဵၼ်မိူင်းလွတ်ႈလႅဝ်းၵွၼ်းၶေႃၼႆ၊ ဢမေႇရိၵၢၼ်ႇၵေႃႈ ဢမ်ႇႁတ်းႁွင်ႉႁပ်ႉပၼ်တီႈၼႆႈ ယွၼ်ႉပိူဝ်ႈၵူဝ်မီးပၼ်ႁႃတင်းၶႄႇၼႃႇ။ ဢၼ်ႁွင်ႉႁပ်ႉပၼ်ၼႂ်းမိူင်းၼႆႉ 193 ၸိုင်ႈမိူင်း တီႈႁွင်ႉႁပ်ႉပၼ်မိူင်းထႆႇဝၼ်း ပဵၼ်မိူင်းၵွၼ်းၶေႃၼႆႉ မီးဢမ်ႇပူၼ်ႉ 10 မိူင်းၵူၺ်းၼႃႇ၊ မီးဢမ်ႇပူၼ်ႉ 10 မိူင်းၵူၺ်း တီႈႁွင်ႉႁပ်ႉပၼ်ၶဝ်ပဵၼ်မိူင်းၵွၼ်းၶေႃ။ မိူင်း 10 မိူင်းၼၼ်ႉၵေႃႈ ပဵၼ်မိူင်းတီႈဢမ်ႇၵျိူၵ်ႈမိူင်းၶႄႇၵူၺ်း၊ မိူင်းတီႈဢၼ်ၽွမ်ႉတေၵႃႉၶၢႆတေႃႇၶႄႇ ႁဵတ်းၵေႃႉတေႃႇၶႄႇယူႇၼၼ်ႉ ဢမ်ႇႁတ်းႁပ်ႉႁွင်ႉမိူင်းထႆႇဝၼ်းပဵၼ်မိူင်းၵွၼ်းၶေႃသေမိူင်းၶႃႈၼႃႇ။ ႁူမ်ႈပႃးတင်းထႆးၶႃႈ။ ထႆးၼႆႉ မိူဝ်ႈတင်ႈမိူဝ်ႈၸၢင်ႇၶႆႇၶျဵၵ်ႉၵႅၼ်ႇၶႅင်ၼႆႉ ထႆးၼႆႉ တင်ႈၵုင်းသုၼ်ၼေႃႈ ႁွင်ႉဝႃႈ ၽွင်းတၢင်ၼွၵ်ႈမိူင်းၼႆႉ တင်ႈၵုင်းသုၼ် တင်ႈၽွင်းတၢင်ၼွၵ်ႈမိူင်း တေႃႇထႆႇဝၼ်း မိူဝ်ႈတင်ႈၼၼ်ႉၶႃႈၼႃႇ။ မိူဝ်ႈပၢၼ်ၸၢင်ႇၶႆႇၶျဵၵ်ႉမီးႁႅင်းၼႃႇ မိူဝ်ႈၼၼ်ႉ ဢမေႇရိၵၢၼ်ႇၵေႃႈႁပ်ႉႁွင်ႉ မိူဝ်ႈၼၼ်ႉ ဢမေႇရိၵၢၼ်ႇၵေႃႈ ပၼ်ႁႅင်းတဵမ်တီႈ ၸၢင်ႇၶႆႇၶျဵၵ်ႉ။ ၵူၺ်းၵႃႈ ၶႄႇၼႆႉ ႁၢမ်ႈၽႅၼ်ႇလိၼ်ယႂ်ႇၼႃႇ ၸၢင်ႇၶႆႇၶျဵၵ်ႉၼႆႉ မၼ်းတႄႉတႄႉမၼ်းၼႆႉ ၶႄႇၼႆႉ ၶဝ်ပဵၼ်ဢၼ်လဵဝ်ၵၼ်ၵေႃႈ မိူဝ်ႈတၢင်းၼႆႉ မိူင်းၶႄႇတင်းသဵင်ႈၵေႃႈ ယူႇၽၢႆႇတႂ်ႈၸၢင်ႇၶႆႇၶျဵၵ်ႉၵၼ်ၵေႃႈ ၵူၺ်းၵႃႈ မဝ်ႇၸေႇတုင်းၼႆႉ လုၵ်ႉၽိုၼ်ႉၶိုၼ်းၼႃႇ ၼႃႇ လုၵ်ႉၽိုၼ်ႉၵႂႃႇ မဝ်ႇၸေႇတုင်းပဵၼ်ပၢႆႈပေႉၵေႃႈ ၸၢင်ႇၶႆႇၶျဵၵ်ႉၵေႃႈ လႆႈပၢႆႈၼၼ်ႉၼႃႇ ၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်မႃးၼႆ ၽိူဝ်ႇမဝ်ႇၸေႇတုင်းပေႉၼႆ ဢမေႇရိၵၢၼ်ႇၼႆႉ ၶိုၼ်းမႃးယိပ်းမိုဝ်းမဝ်ႇၸေႇတုင်းၶိုၼ်းၶႃႈၼႃႇ။ ၵမ်းၼႆႉ ဢၼ်ဢမေႇရိၵၢၼ်ႇတင်ႈၽွင်းတၢင်ၼွၵ်ႈမိူင်းတေႃႇထႆႇဝၼ်းၼၼ်ႉ ဢမ်ႇတင်ႈ ဢဝ်မႃးတင်ႈတေႃႇၶႄႇ။ ၵူၺ်းၵႃႈဝႃႈ သမ်ႉမီးၶေႃႈတူၵ်းလူင်းဢၼ်ဝႃႈ ယႃႇပေႁႂ်ႈၶႄႇမႃးလုၵ်ႉလၢမ်းထႆႇဝၼ်း၊ ပေႃးဝႃႈမႃးလုၵ်ႉလၢမ်းထႆႇဝၼ်းၼႆ ႁဝ်းတိုၼ်းတေၸွႆႈထႆႇဝၼ်းတဵမ်တီႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈတေၵႂႃႇဢိုၼ်ပႅတ်ႈထႆႇဝၼ်းတႄႉတႄႉၵေႃႈ ဢမ်ႇၸၢင်ႈ၊ ယွၼ်ႉပိူဝ်ႈမီးၶႄႇၼႆႉ ဢဝ်မီးဢမေႇရိၵၢၼ်ႇမႃးၶမ်ၶေႃးမွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ ထႆးၼႆႉၵေႃႈ ပေႃးတေႁဵတ်းၵေႃႉတေႃႇထႆႇဝၼ်းၼႆ ႁူဝ်ၼပ်ႉၵူၼ်းထႆႇဝၼ်းၼႆႉ မီးယူႇမွၵ်ႈ 20 လၢၼ်ႉၵူၺ်း။ ဢၼ်ၼႆႉ ပေႃးၶႃႈတွင်းၽိတ်းၶႃႈၼေႃႈ၊ ပေႃးၽိတ်းၵေႃႈ ဝၢင်းၶႂၢင်ႉဢိတ်းၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇၶႄႇၼႆႉ မီး 1400 လၢၼ်ႉ။ ၸင်ႇဝႃႈ ထႆးၵေႃႈ ၶႄႇမႃး ႁႂ်ႈႁႂ်ႈသူလိူၵ်ႈလႄႈ ပေႃးသူႁပ်ႉႁွင်းမိူင်းထႆႇဝၼ်း ပဵၼ်မိူင်းၵွၼ်းၶေႃၵေႃႈ သူပဵၼ်ၽူႈၶဵၼ်ၼၼ်ႉတင်းႁဝ်းဢႃႈ၊ ႁဝ်းလႄႈသူၼၼ်ႉ ဢမ်ႇလူဝ်ႇၵႃႉၶၢႆတေႃႇၵၼ်ၼေႃႈ။ ၵမ်းၼႆႉ ထႆးၵေႃႈ တေၵႂႃႇဢဝ်ထႆႇဝၼ်းၼၼ်ႉ မီးယူႇၼႂ်းၵုၼ်ပၢင်ႇလၢႆႇဢိတ်းဢွၼ်ႇၵူၺ်း၊ ႁူဝ်ၼပ်ႉၵူၼ်းၼႆႉ မီးမွၵ်ႈ 20 လၢၼ်ႉၼႃႇ။ ပေႃးၶႃႈတွင်းၽိတ်းၶႃႈၼႃႇ၊ ပေႃးတွင်းၽိတ်းၵေႃႈ ဝၢင်းၶႂၢင်ႉဢိတ်းၼိုင်ႈ မိူၼ်ၸိူင်ႉၶႃႈဝႃႈ။ ၵမ်းၼႆႉ ပေႃးႁဵတ်းၵေႃႉၶႄႇ 1400 လၢၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆႇဝၼ်းၼႆႉ ထၢမ်ဝႃႈ ဢမ်ႇႁဵတ်းၵေႃႉယဝ်ႉဝႃႈ ထႆးၵေႃႈ တိုၵ်ႉႁဵတ်းၵေႃႉထႆႇဝၼ်း ၵူႈဝၼ်းၼႆႉ ၵၢၼ်ၵႃႉၶၢႆမီးဢႃႈ။ ၵူၺ်းၵႃႈဝႃႈ ထႆးၼႆႉ ဢမ်ႇႁွင်းႁပ်ႉမိူင်းထႆႇဝၼ်း ပဵၼ်မိူင်းၵွၼ်းၶေႃၶႃႈၼႃႇ၊ ဢမ်ႇႁတ်းႁွင်းႁပ်ႉ ဢမ်ႇႁတ်းတင်ႈၽွင်းတၢင်ၼႃႇ။ ၵူၺ်းၵႃႈ ၼႂ်းၸႂ်လိုၵ်ႉလိုၵ်ႉတႄႉ ၶဝ်မၵ်းမၼ်ႈထႆႇဝၼ်း ပဵၼ်မိူင်းၵွၼ်းၶေႃဢႃႈ။ ၵူၺ်းၵႃႈ ပေႃးဢဝ်တၢင်းၵၢၼ်ဝႃႈ ၼႂ်းဝူင်ႈၵၢင်ၸိုင်ႈမိူင်းၼိုင်ႈလႄႈ ၸိုင်ႈမိူင်းၼိုင်ႈၼၼ်ႉ ဢၼ်ပဵၼ်တၢင်းၵၢၼ်ၼၼ်ႉၼႆ ၶႄႇၼႆႉ ဢမ်ႇပၼ်ႁႂ်ႈႁပ်ႉ။ ပေႃးသူႁပ်ႉထႆႇဝၼ်းၵေႃႈ သူဢမ်ႇလူဝ်ႇတင်ႈၵုင်းသုၼ်တီႈႁဝ်းဢႃႈၼႃႇ။ ပေႃးသူထွၼ်မႃးတီႈထႆႇဝၼ်း မႃးတင်ႈတီႈႁဝ်းလႆႈဢႃႈ သူမၵ်းမၼ်ႈႁဝ်းၼႆႉ ပဵၼ်မိူင်းၶႄႇၼႃႇ။ တႄႇဝႃႈၼႆ မႃးတူၺ်းၼႂ်း ၼႂ်းမိူင်းႁဝ်းၶႃႈၼႆႉ တေၵႂႃႇၸီႉဢဝ်မိူင်းလႂ် ၸီႉၼႄႁဝ်းဝႃႈ မိူင်းသူၼႆႉ ပဵၼ်မိူင်းၵွၼ်းၶေႃ ႁဝ်းတေမၵ်းမၼ်ႈပၼ်ဢဝ်ၼႆ မီးမိူင်းလႂ် ႁဝ်းၶႃႈမႃးတူၺ်းတီႈၼႆႈ။ ပလွင်ၵေႃႈ လူဝ်ႇဝူၼ်ႉၵႂၢင်ႈၵႂၢင်ႈ၊ တႆးၵေႃႈ လူဝ်ႇဝူၼ်ႉၵႂၢင်ႈၵႂၢင်ႈ။ ပဢူဝ်း ၵူႈၸၢဝ်းၶိူဝ်း ဝႃႉဝႃႈၸိူင်ႉၼႆ ဝႃႉတႄႉ ဢမ်ႇပႆႇလၢတ်ႈပႃး ယွၼ်ႉပိူဝ်ႈသင် ဝႃႉတႄႉ မၼ်းယူႇတီႈၶႄႇၵူၺ်းၼႃႇ။ ပေႃးၶႄႇဝႃႈ ပိုၼ်ႉတီႈဢၼ်ၼၼ်ႉၼႆႉ ပေႃးဝႃႉၵိၼ်လႆႈၼမ်ၼမ်တႄႉ ပေႃးၶႄႇႁပ်ႉႁွင်းပၼ်တႄႉ ၸၢင်ႈလႆႈဢႃႈၼႃႇ။ မိူၼ်ၸိူင်ႉႁဝ်းၶႃႈယူႇၼႂ်းရတ်ႉသျႃးၼၼ်ႉၼႃႇ တႃႇတႆးတႄႉ ႁႂ်ႈထႆးမႃးႁွင်းႁပ်ႉပၼ် ပဵၼ်မိူင်းၵွၼ်းၶေႃ ယႃႇပေၼွၼ်းၽၼ်ၼေႃႈၼႃႇ။ တႃႇယၢင်းၵေႃႈ ႁႂ်ႈထႆးႁပ်ႉႁွင်းပၼ် ပဵၼ်မိူင်းၵွၼ်းၶေႃၵေႃႈ ဢမ်ႇပဵၼ်လႆႈၼႃႇ။ ၵမ်းၼႆႉ မိူၼ်ၸိူင်ႉၶၢင်ၸိူဝ်းၼႆႉ ႁပ်ႉႁွင်းမိူင်းၵွၼ်းၶေႃၼႆၵေႃႈ ၸပ်းတီႈၸပ်းၶႄႇၼႆႉ ၸွင်ႇၶႄႇတေပၼ်ၶႃႈ။ သင်ဝႃႈ ဢမေႇရိၵၢၼ်ႇၶဝ် ႁပ်ႉႁွင်းပၼ်ၼႆ ၶႄႇၵေႃႈ ၽွမ်ႉတႃႇတေၶဝ်ႈယိုတ်းၵမ်းလဵဝ်ဢႃႈ၊ ၶႄႇၵေႃႈဢမ်ႇပွႆႇၶႃႈ။ ၸင်ႇဝႃႈ ၼႂ်းတၢင်းတီႈလီၼၼ်ႉ ႁဝ်းပႆၼိူဝ်သဵၼ်ႈတၢင်းမိူင်းၽွမ်ႉႁူမ်ႈ မိူင်းႁူမ်ႈတုမ်ၼႆႉၵူၺ်း။ ဢၼ်ၼၼ်ႉတႄႉ ႁဝ်းၸၢင်ႈပေႉလႆႈ။ ႁဝ်းဢမ်ႇဝူၼ်ႉတႃႇတေၸတ်းတင်ႈမိူင်းမႂ်ႇဢႃႈၼႃႇ။ မိူင်းတႆးၼႆႉၵေႃႈ ၽိင်ႈငႄႈၽိင်ႈထုင်းတႆး မီးၸိူင်ႉၵေႃႈ ႁဵတ်းၵႂႃႇၼႃႇ။ ၵႂၢမ်းလၢတ်ႈလိၵ်ႈလၢႆးတႆး မီးၸိူင်ႉၵေႃႈ ႁဵတ်းၵႂႃႇ၊ ၵူႈၸၢဝ်းၶိူဝ်း ႁဵတ်းၵႂႃႇ။ ၵူၺ်းၵႃႈ ႁဝ်းယူႇပဵၼ်မိူင်းၽွမ်ႉႁူမ်ႈၼႃႇ၊ ယူႇပဵၼ်မိူင်းၽွမ်ႉႁူမ်ႈ။ ပေႃးႁဵတ်းၼၼ်တႄႉ မၼ်းဢမ်ႇလႆႈၸႅၵ်ႇၽေ။ ပိူၼ်ႈႁွင်ႉဝႃႈ ၼႆႉငၢၼ်းၼေႃႈ မၢၼ်ႈႁဝ်းႁွင်ႉၼႆႉငၢၼ်းၼေႃႈ။ ႁဝ်းလႆႈဝႃႈ မိူင်းၼၼ်ႉၼႆႉ ၵႂၢမ်းမၢႆၶွင်ႁဝ်းၼႆႉ မၼ်း ပေႃးမႃး ၵႂၢမ်းမၢႆၶွင်ႁဝ်းၼႆႉ ၵေႃႈထၢင်ႇဝႃႈ ပဵၼ်မိူင်း ပဵၼ်မိူင်း ပဵၼ်ၸိုင်ႈမိူင်း။ ၵူၺ်းၵႃႈ ၼႂ်းၵႂၢမ်းမၢႆၶွင်ပိူၼ်ႈၼၼ်ႉ မၼ်းပဵၼ်ၸႄႈဝဵင်းၵူၺ်း၊ မၼ်းပဵၼ်လရတပ်ႉဢမ်းၽိူဝ်းဢႃႈ မိူင်းႁဝ်းၼႃႇ၊ လရတပ်ႉဢမ်းၽိူဝ်းလႄႈ ၸႄႈတွၼ်ႈၵူၺ်းၼႃႇ၊ ၸႄႈတွၼ်ႈၼႂ်းၸင်ႇဝတ်ႉၼၼ်ႉၶႃႈ ပိူၼ်ႈႁွင်ႉၼေႃႈ။ ပဵၼ်ၸႄႈဝဵင်းႁေ ပဵၼ်ၸႄႈတွၼ်ႈၼႆၶႃႈ မိူင်းႁဝ်း ပိူၼ်ႈမၵ်းမၼ်ႈဝၢၼ်ႈႁဝ်း၊ ပိူၼ်ႈၼွၵ်ႈမိူင်းၶဝ် တူၺ်းၵႂႃႇႁဝ်းဝႃႈၼေႃႈ။ ၵူၺ်းၵႃႈ ပေႃးႁဝ်းတူၺ်းလႆႈဝႃႈ မိူင်းၼႆႉတႄႉ ႁဝ်းမိူင်းၵိုင်ၼႆႉၵေႃႈ ပဵၼ်မိူင်းလုၵ်ႈၼုမ်ႇ ပေႃးတႃႇမီးၸဝ်ႈႁေႃၶမ်းၵူၺ်း ဢမ်ႇၸႂ်ႈၶႃႈၼႆ ၼႂ်းၵႂၢမ်းမၢႆၶွင်တႆးႁဝ်း။ ၵူၺ်းၵႃႈ ပေႃးၼွၵ်ႈမိူင်းၶဝ်တူၺ်းမႃး မၼ်းပိူၼ်ႈၸႂ်ႈတူၺ်းပဵၼ်ၸိူင်ႉၼၼ်၊ ပိူၼ်ႈတူၺ်းဝႃႈ မၼ်းပဵၼ်ဢမ်းၽိူဝ်းမိူင်းၵိုင်ၼႃႇ။ ပေႃးၵႂၢမ်းထႆးႁဝ်း ဢမ်းၽိူဝ်း တႆးႁဝ်းတေႁွင်ႉဝႃႈ ၸႄႈဝဵင်းဢႃႈ၊ ပဵၼ်ၸႄႈဝဵင်းမိူင်းၵိုင်။ ၵူၺ်းၵႃႈ ၸႄႈတွၼ်ႈၼၼ်ႉ မၼ်းၸႄႈတွၼ်ႈၼၼ်ႉ မၼ်းတေယႂ်ႇဢိတ်းၼႃႇ။ ဢၼ်ပဵၼ်ၸိူင်ႉၼၼ်ၼႆ ႁႂ်ႈပိူၼ်ႈဝႃႈ ႁွင်ႉႁပ်ႉႁဝ်းပဵၼ်မိူင်းၵွၼ်းၶေႃၼႆ ႁဝ်းယႃႇပေမုင်ႈမွင်းဢႃႈ။ မၼ်းမိူၼ်ၵႃႈပၢၼ်ၵူႈပွၵ်ႈ ၵႃႈပၢၼ်ၵူႈပွၵ်ႈလႆႈလႆႈဢႃႈ မိူၼ်ၸိူင်ႉၼင်ႇ သႁၽၢပ်ႈယူးရူပ်ႉၶဝ်ဢႃႈ မိူင်းၼႆႉ ဢမ်ႇၶႂ်ႈယူႇၸွမ်းရတ်ႉသျႃး ပေႃးဝႃႈ ဢမေႇရိၵၢၼ်ႇၶဝ် ႁွင်ႉႁပ်ႉပၼ်ႁဝ်းပဵၼ်မိူင်းၵွၼ်းၶေႃလႆႈဢႃႈ ၼႃႇ ဢမေႇရိၵၢၼ်ႇၶဝ်ၶဝ်ႈမႃးလႄႈ ၼႃႇ ၵမ်းၼႆႉ ယူးရူပ်ႉၶဝ်ၵေႃႈ မႃးလႄႈ ႁဝ်းႁူမ်ႈၵၼ်ပဵၼ်သႁၽၢပ်ႈ ၵူၺ်းၵႃႈ သႁၽၢပ်ႈၼႆႉ ပေႃးၽူႈၶဵၼ်မႃး ႁဝ်းႁူမ်ႈၵၼ်တေႃႇသူႈ၊ ပေႃးၽူႈၶဵၼ်မႃး ႁဝ်းယူႇမိူင်းၽႂ်မိူင်းမၼ်းႁေ ပူၵ်းပွင်မိူင်းၽႂ်မိူင်းမၼ်း။ မိူင်းလဵၵ်ႉမိူင်းလွၵ်ႉ မၢင်မိူင်းၼႆႉ ႁူဝ်ၼပ်ႉၵူၼ်းၶဝ်ၼႆႉ မီးယူႇ 10 လၢၼ်ႉၸိူဝ်းၼႆႉၶဝ်ၼႃႇ မၢင်မိူင်းဢႃႈ ၼႃႇ ဢၼ်ၼႆႉ ယူးရူပ်ႉၶဝ်ၼႆႉ ၵူၺ်းၵႃႈ ၼင်ႇႁိုဝ်ၶဝ်တေယူႇၽွမ်ႉၵၼ်လႆႈ ၼင်ႇႁိုဝ်ၶဝ်တေမီးႁႅင်း ပူၵ်းပွင်လႃႈ မိူင်းၽႂ်မိူင်းမၼ်းၼၼ်ႉ ၵူၺ်းၵႃႈဝႃႈ ႁဝ်းယူႇပဵၼ်မိူင်းၽွမ်ႉႁူမ်ႈ ၼႃႇ မိူင်းသူၵေႃႈမိူင်းသူ မိူင်းႁဝ်းၵေႃႈမိူင်းႁဝ်း ၵူၺ်းၵႃႈ ပေႃးမီးၽူႈၶဵၼ်မႃး ႁဝ်းႁူမ်ႈၵၼ်လုၵ်ႉၶိုၼ်ႈတေႃႇသူႈ ၼႃႇ ပိူၼ်ႈၵူဝ်ၶဝ်ၼႃႇ ယူးရူပ်ႉၶဝ်ၼႃႇ ၶဝ် 30 မိူင်းမႃးႁူမ်ႈၵၼ် ၼႃႇ ၶဝ် 30 မိူင်းမႃးႁူမ်ႈၵၼ် ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ 50 မိူင်းမႃးႁူမ်ႈၵၼ် ပဵၼ်မိူင်းဢမေႇရိၵၢၼ်ႇ ပဵၼ်သႁရၢတ်ႈဢမေႇရိၵၢၼ်ႇ ပဵၼ်မိူင်းၽွမ်ႉႁူမ်ႈဢမေႇရိၵၢၼ်ႇ ၼႃႇ မိူင်းႁူမ်ႈတုမ်ဢမေႇရိၵၢၼ်ႇ ၸင်ႇဝႃႈ မိူင်းႁူမ်ႈတုမ်တူဝ်ၶဝ်ၼႆႉၵေႃႈ ႁႃႈမိူင်း ဢဝ်ၸဵတ်းမိူင်းမႃးၽွမ်ႉၵၼ် ပႅတ်ႇမိူင်းပႃးမၢၼ်ႈ ၵူၺ်းၵႃႈ မိူဝ်ႈၼၼ်ႉၼႃႇ ၸၢဝ်းၶိူဝ်းသမ်ႉငိုၺ်းတွၼ်ႈ ၼႃႇ မၢၼ်ႈသူမီးတီႈလႂ်လႃႇ ႁႂ်ႈၸဵမ်မိူင်းသူ မၢၼ်ႈသူထိုင်တီႈလႂ်လႃႇ ၶဝ်ဝႃႈပဵၼ်မိူင်းၽွမ်ႉ မိူင်းႁူမ်ႈတုမ်ၼႆႉ သူလႅၼ်လိၼ်သူထိုင်တီႈလႂ် လႅၼ်လိၼ်ႁဝ်းထိုင်တီႈလႂ်လႃႇ ဢမ်ႇလႆႈမၵ်းမၼ်ႈတီႈၼၼ်ႈ ၵမ်းလိုၼ်းမႃး မၢၼ်ႈဝႃႈ သူၸိူဝ်းၼႆႉ ပဵၼ်မိူင်းဢွၼ်ႇမိူင်းဢေးလႄႈ ယူႇၽၢႆႇတႂ်ႈႁဝ်းၵူၺ်းၼႃႇ ဢဝ်ယဵၼ်းပဵၼ်ၶွင်မၢၼ်ႈပႅတ်ႈတင်းသဵင်ႈ ၼႃႇ ပဵၼ်ပမႃႇပႅတ်ႈမူတ်းၶႃႈမၼ်း တႄႉတႄႉၼႃႇ ႁဝ်းမိူဝ်ႈၸၢတ်ႈၵွၼ်ႇ တေမႃးဢုပ်ႇၵၼ်ႁဵတ်းၵေႃႉၼၼ်ႉလႄႈ မၼ်းယူႇၼႂ်းၼႂ်းၸိုင်ႈမိူင်းတေႃႇၸိုင်ႈမိူင်း မႃးႁဵတ်းၵေႃႉၵၼ်ၼႃႇ ၼႃႇ မိူဝ်ႈၼၼ်ႉၼႆႉ မၢၼ်ႈၵေႃႈမီးႁႅင်း တႆးၵေႃႈမီးႁႅင်း ၼင်ႇႁိုဝ်တေမီးႁႅင်းမႃးႁူမ်ႈၵၼ်ၼႃႇ မိူဝ်ႈၼၼ်ႉ ၼႃႇ မၢၼ်ႈၵေႃႈမၼ်းတိုၵ်ႉ တေၸႃႉလွတ်ႈမႃးတႂ်ႈဢင်းၵိတ်ႉၵူၺ်း ပေႃးမၼ်းမႃးႁူမ်ႈဢဝ်ၸၢဝ်းၶိူဝ်းၵူႈၶိူဝ်းၶိူဝ်းၸိူဝ်းၼႆႉ မၼ်းၵေႃႈမီးႁႅင်း ၽႂ်ၶႂ်ႈယိုတ်းမၼ်းၵေႃႈလႆႈဢႃႈ။ မိူဝ်ႈၼၼ်ႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေမီးႁႅင်း မႃးႁူမ်ႈၵူႈၸၢဝ်းၶိူဝ်း မၼ်းမႃးဢွၼ်ႇဝွၼ်းၵူႈၸၢဝ်းၶိူဝ်း ႁႂ်ႈၵူႈၸၢဝ်းၶိူဝ်းၼႆႉ ယူႇႁူမ်ႈမၼ်းၼႃႇ။ ဝၼ်းမိူဝ်ႈလဵဝ်ၼႆႉ မိူင်းဢၼ်တႃႇတေဝႃႈပဵၼ်မိူင်းၵွၼ်းၶေႃ မိူဝ်ႈၵူႈပွၵ်ႈတႄႉ ႁဝ်းၼွၼ်းၽၼ်ၼႃႇ ၵူၺ်းၵႃႈ မိူဝ်ႈလဵဝ်တႄႉ တိုၼ်ႇၼေႃႈ ၼႃႇ ဢၼ်ပႆႇတိုၼ်ႇၵေႃႈ တိုၵ်ႉမီးၼမ်ၼႃႇ ၼႃႇ မိူၼ်ၸိူင်ႉ ပလွင်ၶႂ်ႈလႆႈမိူင်းဝႃႈ ပဢူဝ်းၶႂ်ႈလႆႈမိူင်းဝႃႈ ဝႃႉၶႂ်ႈလႆႈမိူင်းဝႃႈ ဢၼ်ဝႃႉၶႂ်ႈလႆႈမိူင်းၼၼ်ႉတႄႉ ဝႃႉၼႆႉၸၢင်ႈလႆႈ ဝႃႈမၼ်းႁဵတ်းၼႆၵႂႃႇလႆႈလႄႈလႄႈ ႁႅင်းမၼ်းမီးတီႈၼႆႈ ၶႄႇၸၢင်ႈႁပ်ႉႁွင်းပၼ်ၼႃႇ။ မိူၼ်ၸိူင်ႉၼင်ႇ ပလွင်ဝႃႈ ၵူဝ်းၵၢင်ႉဝႃႈ မိူၼ်ၸိူင်ႉၼင်ႇ တႆးဝႃႈ ၸိူင်ႉၼႆတႄႉ ႁႂ်ႈၶႄႇပေႃးႁပ်ႉႁွင်းပၼ်ၼႆ ဢမ်ႇပဵၼ်လႆႈ။ ႁဵတ်းသင်လႄႈဝႃႈ ၶႄႇဢမ်ႇႁပ်ႉႁွင်းပၼ်ၵူဝ်းၵၢင်ႉလႃႇၼႆ ပေႃးၶႄႇႁပ်ႉႁွင်းပၼ်ၵူဝ်းၵၢင်ႉၼႆ သိုၵ်းမၢၼ်ႈၸင်ႇလႆႈၽွမ်ႉ ၼႃႇ။ ပေႃးသိုၵ်းမၢၼ်ႈၽွမ်ႉ သိုၵ်းမၢၼ်ႈၼႆႉ လႅၼ်လိၼ်မိူင်းႁူမ်ႈတုမ်ၼႆႉ ထိုင်တီႈလႂ်ၼႆ မၼ်းၼပ်ႉဢဝ်လႅၼ်လိၼ်ဢၼ်တိတ်းၸပ်းမိူင်းၶႄႇဢႃႈ မၼ်းဢဝ်ၵႂႃႇႁူမ်ႈရတ်ႉသျႃး ၸၼ်ရတ်ႉသျႃးၶဝ်ႈမႃးၼႆ ၶႄႇၼႆႉ ထႅမ်တီႈတေလႆႈၼမ်လႆႈဢေႇပႅတ်ႈယဝ်ႉၶႃႈၼႃႇ။ ၵႂႃႇရတ်ႉသျႃးၶဝ်ႈမႃးၵေႃႈလႆႈ ဢဝ် ပေႃးဝႃႈ ဝၼ်းလီၶိုၼ်းလီ လႅၵ်ႈလၢႆႈၽူႈၼမ်းမႃးၼႆ ၵႂႃႇႁူမ်ႈဢမေႇရိၵၢၼ်ႇၵေႃႈလႆႈ ဢဝ်ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၶဝ်ႈမႃးၵေႃႈလႆႈ။ ၵူၺ်းၵႃႈ ပေႃးဢဝ်ဝႃႉၼႆတႄႉ ပေႃးဝႃႉၵုမ်းၵမ်လႆႈၵူႈၶိူဝ်းၶိူဝ်း ဝႃႉၼႆႉ တေႁဵတ်းမိူၼ်ၸိူင်ႉရတ်ႉသျႃး ယုၵ်ႉဢဝ်လၢတ်ႈၶရၢႆးမေးၼၼ်ႉ ၼႃႇ ၶွင်ယူႇၶရဵၼ်းၼၼ်ႉ တီႈၼႆႈၼႆႉ ပဵၼ်ၸၢဝ်းၶိူဝ်းရတ်ႉသျႃးႁဝ်းၵမ်ႈၼမ် ၶဝ်လၢတ်ႈၵႂၢမ်းရတ်ႉသျႃး ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇဢဝ်ႁႅင်းသိုၵ်းႁဝ်းၼႆႉ ၵႅတ်ႇၶႄပၼ်ၵူၼ်းရတ်ႉသျႃးၼႆ ၼင်ႇႁိုဝ်တေဢမ်ႇလႆႈၸႂ်ႉၵွင်ႈၵၢင်ႇတေႃႇၵၼ်ၼၼ်ႉ ႁဝ်းမႃးလူင်းသဵင်ၵၢင်ၸႂ်လႄႈၼႆ ၵူၼ်းဢၼ်လူင်းသဵင်ၵၢင်ၸႂ် ႁၼ်လီၽွမ်ႉယူႇၸွမ်းရတ်ႉသျႃး ရတ်ႉသျႃးပၼ်တွတ်ႈၶႅပ်းၵၢင်ၸႂ်လႄႈ လွတ်ႈလႅဝ်းလႅဝ်း။ ၵမ်းၼႆႉ ၵူၼ်းမိူင်းၸိူဝ်းဢၼ်ၽွမ်ႉၶႂ်ႈယူႇၸွမ်းယူႇၶရဵၼ်းၼၼ်ႉ ရတ်ႉသျႃးဢမ်ႇပၼ်လူင်းၵၢင်ၸႂ် လူင်းၵေႃႈပၼ်လူင်းၵမ်းဢေႇၵူၺ်း ၼၼ်ႉၶႃႈၼႃႇ။ ၵမ်းလိုၼ်းမႃး ၵၢင်ၸႂ်ၵူၼ်းမိူင်း ၶႂ်ႈယူႇၸွမ်းႁဝ်းၼႃႇၼႆ သူင်ႇႁႅင်းသိုၵ်းၶွင်ၶဝ်မႃးႁေ ၵမ်းၼႆႉ ၵူၼ်းမိူင်းၼႂ်းလၢတ်ႈၶရၢႆးမေးတင်းသဵင်ႈၸိူဝ်းၼၼ်ႉ ပဵၼ်မိူင်းရတ်ႉသျႃးယဝ်ႉ။ ၵေႃႈယုၵ်ႉဢဝ်ၸၢဝ်းၶိူဝ်းၸိူဝ်းလုၵ်ႉၽိုၼ်ႉၼၼ်ႉ ယူႇၽၢႆႇတႂ်ႈသိုၵ်းရတ်ႉသျႃး ယူႇၽၢႆႇတႂ်ႈသိုၵ်းရတ်ႉသျႃး ရတ်ႉသျႃးၵုမ်းၵမ်မႅင်ႇၶဝ်ၼႃႈလိၼ် ၵုမ်းၵမ်တီႈၼၼ်ႈၼႃႇ ၵူၼ်းမိူင်းတင်းသဵင်ႈၸိူဝ်းၼႆႉ လႆႈၸႂ်ႉဝႂ်ၵိုၵ်းတူဝ် ဝႂ်ၵိုၵ်းမိူင်းၶွင်မိူင်းရတ်ႉသျႃးၵႂႃႇတင်းသဵင်ႈဢႃႈ။ ပေႃးဝႃႈ ဝႃႉၵုမ်းၵမ်ၼႃႈလိၼ်လႆႈဝႃႉၼႆ ပေႃးတေဢဝ်မိူင်းတႆးၼႆႉတင်းသဵင်ႈ ယူႇႁူမ်ႈၸွမ်းၶႄႇ။ ပေႃးၶႄႇဝႃႈႁွင်ႉႁပ်ႉ ဢၼ်ဝႃႉႁဵတ်းၼႆႉ လူင်းသဵင်ၵၢင်ၸႂ်ၵၼ်ၼၼ်ႉတႄႉ ႁိုဝ်ၵေႃႈႁဝ်း မၼ်းပေႉႁဝ်းပေႃးလူင်းသဵင်ၵၢင်ၸႂ် ၵူၺ်းၵႃႈၶႄႇတေဢမ်ႇၸႂ်ႈလွၵ်းလၢႆးၼၼ်ႉ။ မိူဝ်ႈလဵဝ်ၼႆႉ ဝႃႉမီးႁႅင်းဢဝ် ဝႃႉၵုမ်းၵမ်တီႈၼႆႈ ႁဝ်းတေယုၵ်ႉမိုဝ်းပၼ်ၼႃႇ ၶႄႇယုၵ်ႉမိုဝ်းပၼ် ပေႃးၼႆၸိုင် မၼ်းႁဵတ်းလႆႈ မၼ်းပဵၼ်မႁႃႇဢမ်းၼၢတ်ႈၶႃႈၼႃႇ။ ပေႃးၶႄႇယုၵ်ႉမိုဝ်းပၼ်လႆႈဢႃႈ ဝႃႉၼႆႉ မၼ်းႁႅင်းမၼ်းယႂ်ႇဢႃႈ ၼႃႇ ႁႅင်းမၼ်းယႂ်ႇ။ ပေႃးမၼ်းၵုမ်းၵမ်လႆႈတႆးလီလီယဝ်ႉတႄႉ မၼ်းႁဵတ်းလႆႈၵမ်းလဵဝ် လွင်ႈၼႆႉၼႃႇ။ ၵေႃႈပေႃးမၼ်းၵုမ်းၵမ်လႆႈတႆးလီလီတႄႉ မၼ်းပဵၼ်လႆႈ ယွၼ်ႉဝႃႈ ပေႃးမၼ်းၵုမ်းၵမ်လႆႈတႆးလီလီၼႆ ပေႃးဝႃႈ ဝႃႉႁဵတ်း ပေႃးဝႃႈၶႄႇႁဵတ်းၸိူင်ႉၼၼ်မႃးၼႆ တႆးၼႆႉၵႂႃႇႁူပ်ႉမၢၼ်ႈၶိုၼ်းၼႆ ၶိုၼ်းမၢင်ႇၶိုၼ်း မၼ်းပဵၼ်ပၼ်ႁႃယႂ်ႇၼႃႇ။ ပေႃးတႆးဢမ်ႇယွမ်းၼႆ ၶႄႇၵေႃႈယၢပ်ႇ။ ၵူၺ်းၵႃႈ ပေႃးဝႃႉဢိုၼ်တႆးလႆႈလီလီ ငွပ်းတႆးလႆႈလီလီၼႆတႄႉ တႃႇတေယုၵ်ႉဢဝ်မိူင်းတႆးၼၼ်ႉ ပဵၼ်မူၼ်းထူၼ်းၶွင်ၼိုင်ႈၶွင်ၶႄႇၼေႃႈ။ ၶဝ်ဝႃႈမူၼ်းထူၼ်းဢၼ်ၼၼ်ႉ ဝႃႈၶႄႇၼႆႉၼေႃႈ ပဵၼ်လၢတ်ႈဢၼ်ၼၼ်ႉၼႃႇ မူၼ်းထူၼ်းယူႇၼၢၼ်းၼႃႇ မူၼ်းထူၼ်းဢၼ်ၼၼ်ႉၼႃႇ ၼႆၶႃႈၼႃႇ ၶဝ်ႁွင်ႉၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဵတ်းသင်လႄႈ ႁဝ်းၶႃႈယုၵ်ႉယွင်ႈဝႃႉ ႁႃႉ ဢမ်ႇၸႂ်ႈၼႃႇ။ ဝႃႉၼၼ်ႉ ထဝ်ႈတႃႇတေၵႂႃႇပဵၼ်ၽေးတေႃႇၶႄႇၼႃႇ မၼ်းမီးသင်တႃႇတေၵႂႃႇပဵၼ်ၽေးတေႃႇၶႄႇၼႃႇ။ ပေႃးဝႃႈလုၵ်ႈၶဝ်လၢၼ်ၶဝ်ၵေႃႈ မၼ်းတေၸႂ်ႉၵႂၢမ်းၶႄႇယဝ်ႉဢႃႈ။ ဝၼ်းတၢင်းၼႃႈမႃး တီႈတူဝ်တႅမ်ႈၶဝ် ၶဝ်ၸႂ်ႉလိၵ်ႈၶႄႇယဝ်ႉၼႃႇ။ တႄႉတႄႉမၼ်း ဢၼ်ၶဝ်ၸႂ်ႉဢဝ်ပဵၼ်တၢင်းၵၢၼ်တႄႉ ဢၼ်ပဵၼ်တၢင်းၵၢၼ်တွၼ်ႈတႃႇၸၢဝ်းၶိူဝ်းဝႃႉၶဝ်တႄႉ ၶဝ်တူဝ်တႅမ်ႈၼႆႉ တူဝ်တႅမ်ႈတူဝ်လိၵ်ႈဢင်းၵိတ်ႉၶႃႈၼေႃႈ။ တူဝ်လိၵ်ႈဢင်းၵိတ်ႉမႃးပဵၼ်လိၵ်ႈဝႃႉၼႃႇ။ ၵႂၢမ်းမၢႆမၼ်းဢွၵ်ႇသဵင်ဝႃႉ တူဝ်တႅမ်ႈမၼ်းလႆႈပဵၼ်တူဝ်ဢင်းၵိတ်ႉၼႃႇ။ ၵူၺ်းၵႃႈ ဢၼ်ဝႃႉၶဝ်တေလႆႈၸႂ်ႉတိုဝ်းဢဝ်ၼၼ်ႉတႄႉ မၼ်း ပေႃးဝႃႈမၼ်းမေႃတူဝ်ၼႆႉၵေႃႈ ဢမ်ႇၸၢင်ႈၸႂ်ႉၵိၼ်တေႃႇၽႂ်ၼႃႇ။ ပိူၼ်ႈဢၢၼ်ႇဢွၵ်ႇၵေႃႈ ၵူၺ်းၵႃႈဝႃႈ ဢမ်ႇႁူႉတီႈပွင်ႇမၼ်းၼႃႇ။ ၵမ်းၼႆႉဝႃႉၶဝ်တေလႆႈသွၼ်ဢဝ်လုၵ်ႈၶဝ်ၼႆႉ မေႃလိၵ်ႈၶႄႇ မေႃလိၵ်ႈၶႄႇ မေႃၵႂၢမ်းၶႄႇ။ ပေႃးပဵၼ်ၸိူင်ႉၼၼ်ၼႃႇ ၽႂ်လၢတ်ႈၵႂၢမ်းၶႄႇ ပဵၼ်တၵုၼ်းၶွင်ၶႄႇၵေႃႈ ပဵၼ်ၵူၼ်းၶွင်ၶႄႇၵေႃႈ ၶႄႇႁွင်ႉႁပ်ႉၼႆႉ ဢဝ်ၵႂႃႇမိူင်းတႆးလႆႈငၢႆႈငၢႆႈၵူၺ်းၼႃႇ။ ပေႃးဝႃႈ ၸွင်ႇလႄႈ ၶႄႇၼႆႉ ၶႂ်ႈဝႃႉၵုမ်းၵမ်တႆးတင်းၵၼ်ၼႃႇ။ ပေႃးပႆႇၵုမ်းၵမ်တႆးလႆႈၼႆ ဝႃႉၼၼ်ႉ ၶႄႇၼႆႉ တေဢမ်ႇပႆႇၸၢင်ႈယုၵ်ႉမိုဝ်းပၼ်ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၼႆ ပေႃးတႆးၶိုၼ်းလုၵ်ႉၽိုၼ်ႉၶိုၼ်းၼႆ တႆးၼႆႉ မၼ်းတေၵႂႃႇႁူမ်ႈတၢင်ႇၸုမ်းၼႆ လုၵ်ႉၽိုၼ်ႉဢႃႈၼႃႇ။ လုၵ်ႉၽိုၼ်ႉ မၼ်းတေလႆႈလုၵ်ႉၽိုၼ်ႉၽႂ်။ ပေႃးလုၵ်ႉၽိုၼ်ႉၶႄႇ တႃႇတေလုၵ်ႉၽိုၼ်ႉၶႄႇ မၼ်းမီးႁႅင်း မၼ်းတေလႆႈၵႂႃႇႁိမ်ၽႂ်။ ပေႃးဝႃႈမၢၼ်ႈ ပေႃးဝႃႈၶႄႇၼႆႉ လႅပ်ႈတေၶွပ်ႈႁွင်းပၼ်ဝႃႉၼႆ မၼ်းမီးပၼ်ႁႃတေႃႇမၢၼ်ႈၶႃႈလူး။ ၵမ်းၼႆႉ တႆး ပေႃးမီးပၼ်ႁႃတေႃႇမၢၼ်ႈၼႆ မၢၼ်ႈၼႆႉ မိူၼ်ၸိူင်ႉဝႃႈ သုမ်းမိူင်းတႆးၼႆႉ ၵႂႃႇပၼ်ၶႄႇ ၸွင်ႇမၢၼ်ႈတေယွမ်းၶႃႈ။ မိူဝ်ႈလဵဝ်ၼႆႉ ၸိုဝ်ႈမၼ်းတႄႉ ၼႂ်းတႆးတႄႉ ႁွင်ႉဝႃႈမိူင်းတႆး ၵူၺ်းၵႃႈဝႃႈ မၢၼ်ႈၶဝ်တႄႉ ၶဝ်ဝႃႈပဵၼ်မိူင်းၶဝ်ၶႃႈလူးၼႃႇ။ ၶဝ်ပၼ်ႁဝ်းပဵၼ်ၸႄႈမိူင်းဢၼ်ၼၼ်ႉၶႃႈၼႃႇ ၼႂ်းၵႂၢမ်းမၢႆၶွင်မၢၼ်ႈၶဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းလႄႈ မိူင်းယႂ်ႇယႂ်ႇၼႆႉၼႆႉ ႁဝ်းၶႃႈယုၵ်ႉလိူဝ်တႅင်း မၼ်းပဵၼ်လႆႈယဝ်ႉ ၸၢႆးၸွမ်မၢင်ၵေႃႉ တေထဵင်ၸိူင်ႉၼႆမႃးၵေႃႈတေမီး။ ၵမ်းၼႆႉ ၶႃႈတေယုၵ်ႉလိူဝ်တႅင်းထႅင်ႈမိူင်းၼိုင်ႈ။ လိူဝ်သေရတ်ႉသျႃးယုၵ်ႉဢဝ်လတ်ႉၶရၢႆးမေးၶွင်ယူႇၶရဵၼ်း ဢဝ်ပဵၼ်ၶွင်ရတ်ႉသျႃးၵႂႃႇယဝ်ႉၼၼ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ဢမေႇရိၵၢၼ်ႇၼႆႉ ယုၵ်ႉဢဝ်မိူင်းႁေႇရုသလဵမ်ႇၼႆႉ ပဵၼ်မိူင်းဢိသရေးၶႃႈၼႃႇ။ မိူဝ်ႈတၢင်းႁေႇရုသလဵမ်ႇၼႆႉ မၼ်းပဵၼ်မိူင်းၶွင်ပႃႇလႅတ်ႉသတၢႆးၶႃႈ။ ၵူၺ်းၵႃႈ တိုၵ်းၵၼ်မႃး တိုၵ်းၵၼ်တၢၼ်ႇႁိုဝ်ၵေႃႈ ပႃႇလႅတ်ႉသတၢႆးၼႆႉ မၼ်းပဵၼ်ဢိသရေးၶႃႈလူးၼႃႇ။ ယွၼ်ႉပိူဝ်ႈမၼ်းလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇၼႃႇ ဢိသရေးၼႃႇ။ ၵမ်းၼႆႉ တိုၵ်းၵၼ်ၵေႃႈ ႁဵတ်းႁႂ်ႈတင်းသွင်ၽၢႆႇၼႆႉ မၼ်းမီးလွင်ႈလူႉသုမ်းၶႃႈ။ မိူင်းႁေႇရုသလဵမ်ႇၼႆႉ ယုၵ်ႉပဵၼ်မိူင်းလူင်ၶွင်ဢိသရေးဝႆႉလႃႈၼႆ။ ၵမ်းလိုၼ်းမႃး ၵုင်ထႄႇဢဝီးၽႄႈ ယဝ်ႉၵေႃႈ ႁေႇရုသလဵမ်ႇၼႆႉ ပဵၼ်မိူင်းလူင်ၶွင်ဢိသရေးၼေႃႈ။ မၢႆၼိုင်ႈ မၢႆသွင် ဢမေႇရိၵၢၼ်ႇယုၵ်ႉဝႃႈၼၼ်ၼႃႇ ၸွင်ႇလုမ်ႈၾႃႉၶဝ်ၶတ်းၶၢၼ်ႉ ၸွင်ႇမၼ်းလႆႈၶႃႈ ဢမ်ႇလႆႈၼႃႇ။ မိူင်းဢၼ်ၸုၵ်းယူႇၽၢႆႇပႃႇလႅတ်ႉသတၢႆးၶဝ်ၼႆႉ မီးယူႇ မီးမိူင်းၶႄႇ မီးဢီႇရၢၼ်ႇၼႃႇ မီးရတ်ႉသျႃး ၸုၵ်းယူႇၽၢႆႇပႃႇလႅတ်ႉသတၢႆး တႃႇတေတင်ႈလတ်ႉပႃႇလႅတ်ႉသတၢႆး တႃႇတေတင်ႈမိူင်းၵွၼ်းၶေႃပႃႇလႅတ်ႉသတၢႆးၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ဢမ်ႇယွမ်းလႃးလႃးၶႃႈ။ ဢမ်ႇယွမ်းသေဢမ်ႇၵႃး ပၢႆႈဢဝ်မိူင်းႁေႇရုသလဵမ်ႇၼၼ်ႉ ပဵၼ်မိူင်းလူင်ၶွင်ဢိသရေးၵႂႃႇပႅတ်ႈ။ တႃႇၸိုင်ႈလုမ်ႈၾႃႉၵေႃႈ ဢမ်ႇႁၼ်လီ။ ၵူၺ်းၵႃႈ ဢမေႇရိၵၢၼ်ႇ မၵ်းမၼ်ႈၵႂႃႇယဝ်ႉ ဢိသရေးၵေႃႈ ႁႅင်းသိုၵ်းမၼ်း ၵုမ်းၵမ်ပႅတ်ႈမူတ်းယဝ်ႉၼႃႇ။ ပၵ်းပိူင်လၵ်းမိူင်း ဢိသရေးတမ်းမူတ်းယဝ်ႉ။ ၵမ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ၸႂ်ႉဝတ်းဝႆႉ ၵိုၵ်းတူဝ်ၵိုၵ်းမိူင်းၶွင်ဢိသရေးမူတ်းယဝ်ႉ။ ၼႂ်းဢမေႇရိၵၢၼ်ႇၶဝ်ၵေႃႈ ႁဵတ်းၶႃႈ။ ၶႄႇၶဝ်လူး ဢမ်ႇႁဵတ်းလႆႈၶႃႈၼႄႇ ၼႃႇ။ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈႁဵတ်းဢဝ် ဢမေႇရိၵၢၼ်ႇၵေႃႈႁဵတ်းဢဝ် ၶႄႇလူး ဢမ်ႇႁဵတ်းလႆႈၶႃႈၼႄႇ။ ၶႄႇၼႆႉ ႁဵတ်းလႆႈၶႃႈ။ ပေႃးဝႃႈႁဝ်းၸၢဝ်းၶိူဝ်းၼႆႉ ဢမ်ႇၽွမ်ႉၵၼ်ၼႆ ဝႃႈမိူင်းၵဝ်မိူင်းမႂ်း လၢတ်ႈၵဝ်လၢတ်ႈမႂ်း ၶႂ်ႈလႆႈ ဢၼ်ၶႂ်ႈလႆႈပီႇၼႄႇၼႆႉ ၵူႈဝၼ်းၼႆႉ ႁဝ်းယွင်ႇၼႆႉ ၵူႈၶိုၵ်ႉၶိုၵ်ႉယွင်ႇၼႆႉ လွင်ႈပဵၼ်တႄႉ မၼ်းပဵၼ်ၵႂၢမ်းလႆႈၼႃႇ မၼ်းပဵၼ်ၵႂၢမ်းလႆႈ။ ၵူၺ်းၵႃႈ ပေႃးႁဝ်းႁဵတ်းၸိူင်ႉၼႆၼႆႉ ထၢမ်ဝႃႈ ၸွင်ႇမၼ်းပဵၼ်ၽွၼ်းလီတွၼ်ႈတႃႇသိုၵ်းမၢၼ်ႈ ၸွင်ႇမၼ်းပဵၼ်ၽွၼ်းလီတွၼ်ႈတႃႇမိူင်းၶႄႇၼႆ ပေႃးဝႃႈ ၶိူဝ်းလႂ်ၶိူဝ်းၼိုင်ႈ ဝူၼ်ႉတႃႇတေၶႂ်ႈၽၢတ်ႇဢွၵ်ႇ ပေႃးဝႃႈမီးၶိူဝ်းလႂ်ၶိူဝ်းၼိုင်ႈ ဝူၼ်ႉတႃႇတေၶႂ်ႈၸႅၵ်ႇဢွၵ်ႇၼၼ်ႉ မၼ်းၼႄၽႃႈႁၢင်ႈဝႃႈ ၶဝ်မီးလွင်ႈၽွမ်ႉႁူမ်ႈၵၼ်။ မိူင်းၶဝ်ၼႆႉ ႁဝ်းၶႂ်ႈဝၢင်းၽႅၼ်တမ်းဝၢင်းဢုပ်ႉပိူင်ႇၸိူင်ႉၵေႃႈလႆႈဢႃႈ။ ၶႄႇၶႂ်ႈၶဝ်ႈမႃးႁူႉလႂ်ၵေႃႈလႆႈၼႃႇ ၼႂ်းမိူင်းႁဝ်းၼႆႉ။ ပၼ်ႁႅင်းသိုၵ်းမၢၼ်ႈတၢပ်ႇၸၢဝ်းၶိူဝ်း ပၼ်ႁႅင်းၸၢဝ်းၶိူဝ်းတၢပ်ႇသိုၵ်းမၢၼ်ႈၼႃႇ။ ၽႂ်မေႃၵူမ်ႈမေႃၵႂၢမ်းၵေႃႈ လႆႈၵိၼ်ၸွမ်းၶႄႇ၊ ၽႂ်ႁူဝ်ၶႅင်မႃးဢိတ်းဢွၼ်ႇၵေႃႈ ၶႄႇတဵၵ်းပႅတ်ႈႁႄ။ ဢၼ်ၼႆႉၶႃႈၼႃႇ ယွၼ်ႉဝႃႈ ၸိူဝ်ႉၸၢတ်ႈဝႃႈၼႆႉ မၢႆထိုင်ၵူၼ်းမိူင်းႁဝ်းၶႃႈ ၵူႈၶိူဝ်းၶိူဝ်းၶႃႈ ႁွင်ႉၸိူဝ်ႉၸၢတ်ႈၼႃႇ။ ပိူဝ်ႈမိူင်းထႆး ပိူၼ်ႈဝႃႈ ပရၸႃးၸူၼ်းၼႆႉၼႃႇ၊ ပေႃးဝႃႈ ပရၸႃးၸူၼ်းၼႆႉ ရတ်ႉသတွၼ်းၼႆႉ ပရၸႃးၸူၼ်းၼႆႉၼႃႇ မၼ်းပဵၼ်ဢၼ်လဵဝ်ၵၼ် ပိူၼ်ႈတေဢမ်ႇၸႅၵ်ႇၽႄဝႃႈ ၶိူဝ်းၼၼ်ႉၶိူဝ်းၼႆႉ၊ ပိူၼ်ႈတေတူၺ်းဝႃႈ ၸွင်ႇမၼ်းပဵၼ်ၵူၼ်းၵိူတ်ႇမိူင်းၼႆႉ ၸွင်ႇမၼ်းမီးဝႂ်ၵိုၵ်းတူဝ်မိူင်းၼႆႉ။ ပေႃးမၼ်းမီးဝႂ်ၵိုၵ်းမိူင်းၼႆႉ မီးဝႂ်ၵိူတ်ႇမိူင်းၼႆႉ မၼ်းၵေႃႈပဵၼ်ၵူၼ်းမိူင်းၼႆႉၵူၺ်း၊ ပဵၼ်ရတ်ႉသတွၼ်းၶွင်မိူင်းထႆးၵူၺ်း၊ ပဵၼ်ပရၸႃးၸူၼ်းၶွင်ၵူၼ်းမိူင်းထႆးၵူၺ်း။ ဢမ်ႇလႆႈၸႅၵ်ႇၽႄဝႃႈ မိူဝ်ႈပဵၼ်မုင်ႉၵေႃႈ ပဵၼ်ဢီႇသၢၼ်ႇၼႃႇ၊ မိူဝ်ႈပဵၼ်ဢၼ်ၼၼ်ႉဢၼ်ၼႆႉ ပိူၼ်ႈလႆႈၸႅၵ်ႇၽႄ။ ပေႃးဝႃႈ ၵူၼ်းၶိူဝ်းလႂ်ၸႅၵ်ႇၽႄဝႃႈၼႆၸိုင် မီးၼမ်ႉၸႂ်ၶႂ်ႈတႅၵ်ႇယႅၵ်ႈ မီးၼမ်ႉၸႂ်ၶႂ်ႈၽၢတ်ႇဢွၵ်ႇဝႃႈၼႆၸိုင် ၵူၼ်းၶိူဝ်းၼၼ်ႉၼႆႉ ပိူၼ်ႈဢဝ်တူၵ်းၶွၵ်ႈဝႆႉၵမ်းလဵဝ်။ ပိူၼ်ႈလႆႈဝႃႈပဵၼ်ထႆးၵေႃႈယဝ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ၵူၼ်းသိုဝ်ႈလႅင်ၶဝ်ၼႆႉ ၶဝ်ၺႃးၶေႃႈၵၢဝ်ႇႁႃၼႆၶႃႈ။ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ထၵ်ႉသိၼ်ၼႆႉ မၼ်းၶႂ်ႈဢဝ်မိူင်းၵဵင်းမႂ်ႇ တင်းမိူင်းၽၢၵ်ႈၼိူဝ်တင်းသဵင်ႈၼႆႉ ၽၢတ်ႇဢွၵ်ႇ။ ၽၢႆႇတၢင်းတႂ်ႈၵေႃႈ ႁႂ်ႈပရၸႃးထိပတ်ႉၶဝ်ဢဝ်၊ ၽၢႆႇတၢင်းၼိူဝ်ၵေႃႈ ႁႂ်ႈၽိူဝ်ႉထႆးဢဝ်ၼႃႇ။ ၶဝ်မီးၼႅဝ်းတၢင်းပၢႆးဝူၼ်ႉဢၼ်ၼႆႉ။ ၵူၺ်းၵႃႈဝႃႈ ထၢမ်ဝႃႈ ၶဝ်ႁဵတ်းလႆႈ ဢမ်ႇႁဵတ်းလႆႈၼႃႇ။ ၶဝ်ၺႃးတူၵ်းၶွၵ်ႈမူတ်းၶႃႈ ၵူၼ်းလူင်ၶဝ်ၼႃႇ။ ၵူၼ်းဢၼ်ယႂ်ႇတႄႉတႄႉၵေႃႈ ပၢႆႈၵႂႃႇယူႇၼွၵ်ႈမိူင်းဢေႃႈၼႃႇ။ ၵူၼ်းမိူင်းဢမ်ႇႁူႉဢီးၼူၺ်ႇဢီးၼႄၵေႃႈ ပၼ်ႁႅင်းၼႆၵေႃႈ တူၵ်းၶွၵ်ႈၵႂႃႇတင်းၼမ်တင်းလၢႆၶႃႈ။ ဢၼ်ၼၼ်ႉ ယုၵ်ႉၼႆႉ တူဝ်တႅၵ်ႈမၼ်းၵေႃႈ မိူင်းႁဝ်းၶႃႈၼႆႉၵေႃႈ မိူၼ်ၼၼ်ၼႆၶႃႈၼႃႇ။ ပေႃးႁဝ်း ၵူၼ်းမိူင်းၵေႃႈ တီႈလႂ်ၵတ်းယဵၼ် တီႈလႂ်ၵေႃႈ မၼ်းၶႂ်ႈယူႇတီႈၼၼ်ႈၼႃႇ ၸႂ်ႈၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းတႆးဝႃႈ ဢၼ်ဝႃႈ ဢၼ်ၼၼ်ႉ ၶႃႈလၢတ်ႈတႄႉ ၶႃႈလၢတ်ႈလွင်ႈဝဵင်းလူင်လႃႈသဵဝ်ႈၶႃႈၼေႃႈ။ တီႈဝႃႈ ႁဝ်းတေလႆႈသုမ်းဝဵင်းလူင်လႃႈသဵဝ်ႈ ၵႂႃႇပၼ်မၢၼ်ႈၶိုၼ်းၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈပလွင်ၵေႃႈ ၶႂ်ႈဢဝ်ပဵၼ်မိူင်းပလွင်၊ ဝႃႉၵေႃႈ ၶႂ်ႈဢဝ်ပဵၼ်မိူင်းဝႃႉ၊ ၶၢင်ၵေႃႈ ၶႂ်ႈဢဝ်ပဵၼ်မိူင်းၶၢင် ၼႃႇ။ ၵမ်းၼႆႉ PDF ၵေႃႈ ၶႂ်ႈဢဝ်ပဵၼ်ပိုၼ်ႉတီႈတူင်ႉၼိုင်ၶွင်ၸၢဝ်းၶိူဝ်းမၢၼ်ႈတီႈၼိုင်ႈ။ ပေႃးပဵၼ်ၸိူင်ႉၼႆ တႆးလူး ၸိုဝ်ႈမၼ်းၼႆႉ ဢွၵ်ႇဝႆႉပဵၼ်မိူင်းတႆးဢႃႈ၊ တႆးၸိူင်ႉၼႆ တႆးသူႇလုၵ်ႉၶိုၼ်ႈတိုၵ်းဢႃႈ ဝႃႈၼၼ်။ ပေႃးႁဝ်းၵႂႃႇတိုၵ်း ၸွင်ႇသူသမ်ႉၽွမ်ႉၸွႆႈႁဝ်းၼႆ။ ႁဝ်းႁူမ်ႈၵၼ်ၵူႈၸၢဝ်းၶိူဝ်း ပၢၵ်ႈပႅတ်ႈမၢၼ်ႈၼႆႉ ႁဝ်းႁူမ်ႈၵၼ်ယူႇမိူင်းတႆးၼႆႉ ၸွင်ႇသူၽွမ်ႉၼႆ။ ပေႃးသူဢမ်ႇၽွမ်ႉ ႁဝ်းၵေႃႈဢမ်ႇၸၢင်ႈၸွႆႈသူ။ ပေႃးမၢၼ်ႈလိုပ်ႈပႅတ်ႈသူ ႁဝ်းၵေႃႈတူၺ်းႁဵတ်းၼၼ်ၵူၺ်း။ ဝၼ်းၼိုင်ႈ ပေႃးမၢၼ်ႈမႃးလိုပ်ႈႁဝ်းၵေႃႈ သူၵေႃႈတေတူၺ်းႁဵတ်းၼၼ်ၵူၺ်း။ ပႃးၵၼ်တုၵ်ႉၶတင်းမိူင်းယဝ်ႉ။ ပႃးၵၼ်တုၵ်ႉၶတင်းမိူင်းၶႃႈ။ ၸင်ႇဝႃႈ ၶႃႈမႃးတူၺ်းၼႆႉ ဢွၵ်းဢေႃၽူႈၼမ်းၸၢဝ်းၶိူဝ်းၵူႈၶိူဝ်းၶိူဝ်းၼႆႉ မၼ်းပူၼ်ႉလႆႈပရိယႄႇမိူင်းၶႄႇလႄႈမိူင်းမၢၼ်ႈႁူမ်ႈၵၼ်ၼႃႇ။ ႁဝ်းဢမ်ႇလႆႈတူၺ်းတီႈလႂ်။ ပေႃးႁဝ်းတူၺ်းဝႃႈ ႁိုဝ်ၵေႃႈယဝ်ႉ ၶႄႇၼႆႉ မၼ်းတိုၼ်းတေဢမ်ႇၸုၵ်းယူႇၽၢႆႇႁဝ်းႁႄႉ။ တႃႇႁဝ်းတေၵူၼ်ႇပင်းလႆႈသိုၵ်းမၢၼ်ႈသေ မိူင်းလုၵ်ႈၼႆႉပဵၼ်ၶွင်ႁဝ်းၼႆၼႆႉ ႁႂ်ႈၵူႈၸၢဝ်းၶိူဝ်းၼႆႉ ဢွၵ်းဢေႃႁဝ်းမႃးၶွၼ်ႈၵၼ်တီႈၼႆႈ။ ပေႃးပဵၼ်ၸိူင်ႉၼၼ်တႄႉ တႆးဢမ်ႇၶဝ်ႈပၢင်တိုၵ်းၼႆႉ တႆးၽိတ်းဢႃႈၼႃႇ။ ပေႃးဝႃႈႁဝ်းသုမ်းၵႂႃႇတီႈၼၼ်ႈတီႈၼႆႈၼႆ သိုၵ်းတႆးႁဝ်းမီးဝႆႉ တႆးႁဝ်းဢမ်ႇၵႂႃႇၸွႆႈသင်။ ပိူၼ်ႈၼႆႉ ပိူၼ်ႈတိုၵ်းပိူၼ်ႈသိမ်းၵႂႃႇတီႈလဵဝ် တႆးဢမ်ႇၵႂႃႇၸွႆႈသင်။ သင်ၸိူဝ်ႉဝႃႈၶဝ်ဝႃႈ ၶဝ်ပိုၼ်ၽၢဝ်ႇဝႃႈ ႁဝ်းဢမ်ႇဢဝ်မိူင်းပလွင်ၵေႃႈ ႁဝ်းဢမ်ႇဢဝ်မိူင်းပဢူဝ်းၵေႃႈၼႃႇ ႁဝ်းတေယူႇပဵၼ်မိူင်းၽွမ်ႉႁူမ်ႈၵၼ်မိူင်းတႆးၼႆၶႃႈ။ ယဝ်ႉၵေႃႈ ပဵၼ်မိူင်းၽွမ်ႉႁူမ်ႈၵၼ်တင်းမိူင်းႁူမ်ႈတုမ်တူႉၼႆၶႃႈ။ ပေႃးႁဵတ်းၸိူင်ႉၼၼ်တႄႉ ပေႃးတႆးဢမ်ႇၶဝ်ႈပၢင်တိုၵ်းတႄႉ ၵူၼ်းၶိူဝ်းတႆးတင်းလၢႆၸိူဝ်းၼႆႉၵေႃႈ လူဝ်ႇၵႂႃႇႁူမ်ႈၵူဝ်းၵၢင်ႉၵေႃႈ ထုၵ်ႇလီႁူမ်ႈဢႃႈ၊ လူဝ်ႇႁူမ်ႈပလွင်ၵေႃႈ ထုၵ်ႇလီႁူမ်ႈဢႃႈၼႃႇ။ သင်ဝႃႈၶဝ်ပၼ်ၶေႃႈမၼ်ႈၵႅၼ်ႇလႆႈၸိူင်ႉၼၼ် ဝၼ်းမိူဝ်ႈၼႆႉတႄႉ ၶွင်ဢဝ်ၶိူဝ်းမႃးၼႃႇ တႆးၵေႃႈ တေၵႂႃႇၸွႆႈၶႃႈလႃႈၼႃႇ။ ၶဝ်ႁူႉဝႃႈ ပေႃးၶဝ်ပဵၼ်မႃး ပေႃးၶဝ်တၢႆ ပေႃးၶဝ်လူႉၶဝ်ၵွႆ ၶဝ်ၵေႃႈၸူမ်းၸွမ်းၶဝ်၊ ပေႃးၶဝ်ၵွႆ ၶဝ်ၸူမ်းၸွမ်းၶဝ်။ ဢၼ်ၼႆႉ မၼ်းပဵၼ်လွၵ်းလၢႆး ၶဝ်သုမ်းမႃးယူႇယဝ်ႉၼႃႇ၊ ၶဝ်သုမ်းၵၢၼ်မိူင်းမႃးယူႇယဝ်ႉၼႃႇ။ ဝႃႈပေႃးႁဵတ်းၸိူင်ႉၼၼ်ၼႆ ႁႅင်းလႆႈတေႃႇသူႈ မိူင်းႁူမ်ႈတုမ်တူႉၼႆႉ တင်ႈတႄႇပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသွင်မႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ် ဢမ်ႇလႆႈၵိူတ်ႇၶိုၼ်ႈထႅင်ႈဢႃႈ။ ႁဵတ်းႁိုဝ်ႁဝ်းဢမ်ႇပႆႇလႆႈၵတ်းယဵၼ် ဢၼ်ဝႃႈၼၼ်ႉ ယွၼ်ႉပိူဝ်ႈႁဝ်းမီးဢွၵ်းဢေႃ ၸႅၵ်ႇထႅၵ်ႇၽႄၵၼ် ၶိူဝ်းဢဝ်ၶိူဝ်းမႂ်းၼႃႇ ၼႃႇ။ ထၢမ်ဝႃႈ မိူင်းထႆးၼႆႉ ၶဝ်မီးႁႃႉ ပၢႆးဝူၼ်ႉၸိူဝ်းၼၼ်ႉၼႆႉ၊ မိူင်းထႆးၼႆႉ ၶဝ်မီးၵေႃႈ ၶဝ်ဢမ်ႇႁတ်းလၢတ်ႈဢွၵ်ႇ။ မိူၼ်ၸိူင်ႉဝႃႈ ၵူၼ်းတၢင်ႇၶိူဝ်းလၢတ်ႈၵႂၢမ်းထႆး ဢမ်ႇပီႈၼႆႉ ၶဝ်ၶႂ်ႈၼႄဝႃႈ ပဵၼ်ၵူၼ်းတၢင်ႇလၢဝ်ႉဝႃႈ ၵူၼ်းဢၼ်ၼၼ်ႉဢၼ်ၼႆႉ ၶဝ်ၶႂ်ႈမီးဢွၵ်ႇ မိူင်းထႆးၼႆႉၵေႃႈ ၵူၼ်းမၢင်သုၼ်ႇၼႆႉၵေႃႈ မၼ်းပဵၼ်သုၼ်ႇၼွႆႉၵူၺ်း မိူင်းထႆးၼႆႉ မီးၸိူင်ႉၼၼ်။ ၵူၺ်းၵႃႈ ပေႃးဝႃႈၶဝ်လၢတ်ႈဢွၵ်ႇသူပ်းၶဝ်မႃးၼႆ ပေႃးဝႃႈပိူၼ်ႈၼၼ်ႉယိပ်းဝႆႉၵိုၵ်းမိူင်းၼႆႉယူႇၼႃႇ ဝႆႉၵိုၵ်းမိူင်းထႆးယူႇ။ မိူၼ်ၸိူင်ႉၵူၼ်းထႆး မၼ်းလၢတ်ႈၵႂၢမ်းထႆး ပီႈပီႈၽဵၼ်ႈၽဵၼ်ႈၼႆ ၵႂႃႇဝႃႈတင်းၶဝ် မိူၼ်တင်းဝႃႈ ၵူၼ်းၵေႃႉၼႆႉ ယဵတ်ႇၸၢဝ်းၶိူဝ်းၼၼ်ႉၼႃႇ ႁွင်ႉဝႃႈ ယဵပ်ႇၸၢဝ်းၶိူဝ်းၼႃႇ ထၢင်ႇလဵၵ်ႉၸၢဝ်းၶိူဝ်းၼႆႉ ၵူၼ်းၵေႃႉၼၼ်ႉ ပဵၼ်ၵူၼ်းထႆးၵေႃႈယဝ်ႉ ပေႃးဝႃႈၸၢဝ်းၶိူဝ်းၵေႃႉၼၼ်ႉ ဢမ်ႇပေႃးၸႂ် ၵူၼ်းၸၢဝ်းၶိူဝ်းၵေႃႉၼၼ်ႉ ၵႂႃႇတၢင်ႇလၢတ်ႈတီႈလုမ်းပလိၵ်ႈ ပလိၵ်ႈၼၼ်ႉ တေလႆႈဢဝ်တၢင်းၽိတ်းမၼ်း။ ပေႃးမၼ်းယွမ်းၼွမ်း ဢုပ်ႇၵၼ်တင်းသွင်ၽၢႆႇ၊ ပေႃးမၼ်းၼွမ်းယွမ်းလႆႈ ယွမ်းၼွမ်းလႆႈ ယွမ်းတွင်းပၢၼ်ႇပၼ်လႆႈ ပေႃးပၼ်ၶႂၢင်ႉမၼ်းၵေႃႈ တၢင်ႇပွၵ်ႈယႃႇပေႁဵတ်းထႅင်ႈ ပေႃးႁဵတ်းထႅင်ႈတူၵ်းၶွၵ်ႈဢႃႈ။ ယွၼ်ႉပိူဝ်ႈၸိူင်ႉၼႆ ပိူၼ်ႈဢဝ်ပၵ်းပိူင်ၼႆႉ မႃးၶႅၼ်ႈၵၢင်မၼ်းပႅတ်ႈ ၼင်ႇႁိုဝ်မၼ်းတေဢမ်ႇၸင်းၵၼ်ၶိုၼ်းၼိုင်ႈၶိုၼ်းၼိုင်ႈ။ မိူင်းႁဝ်းၶႃႈၼႆႉ ဢမ်ႇမီးၶႃႈ။ ၽႂ်ၶႂ်ႈလႃႇ ၽႂ်လႃႇ၊ ၽႂ်ၶႂ်ႈဝႃႈ ၽႂ်ဝႃႈ ၼႃႇ၊ ၽႂ်ၶႂ်ႈယဵပ်ႇၸိူဝ်ႉၶိူဝ်း ၽႂ်ၵေႃႈယဵပ်ႇဢႃႈ။ ယွၼ်ႉပိူဝ်ႈပၵ်းပိူင်ၼႆႉၵေႃႈ ဢမ်ႇမီးဢႃႈ။ ၸင်ႇဝႃႈ တႃႇႁဝ်းတေႁဵတ်းပၵ်းပိူင်လႆႈၼႆႉ ဢွၼ်တၢင်းသုတ်းၼႆႉ ႁဝ်းတေလႆႈၵူၼ်ႇပင်းသိုၵ်းမၢၼ်ႈလႆႈ မႃးတင်ႈသၽႃးႁဝ်းဢွၼ်တၢင်းၵွၼ်ႇ။ ပေႃးႁဝ်းလူမ်ႉလႆႈသိုၵ်းမၢၼ်ႈ မႃးတင်ႈသၽႃး ၼႂ်းသၽႃးၼၼ်ႉ ၶဵၼ်တႅမ်ႈပၵ်းပိူင်လၵ်းမိူင်းဢွၵ်ႇမႃး။ တႃႇတေၵႂႃႇၶဵၼ်တႅမ်ႈပၵ်းပိူင်လၵ်းမိူင်းလႄႈ တေဢဝ်ၽႂ်လႃႇ ဢဝ်တႆးၵေႃႈ ဢမ်ႇလႆႈၶႃႈၼႃႇ။ တေလႆႈဢဝ်ၵူႈၸၢဝ်းၶိူဝ်း တီႈမီးသုၼ်ႇၵဵဝ်ႇၶွင်ႈၼႆႉ ၶဝ်ႈမႃးႁူမ်ႈၵၼ်ၶဵၼ်ပၵ်းပိူင်လၵ်းမိူင်းႁဝ်းၶႃႈ။ ၵမ်းၼႆႉ ပေႃးၶဵၼ်တႅမ်ႈပၵ်းပိူင်လၵ်းမိူင်းမႃး ၶေႃႈၵႃႉ ၶေႃႈငႃႉ ၶေႃႈၶႃႉ ၽိတ်းၶေႃႈလႂ်ၼႆ ဢဝ်တၢင်းၽိတ်းၵၼ်လႆႈ။ မိူဝ်ႈၼၼ်ႉ ႁဝ်းတေယူႇၽွမ်ႉၵၼ်လႆႈ ယူႇႁူမ်ႈၵၼ်လႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းလူဝ်ႇပၢၵ်ႈပႅတ်ႈၼႆႉ ၵူႈၶိူဝ်းၶိူဝ်းၼႆႉ လူဝ်ႇပၢၵ်ႈပႅတ်ႈၼႆႉ လူဝ်ႇပၢၵ်ႈပႅတ်ႈသိုၵ်းမၢၼ်ႈလူင်းႁႂ်ႈလႆႈၵွၼ်ႇၼႃႇ။ ပေႃးပၢၵ်ႈပႅတ်ႈသိုၵ်းမၢၼ်ႈလူင်းလႆႈယဝ်ႉၼႆ ၵူႈၸၢဝ်းၶိူဝ်းတေလႆႈယူႇၵတ်းယဵၼ်ဢႃႈ။ ဢမ်ႇၸႂ်ႈဝႃႈ တႆးၶဝ်မီးမိူင်း ႁဝ်းၵေႃႈလူဝ်ႇမီးမိူင်း။ တႆးၶဝ်မီး ၸုမ်းၼၼ်ႉၶိူဝ်းၼႆႉမီးမိူင်း ႁဝ်းၵေႃႈလူဝ်ႇမီးမိူင်းၼႆ။ မိူဝ်ႈလဵဝ်ၼႆႉ ႁဝ်းမႃးၶႂၢႆႇၵၼ်ၸိုဝ်ႈမိူင်း ၵူၺ်းၵႃႈ ႁဝ်းလၢႆးယူႇလၢႆးၵိၼ်ႁဝ်းသုမ်းမႃးယဝ်ႉ။ ၸင်ႇဝႃႈ ႁဝ်းၶႃႈမႃးတူၺ်းလႄႈ ပီႈၼွင်ႉတဢၢင်းႁဝ်းၶဝ် ၵၢၼ်တေႃႇသူႈမႃး ၶုမ်ၶဝ်ပေႃးလဵင်ႉလၢႆႈမူတ်းဢႃႈ ၶဝ်ႁဵတ်းဝႆႉ။ ထၢမ်ဝႃႈ ၶဝ်လႆႈသင်လႃႇ ၵမ်းလိုၼ်းမႃး ၶဝ်ဢမ်ႇလႆႈသင်။ ၵမ်းလိုၼ်းမႃး ၶိုၼ်းမိူၼ်တႆးၼႆႉၶိုၼ်းၵူၺ်းၼႃႇ၊ ၶိုၼ်းမိူၼ်တႆးၶိုၼ်းၵူၺ်း။ မၢင်ၽဝ်ႇယင်းတေၼႃႇလိူဝ်တႆးၵၼ်ၼႃႇ။ ၸင်ႇဝႃႈ တီႈၼၼ်ႈတႄႉ ႁႂ်ႈမၼ်းၸၢင်ႈမႃးၸွႆႈၵၼ်ၼၼ်ႉၼႃႇ ဢွၵ်းဢေႃၵူၼ်းႁဝ်း ၵူႈၶိူဝ်းၶိူဝ်းၼႆႉၼႃႇ ၵူၼ်းၵၼ်ၵႂႃႇသွၼ်လိၵ်ႈသွၼ်လၢႆးၸိူဝ်းၼႆႉ ၶဝ်လူဝ်ႇတူၺ်းဢဝ်မိူင်းၶႄႇၼႆႉ ႁႂ်ႈၶဝ်ယူႇၵၼ်မႃးလႆႈဢေႈ၊ မိူင်းထႆးယူႇၵၼ်မႃးလႆႈဢေႈ၊ မိူင်းႁိမ်းႁွမ်းမႃးယူႇၵၼ်မႃးလႆႈၼႆႉ ယွၼ်ႉပိူဝ်ႈသင်ဢေႈၼႆ။ ၵူၼ်းမီးပိင်ႇၺႃႇၶဝ်ၸိူဝ်းၼႆႉ လူဝ်ႇၵႂႃႇတူၺ်းတီႈၼႆႈ၊ ၵူၼ်းၵၢၼ်မိူင်းၶဝ်ၸိူဝ်းၼႆႉ လူဝ်ႇၵႂႃႇတူၺ်းလဵပ်ႈႁဵၼ်းတီႈၼႆႈမႃး တႃႇတေၶိုၼ်းဢဝ်ၵူၼ်းၼႂ်းမိူင်းႁဝ်း ၶိုၼ်းၽွမ်ႉၵၼ်ၵူႈၶိူဝ်းၶိူဝ်းၼႃႇ။ မၼ်းၸႂ်ႈဝႃႈ ၼႂ်းပႃႇတီႇတႆး ၼႂ်းပႃႇတီႇပလွင် ၼႂ်းပႃႇတီႇၼႆႉ ႁဝ်းမႃးဝႃႈတႃႉၶေႉၶဵင်ႇၵၼ်ၼႆႉ ၶႃႈပဵၼ်တႆး ၶႃႈဢမ်ႇပၼ်ႁႅင်းပလွင်။ ၼႃႇ ၶႃႈပဵၼ်ပလွင်ၶႃႈၵေႃႈ ဢမ်ႇပၼ်ႁႅင်းတႆး။ ပေႃးႁဵတ်းၸိူင်ႉၼၼ်ၼႆ ၸွင်ႇႁဝ်းတေပေႉၽူႈၶဵၼ် ဢမ်ႇပေႉၶႃႈၼႃႇ။ မၢၼ်ႈၼႆႉ မၼ်းၵိၼ်ၸိၵ်းႁဝ်းဝႃႈ ႁဝ်းလႆႈႁိမ်ၵၼ် ၶဵင်ႇတႃႉၵၼ် ၼႂ်းမိူင်းတႆးၵူၺ်း။ မၢၼ်ႈၼႆႉ မၼ်းႁိမ်ၵၼ် ၼႂ်းမိူင်းမၢၼ်ႈ သမ်ႉၵႂႃႇမႃးႁိမ်ၵၼ် မိူင်းၵူႈၸၢဝ်းၶိူဝ်း မိူင်းၸဵတ်းမိူင်းႁဝ်းၶႃႈၼႃႇ။ လၢႆလၢႆၵေႃႈ မၼ်းပေႉႁဝ်းဢႃႈၼႃႇ။ ပေႃးႁဵတ်းၸိူင်ႉၼၼ်ၼႃႇ တႄႉတႄႉမႃးၼႆႉ ၵူၼ်းမိူင်းႁဝ်းၼႆႉ ႁဝ်းလူဝ်ႇႁၵ်ႉသႃၼမ်ႉၸႂ်ဝႆႉ ၸိူင်ႉႁိုဝ်ၼႆ။ ယူႇၼႂ်းပိုၼ်ႉတီႈၼႆႉ ပဵၼ်ၸၢဝ်းၶိူဝ်းပလွင် ၵူၺ်းၵႃႈဝႃႈ ပလွင်ၵေႃႉၼႆႉ မၼ်းမီးၼမ်ႉၵတ်ႉတၢင်းၶႅၼ်ႇၼႃႇ မီးၺၢၼ်ႇပိင်ႇၺႃႇ ႁၵ်ႉၵူႈၶိူဝ်းၶိူဝ်း ၸွႆႈထႅမ်ၵူႈၶိူဝ်းလႆႈၼႆ။ တႆးၵေႃႈ လူဝ်ႇၵႂႃႇပၼ်ႁႅင်းၵူၼ်းၵေႃႉၼႆႉ။ ႁဝ်းလူဝ်ႇၵူၼ်းပူၵ်းပွင်ဝၢၼ်ႈမိူင်းၼႆႉ ႁဝ်းလူဝ်ႇၵူၼ်းမီးပိင်ႇၺႃႇတၢင်းႁူႉ မီးၼမ်ႉၵတ်ႉ ႁႂ်ႈမီးတၢင်းၶႅၼ်ႇၼႆၵူၺ်းၼႃႇ။ ဢမ်ႇၸႂ်ႈဝႃႈ ၵူၼ်းၵေႃႉၼႆႉ မၼ်းႁၵ်ႉၶိူဝ်းၼႃႇ ႁၵ်ႉၶိူဝ်းၼႃႇ ဢမ်ႇၽိတ်း ၵူၺ်းၵႃႈဝႃႈ ယႃႇပေၸင်းၶိူဝ်းပိူၼ်ႈ။ ပေႃးႁၵ်ႉၶိူဝ်း ႁဝ်းၵႂႃႇၸင်းၶိူဝ်းပိူၼ်ႈၼႃႇ မိူၼ်တင်းဝႃႈ ႁဝ်းပၢတ်ႇဝႅတ်ႉၼိူဝ်ႉႁဝ်းဢႃႈၼႃႇ။ ဢၼ်ၼႆႉ ႁဝ်းၶႃႈသုမ်းၶႃႈ။ ပီႈၼွင်ႉၶဝ်ဝႃႈ မိူင်းၵိုင် ၶႅပ်ႇဝၢၼ်ႈၼွၵ်ႈ ဢၢႆႈသႅင်ဝႃႉ မႃးၶိုင်ၵၢၼ်မၼ်းတႄႉ တေႁၢမ်းမူတ်းယဝ်ႉၶႃႈ။ ဢေႃႈၶႃႈ ဢၼ်ၼၼ်ႉတႄႉ မၼ်းမႅၼ်ႈၼႃႇ။ တၢၼ်ႇတီႈမိူင်းၵိုင် တေႁၢမ်းမႃးတႄႉ မၼ်းၸႂ်ႈမိူင်းၵိုင် ဢၢႆႈလၢႆးၶႃႈၵေႃႈ ၸမ်တေႁၢမ်းဢေႃႈၶႃႈ။ မိူင်းၼွင် ၵေးသီး ၸိူဝ်းၼႆႉ မိူင်းသူႈ ၸိူဝ်းၼႆႉ ၸမ်တေႁၢမ်းမူတ်းယဝ်ႉၶႃႈ။ ဢၼ်ၼၼ်ႉ မၼ်းပဵၼ်ယွၼ်ႉပိူဝ်ႈသင်ၶႃႈၼႃႇ။ ဢၼ်ပဵၼ်ယွၼ်ႉပိူဝ်ႈဝႃႈ တႃႇၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်းၼႆႉ ႁဝ်းတေႁႂ်ႈပေႉမႃး။ ၸွင်ႇဝႃႈ ၵူၼ်းႁဝ်းၶႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်ဢၼ်လူဝ်ႇလႆႈလၵ်းလႅမ်သႅမ်ၵႃႈၼႃႇ။ တီႈလႂ်တီႈမၼ်းယူႇယဝ်ႉ လွတ်ႈၽေး၊ တီႈလႂ်တီႈမၼ်းယူႇယဝ်ႉ ႁၵ်ႉသႃသၢၵ်ႈမၼ်းယိုၼ်းယၢဝ်းလႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းလူဝ်ႇလိူၵ်ႈသဵၼ်ႈတၢင်းဢၼ်ၼၼ်ႉဝႆႉဢႃႈ။ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈႁဝ်းလူဝ်ႇလႆႈတူၺ်းငဝ်းလၢႆးၽူႈၼမ်းႁဝ်းၼႆႉၵွၼ်ႇ။ ပေႃးဝႃႈၽူႈၼမ်းႁဝ်း ၶွၼ်ႈႁႅင်းၵၼ်လႆႈဢႃႈ ၽွမ်ႉႁူမ်ႈၵၼ်လႆႈ ဢမ်ႇၸႅၵ်ႇၽေၼိူဝ်ႉလိူတ်ႈၸၢဝ်းၶိူဝ်း ဢမ်ႇၸႅၵ်ႇၽေမုၵ်ႉၶဝ်ၸုမ်းမႂ်းၼႆ မိူဝ်ႈၼၼ်ႉ ႁဝ်းယူႇတီႈလႂ်ၵေႃႈ ႁဝ်းလူဝ်ႇလႆႈၸွႆႈထႅမ်ဢႃႈၼႃႇ။ ပေႃးပဵၼ်ၸိူင်ႉၼၼ်တႄႉ တေႃႇႁႂ်ႈႁဝ်းသေသလႃႇ ယွမ်းသုမ်းသုၼ်ႇတူဝ် ယွမ်းသုမ်းသုၼ်ႇတူဝ်တၢၼ်ႇႁိုဝ် သေသလႃႇတၢၼ်ႇႁိုဝ် ပဵၼ်ၵူၼ်းငိူဝ်ႈၼမ်တႃႇၼႃႈၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈ ပၼ်ႁႅင်းၸုမ်းၼႆႉၵေႃႈႁဵတ်း ၸုမ်းၼႆႉၵေႃႈႁဵတ်း တေႃႇပေႃးလူႉၶွႆႈဝၢႆးၵႂႃႇယဝ်ႉၼေႃႈ မၼ်းၵေႃႈဢမ်ႇလႅၵ်ႈလၢႆႈမႃးလႆႈ။ ႁဝ်းၵဝ်ၵေႃႈ ပၼ်ႁႅင်းၵူၼ်းၶိူဝ်းၵဝ် ၵႂႃႇႁဵတ်းတပ်ႉသိုၵ်းၵဝ် ႁဵတ်းတပ်ႉသိုၵ်းၵူၼ်းၶိူဝ်းၵဝ်ၶိုၼ်းၼႃႇ။ ၵမ်းလိုၼ်းမၼ်းၵေႃႈဢမ်ႇပေႉလႆႈ ယွၼ်ႉပိူဝ်ႈသင် မၼ်းမီးဝႃႇတမႃႇၼ ၶိူဝ်းၵဝ်ၶိူဝ်းမႂ်း ႁဝ်းသေသလႃႇ ႁဝ်းသုမ်းသုၼ်ႇတူဝ် ႁဝ်းသုမ်းၸၢတ်ႈပၢၼ်ၵူၼ်းႁဝ်းတင်းၸၢတ်ႈဢႃႈၼႃႇ။ ဢၼ်ၸိုဝ်ႈဝႃႈ ၵူၼ်းႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းဝႃႈၼႆႉ တေလႆႈသုမ်းသုၼ်ႇတူဝ်ၸဝ်ႈၵဝ်ႇတင်းမူတ်းသေလႄႈ ဢမ်ႇပဵၼ်ၽွၼ်းလီသင်မႃးၼၼ်ႉ ဢမ်ႇၸႂ်ႈၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈတႄႉ။ ၵူၼ်းႁၵ်ႉၸိူဝ်ႉၸၢတ်ႈတႄႉတႄႉၼၼ်ႉ ဢမ်ႇဢဝ်ပိူၼ်ႈမႃးပဵၼ်ယိူဝ်ႇ ယဝ်ႉၵေႃႈ ႁဝ်းၵေႃႈဢမ်ႇလူဝ်ႇယွမ်းပဵၼ်ယိူဝ်ႇပိူၼ်ႈၼႃႇ။ ၵူၼ်းဢၼ်ႁဝ်းတေၵႅတ်ႇၶႄလႆႈ ႁဝ်းလူဝ်ႇလႆႈၵႅတ်ႇၶႄ၊ ဢၼ်ႁဝ်းၵႅတ်ႇၶႄပႆႇလႆႈ ႁဝ်းလူဝ်ႇလႆႈႁႃသဵၼ်ႈတၢင်းမၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းႁၵ်ႉၸိူဝ်ႉၸၢတ်ႈ ဢၼ်ၸႅတ်ႈၸၢင်ႇမၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ ၵဝ်ၼႆႉႁၵ်ႉၸိူဝ်ႉၸၢတ်ႈ ၵိၼ်ၸၢင်ႈၼွၼ်းၵတ်း ပိူၼ်ႈၸႂ်ႉသင်ၵႂႃႇတၢင်းၼၼ်ႉ ပိူၼ်ႈၸႂ်ႉယူႇတီႈလႂ်ယူႇတီႈၼၼ်ႈၼႃႇ။ ဢၼ်ၼႆႉ ပိူၼ်ႈႁွင်ႉၵူၼ်းငိူဝ်ႈၶႃႈၼႃႇ။ ပိူၼ်ႈလႆႈၵမ်ႇၽႃႇလုမ်ႈၾႃႉၼႆႉ ၵူၼ်းမၼ်းၵိူတ်ႇမႃးၼိုင်ႈပၢတ်ႈၼႆႉ မၼ်းတေလႆႈမႃးၽႄၸိူဝ်ႉၽႄၶိူဝ်း ပူၵ်းပွင်လုၵ်ႈလၢၼ်ၸိူဝ်ႉၶိူဝ်းမၼ်းၵႂႃႇ ယိုၼ်းယၢဝ်းၵႂႃႇမိူဝ်းၼႃႈ။ ၵူၺ်းၵႃႈ ပေႃးမၼ်းလႆႈပဵၼ်ၶႃႈလိပ်းပိူၼ်ႈၼႆ တေႃႇၸူဝ်ႈသုတ်းပၢၼ်မၼ်းၼႆၸိုင် တႃႇမၼ်းၵေႃႈဢမ်ႇလႆႈ မၼ်းတေၵႂႃႇႁဵတ်းတႃႇပိူၼ်ႈလႆႈၶႃႈ။ ဢၼ်ၼႆႉ ႁဝ်းၶႃႈမႃးတႅၵ်ႈၼိူင်းၼႄၵၼ်။ ယွၼ်ႉပိူဝ်ႈၸိူင်ႉၼႆ ဝႃႈ ႁဝ်းၶႃႈၵူႈၶိူဝ်းၶိူဝ်းၼႆႉ ႁဝ်းၶႃႈၵူၼ်းမိူင်း ႁဝ်းၶႃႈၵူႈၶိူဝ်းၶိူဝ်း ပေႃးႁဝ်းဝႃႈ ၵဝ်ႁၵ်ႉၽူႈၼမ်းၵဝ် ပေႃးဝႃႈတုမ်ႉတိူဝ်ႉတေႃႇၽူႈၼမ်းၵဝ် ဢီႈတွၼ်ႈ ထတ်းသၢင်ၽူႈၼမ်းၵဝ် ဢီႈတွၼ်ႈၼေႃႈ ၽိတ်းၸႂ်ၸႂ်လႄႈ သႂ်ႇၵမ်ႇလႃႈ ၵူၼ်းၸိူဝ်းၼႆႉ ၵူၼ်းငိူဝ်ႈဢႃႈ။ ယွၼ်ႉပိူဝ်ႈလႆႈၶႃႈဝႃႈၼၼ်လႃႇၼႆ ၵႂႃႇၽိတ်းၸႂ်တႅၼ်းတၢင်ပိူၼ်ႈၼႆ တႃႇမၼ်းသမ်ႉလႆႈသင် လႆႈသင် ပေႃႈမႄႈမၼ်းၵေႃႈလႆႈပၢႆႈ လုၵ်ႈလၢင်းမၼ်းၵေႃႈလႆႈယၢၼ် တူဝ်မၼ်းၵေႃႈတူၵ်းယၢၵ်ႈတူၵ်းၽၢၼ် သမ်ႉလႆႈသင်ၶႃႈ။ ပိူၼ်ႈႁွင်ႉဝႃႈ ၸႂ်ႁၵ်ႉၸိူဝ်ႉၸၢတ်ႈၼႆႉ ဢမ်ႇမီးတေဢမ်ႇပဵၼ် ၵူၺ်းၵႃႈလူဝ်ႇလႆႈမီးယူႇ။ ႁၵ်ႉၸိူဝ်ႉၸၢတ်ႈမၼ်းၼႆႉ ဢမ်ႇၸႂ်ႈတေလႆႈလပ်းႁူလပ်းတႃ ႁွင်ႉဝႃႈသေသလႃႇ။ ႁဝ်းၶႃႈႁၼ်မႃးၼမ်ၼမ်ၸိူင်ႉၼႆ ၵူၼ်းသေသလႃႇ လႆႈလီလႆႈပဵၼ် မီးတီႈလႂ်ၶႃႈ။ မီးၶႃႈဝႄႈ။ ၵူၼ်းသေသလႃႇမၼ်းၼႆႉ ယွမ်းသုမ်းသုၼ်ႇတူဝ် ႁဵတ်းတႃႇသုၼ်ႇႁူမ်ႈမၼ်းမႃးၼႆႉ ထၢမ်မၼ်းလႆႈလီလႆႈပဵၼ်ႁႃႉၼႆ မၼ်းမီးဢေႇၼႃႇ တႃႇတေလႆႈလီလႆႈပဵၼ်ၼႃႇ ၼႃႇ။ ႁဝ်းလႆႈပဵၼ်ႁိုဝ်ၵေႃႈယဝ်ႉ ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ႁဵတ်းသိုၵ်းၵေႃႈၼႆႉ ၵမ်းလိုၼ်းမႃးၼႆႉ လႆႈယွၼ်းငိုၼ်းပေႃႈငိုၼ်းမႄႈမၼ်းၶိုၼ်းယဝ်ႉ ၼႃႇ။ ယွၼ်ႉပိူဝ်ႈ ဢၼ်မၼ်းလႆႈ မၼ်းသေသလႃႇယွမ်းသုမ်းၵူႈမဵဝ်း ၵူၺ်းၵႃႈ ၵူၼ်းလူင်ဢၼ်ပဵၼ်ၽူႈၼမ်းမၼ်းၼႃႇ ၸွင်ႇယွမ်းလႆႈမိူၼ်မၼ်းၶႃႈၼႆႉ။ ၶဝ်ႈၵေႃႈလူဝ်ႇလႆႈၵိၼ်ဢၼ်လဵၼ်ႈဝၢၼ် ၽၵ်းလူဝ်ႇလႆႈၵိၼ်ဢၼ်လဵၼ်ႈဝၢၼ် တီႈယူႇတၼ်းသဝ်းလူဝ်ႇလႆႈယူႇဢၼ်ၶႅပ်ႈဢၼ်လႅပ်ႈ လူတ်ႉယၢၵ်ႈလူတ်ႉၵႃးႁိူၼ်းယေးလူဝ်ႇလႆႈ ၸိုၵ်းၶိုတ်းၸၼ်ႉၶိုတ်းၵၢပ်ႈၼႆႉ ၸွင်ႇမၼ်းသေသလႃႇမိူၼ်ႁဝ်း။ မၼ်းလႆႈသေသလႃႇၼႃႇ သေသလႃႇၶႃႈလၢတ်ႈၼႂ်းလေႃးၵႂၢမ်းထႆးတႄႉၼၼ်ႉၼေႃႈ ႁဝ်းၼေႃႈ။ မၼ်းၸႂ်ႈလႆႈယွမ်းသုမ်းသုၼ်ႇတူဝ်မၼ်းၶႃႈလူး။ မၼ်းဢဝ်တူဝ်ႁဝ်းၼႆႉ ၵႂႃႇပဵၼ်သိၵ်ႈၶူဝ်လႆ တွၼ်ႈတႃႇမၼ်းယဵပ်ႇၶိုၼ်ႈၼႆလႄႈ ထိုင်ပဝ်ႉမၢႆယိူင်းဢၢၼ်းမၼ်းၵူၺ်းၼႃႇ။ မၢင်ၵေႃႉၼႆႉ ပဵၼ်ၸိူင်ႉၼၼ်ၼႃႇၶႃႈ။ တူၺ်းၶႃႈလႄႈဝႃႈ ႁဝ်းၼႆႉသေသလႃႇၼႃႇ ႁဝ်းယူႇတႄႉမိူင်းထႆးၼႆၵၼ်ၼႃႇ မိူင်းထႆးတီႈသူၸဝ်ႈၶႃႈယူႇၼႆႉ ၵူၼ်းသိူဝ်ႈလိူင် ၵူၼ်းသိူဝ်ႈလႅင်ၼႆႉ ၼႆႉႁဝ်းပႆႇတၢႆ ႁဝ်းပေႃးလႆႈႁၼ်ဢမ်ႇၸႂ်ႈၶႃႈၼႆႉ ႁဝ်းပႆႇလႆႈႁူႉ ႁဝ်းပႆႇလႆႈလပ်းတႃလိုမ်းမိူင်းၼႃႇ ႁဝ်းႁၼ်ဢဝ်ၼႃႇ။ မိူဝ်ႈၵူႈပွၵ်ႈၼႆႉ ၽၼ်းထမိတ်ႉၼႆႉၼေႃႈ ၽၼ်းထမိတ်ႉၼႆႉပဵၼ် ပုၼ်ႈတီႈသမ်ႇလွင်ႈသီႇမိူင်းၶဝ် သုၼ်ထီး လိၼ်ထွင်းၵုၼ်းၶဝ် ဢွၼ်ႁူဝ်ၼမ်းၼႃႈ မိူၼ်ၸိူင်ႉၼင်ႇ ပုၼ်ႈတီႈသမ်ႇလွင်ႈသီႇမိူင်းၼႆႉ လပ်းတႃလိုမ်းမိူင်းဢဝ် မၼ်းၸႂ်ႈဝႃႈ ပိူၼ်ႈယွမ်းမၼ်းတူၵ်းၶွမ်ႇၸႂ်ႈႁႃႉ။ သုၼ်ထီးၶဝ်ၸိူဝ်းၼႆႉၵေႃႈ ယွမ်းတူၵ်းၶေႃႈၵမ်ႉၵေႃႈၼႃႇ ၵေႃႈမိူဝ်ႈလဵဝ် ပိူၼ်ႈၶိုၼ်းဢွၵ်ႇမႃး လႆႈလီလႆႈပဵၼ် ဢၼ်ပဵၼ်လုၵ်ႈၼွင်ႉတပႄးၶဝ်တႄႉ ၵၢၼ်ၼႄၵၢင်ၸႂ် တီႈငဝ်ႈတီႈ ပိူၼ်ႈဢဝ်တူၵ်းၶွၵ်ႈ သုမ်း မိူၼ်ၸိူင်ႉသိူဝ်ႈလႅင်ၼႆႉၵေႃႈ ပၼ်ႁႅင်းၸွမ်ၽွင်းလူင်ၵေႃႉၵဝ်ႇၼႆႉၼႃႇ ပၼ်ႁႅင်းၸွမ်ၽွင်းလူင်ထၵ်ႉသိၼ်ၼႆႉ ပၼ်ႁႅင်း ယွမ်းသုမ်းဢသၢၵ်ႈၸႂ်ၸဝ်ႈၵဝ်ႇ။ မၢင်ၵေႃႉတူၵ်းၶွၵ်ႈပႆႇလႆႈဢွၵ်ႇ တေႃႇထိုင်မိူဝ်ႈလဵဝ်ၼႃႇ ၺႃးၶေႃႈႁႃႁဵတ်းႁၢႆႉၼၼ်ႉၼႃႇၼႆ။ ထႅင်ႈၽၢႆႇၶိုၼ်းပွၵ်ႈမႃးမိူင်း ၵႂႃႇ 17 ပီ ၶိုၼ်းၶဝ်ႈမႃးမိူင်း ၶိုၼ်းမႃးႁဵတ်းၵေႃႉၽူႈမီးဢႃႇၼႃႇ ၸိူဝ်းၼၼ်ႉမူတ်းယဝ်ႉၵမ်းၼႆႉ။ မၼ်းငိူဝ်ႈၶႃႈလႃႈ ၵူၼ်းသေသလႃႇၼၼ်ႉၼႃႇ ယွမ်းသုမ်းသုၼ်ႇတူဝ်ၼၼ်ႉ သုမ်းဢဝ်ၶႃႈလႃႈ။ ၶဝ်လႆႈမႃးလႄႈ လႆႈပဵၼ်လုၵ်ႈၶဝ် ပႆပဵၼ်ၸဝ်ႈပဵၼ်ၶုၼ် ပဵၼ်ၸွမ်ၽွင်းလူင်ထႅင်ႈၶဝ်လႆႈ။ ဢၼ်ပၼ်ႁႅင်းၶဝ် ၼႄၵၢင်ၸႂ် ၸိူဝ်းၸႂ် ၼႃႇ ပၼ်ႁႅင်း ၼႆ ၵႂႃႇယႃႉတီႈတဵဝ်း ၸႂ်လမ်တေႃးသဝႃႈ ၵမ်းလိုၼ်းမႃး ပိူၼ်ႈယိုတ်းတူၵ်းၶွၵ်ႈ ၽႂ်လႃႇ လိူတ်ႈမႆႈၵမ်းၼႆႉ ပေႃႈမႄႈပီႈၼွင်ႉ ၵူၼ်းတၢင်းလင်မႃးၼႃႇ ၵမ်းၼႆႉ။ မိူၼ်ၼၼ်ၵူၺ်း ဢၼ်ၸၢဝ်းၶိူဝ်း ၵူႈၶိူဝ်းၶိူဝ်း ပဵၼ်ၸိူင်ႉၼႆၵေႃႈ ၵေႃႈပဵၼ်သိုၵ်းပလွင် ပၼ်ႁႅင်းၽူႈၼမ်းပလွင် ဢဝ်တဵမ်တီႈဢႃႈ။ ႁဝ်းလူဝ်ႇထတ်းဝႃႈ ၽူႈၼမ်းပလွင်ႁဝ်းၼၼ်ႉ မၼ်းႁူႉၵၢၼ်မိူင်းၵႃႈႁိုဝ်၊ မၼ်းၽွမ်ႉတွၼ်ႈတႃႇတေႁဵတ်းႁႂ်ႈၸိူဝ်ႉၶိူဝ်းဢွၵ်ႇလွတ်ႈလႆႈၵႃႈႁိုဝ်ၼႆ ႁဝ်းလူဝ်ႇလဵပ်ႈႁဵၼ်းထတ်းသၢင်လီၼႆထႅင်ႈ။ ဢမ်ႇၸႂ်ႈဝႃႈ မၼ်းမေႃလၢတ်ႈၵႂၢမ်းမၢၼ်ႈၼေႃႈ မၼ်းၵႄႈၼႃႇ၊ ဢမ်ႇၸႂ်ႈဝႃႈ မၼ်းမေႃလၢတ်ႈၵႂၢမ်းဢင်းၵိတ်ႉ မၼ်းၵႄႈၼႃႇ ဢမ်ႇၸႂ်ႈ။ ႁဝ်းလူဝ်ႇလႆႈတူၺ်းဝႃႈ ဢွၵ်းဢေႃၵၢၼ်မိူင်းမၼ်းၼၼ်ႉ ၸွင်ႇမၼ်းၸႅၵ်ႇၽႄၶိူဝ်းလႂ်ၶိူဝ်းၼိုင်ႈ။ ပေႃးဝႃႈ ၵူၼ်းၵေႃႉၼၼ်ႉ ၸႅၵ်ႇၽႄၶိူဝ်းလႂ်ၶိူဝ်းၼိုင်ႈလႄႈ ၽွမ်ႉႁဵတ်းပၼ်တႃႇၵူၼ်းၵူႈၶိူဝ်းၶိူဝ်းၼၼ်ႉလႄႈ ႁဝ်းလူဝ်ႇပၼ်ႁႅင်းဢဝ် ပဵၼ်ၵူၼ်းၶိူဝ်းလႂ်ၵေႃႈယဝ်ႉ။ ယွၼ်ႉပိူဝ်ႈမၼ်းၼႆႉ မၼ်းယိူင်းဢၢၼ်းတေပဵၼ်ၽူႈၼမ်းတီႈလီလႄႈ ႁဵတ်းႁႂ်ႈၵူၼ်းၵူႈၶိူဝ်းၼႂ်းပိုၼ်ႉတီႈ တီႈမၼ်းၵုမ်းၵမ်လႆႈ ယူႇလီၵတ်းယဵၼ်ၼႃႇ ႁဝ်းလူဝ်ႇပၼ်ႁႅင်းဢဝ်ၵူၼ်းၵေႃႉၼၼ်ႉၼႃႇ။ ပေႃးဝႃႈမၼ်းၵူၼ်းၵေႃႉၼၼ်ႉ မၼ်းၸင်ႇဝႃႈ ထဝ်ႈတႆးဢႃႈ ပၼ်ႁႅင်းၽူႈၼမ်းတႆးဢႃႈ မၼ်းႁႃၸႅၵ်ႇၽႄၶိူဝ်းၼၼ်ႉၶိူဝ်းၼႆႉ ပေႃးႁႃတိုၵ်းပႅတ်ႈယိုဝ်းပႅတ်ႈၶိူဝ်းၼၼ်ႉၶိူဝ်းၼႆႉ ႁဝ်းတိုၵ်ႉၵူမ်ႈႁူဝ်လပ်းတႃပၼ်ႁႅင်းမၼ်းၵေႃႈ ၵမ်းလိုၼ်းမႃး ဢၼ်သုမ်းပဵၼ်ၽႂ်ၶႃႈ ပဵၼ်ႁဝ်းၵူၺ်း။ မၼ်းလႆႈ မၼ်းလႆႈလီလဵမ်ႈမိူၼ်ၵဝ်ႇဢႃႈ ယွၼ်ႉဝႃႈ မၼ်းလႆႈၵႂႃႇတိုၵ်းဢႃႈၼႆ မၼ်းလႆႈ မၼ်းဢဝ်မိုဝ်းထိုဝ် ထူဝ်းလၢတ်ႈႁဝ်းၵူၺ်းလူး ၼၼ်ႉၵေႃႈ လၢၵ်ႈၸၢတ်ႈလၢၵ်ႈၼႆ ပွႆႇၵႂႃႇၸူးႁဝ်းၵူၺ်းလူး။ ႁဝ်းလႆႈမၢင်ႉဢၢႆႈ မၢင်ႉတီႈၼၼ်ႈၼႃႇ မၢင်ႉတီႈၼႆႈ ဢမ်ႇတၼ်းပေႉၵေႃႈ ထွႆဢႃႈ ထွႆၶိုၼ်းၶဝ်ႈဢႃႈ ဢၼ်ၵႂႃႇတၢင်းၼႃႈၼႆႉ ၵႂႃႇၵွႆလႆႈၼႃႇ ၵႂႃႇၵွႆၵေႃႈ မၼ်းလႆႈမီးပုၼ်ႈၽွၼ်းၼႆႉ သင်ႇမႃးထႅင်ႈ ၵဵပ်းထႅင်ႈဢႃႈ သိုၵ်းၼႆႉ တႆးၵေႃႈ လပ်းႁူလပ်းတႃ ပၼ်ႁႅင်းမၼ်းတိၵ်းတိၵ်း။ ၵမ်းလိုၼ်းမႃးၼႆႉ ၸွင်ႇၸိုၵ်းၵွႆၼႆ ႁဝ်းတႆးႁဝ်း တႆးႁဝ်းၵေႃႈၵွႆၶႃႈ။ ၸင်ႇလႆႈဝႃႈ ၸိုဝ်ႈဝႃႈတႆးဢႃႈ တေလႆႈပဵၼ်ၽူႈၼမ်း မိူင်းၵူၼ်းမိူင်း ဢမ်ႇၸႂ်ႈၼႃႇ။ ႁဝ်းလူဝ်ႇလႆႈတူၺ်းဝႃႈ ၵူၼ်းၵေႃႉလႂ် ႁဝ်းၶႃႈမႃးတူၺ်းလႄႈ ၼႂ်းမိူင်းတႆးၼႆႉ ၵူႈၸၢဝ်းၶိူဝ်းၼႂ်းမိူင်းတႆး ဢၼ်လႅပ်ႈပဵၼ်ၽူႈၼမ်းလႆႈသေလႄႈ ဢမ်ႇၸႅၵ်ႇၽႄၼိူဝ်ႉလိူတ်ႈၸၢဝ်းၶိူဝ်းသေလႄႈ ဢၢၼ်းဢဝ်မိူင်းတႆး ပူတ်းပွႆႇၵူႈၸၢဝ်းၶိူဝ်းလႄႈ ယူႇလီၵတ်းယဵၼ်ၼၼ်ႉ ပဵၼ်ၵူၼ်းၶိူဝ်းလႂ်ၵေႃႈယဝ်ႉ ႁဝ်းလူဝ်ႇပၼ်ႁႅင်းမၼ်းၼႃႇ။ ၼႃႇ ပေႃးမၼ်းၵိူတ်ႇၶိုၼ်ႈမႃး ပေႃးမၼ်းမီးမႃး ဝၼ်းမိူဝ်ႈၼႆႉ ၼႂ်းမိူင်းတႆးႁဝ်းၶႃႈ ပႆႇမီးသေၵေႃႉ ၵူၼ်းၸိူင်ႉၼၼ်ၼႃႇ။ ၸၢဝ်းၶိူဝ်းတႆးၵေႃႈ တိုၵ်ႉ ၵၼ်ပဵၼ်ၽူႈၼမ်းတႆးၵေႃႈ တိုၵ်ႉဝူၼ်ႉဢဝ်တႃႇၸုမ်းၵေႃႈၸုမ်းမႂ်ႇႁေ တိုၵ်ႉဝူၼ်ႉဢဝ်တႃႇၽူႈၼမ်းၵေႃႈၽူႈၼမ်းမႂ်ႇႁေ တိုၵ်ႉဝူၼ်ႉဢဝ်တႃႇၶိူဝ်းၵေႃႈၶိူဝ်းမႂ်ႇႁေ ဢၼ်ၼႆႉတႆးၵေႃႈတိုၵ်ႉဢမ်ႇဢွင်ႇၼႃႇ တိုၼ်းတႆးၵေႃႈတိုၵ်ႉဢမ်ႇဢွင်ႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၶႃႈထိုင်ႁၼ်ဝႃႈ ဢၼ် TNLA ၶဝ် တိုၵ်းသိမ်းဝၢၼ်ႈမိူင်းမႃးလႆႈမွၵ်ႈၵႃႈၼႆႉၼႆ ပေႃးဝႃႈၶဝ်မီးၼမ်ႉၸႂ်ဢၼ်ၵႂၢင်ႈၶႂၢင်ၼႆ ႁဝ်းပဵၼ်တႆးၵေႃႉၼိုင်ႈၵေႃႈ လူဝ်ႇယွမ်းႁပ်ႉၶဝ်။ ၵူၺ်းၵႃႈ ပေႃးဝႃႈ ပေႃးပဵၼ်တႆးႁၢႆလၢႆၼႃႇ ပေႃးပဵၼ်တႆးဢဝ်ၵႂၢႆး ပေႃးပဵၼ်ပလွင်ဢဝ်ယုၵ်ႉၶိုၼ်းၼႃႇ ပေႃးပဵၼ်ၸိူင်ႉၼၼ် မၼ်းပဵၼ်ၽူႈၼမ်းလီလီၶႃႈ။ ႁဝ်းပဵၼ်သင်ဝႃႈ ၽူႈၼမ်းတႆးႁဝ်းၵေႃႈ ႁဵတ်းၸိူင်ႉၼၼ် ႁဝ်းယွမ်းႁပ်ႉလႆႈၶႃႈၼႆႉ ဢမ်ႇယွမ်းႁပ်ႉလႆႈ။ ပီႈၼွင်ႉၶဝ် ပီႈၼွင်ႉတဢၢင်းၶဝ်ၵေႃႈ ဢမ်ႇထုၵ်ႇလီယွမ်းႁပ်ႉၽူႈၼမ်းၸိူင်ႉၼႆၼႃႇ။ ႁဝ်းလူဝ်ႇဝူၼ်ႉတူၺ်းဝႃႈ မိူင်းၼိုင်ႈလုၵ်ႈၼႆႉ ဢဝ်ၵူၼ်းၶိူဝ်းလဵဝ် ဢုပ်ႉပိူင်ႇဢမ်ႇလႆႈ တေလႆႈၸႅၵ်ႇၽႄၵၼ်ဢဝ်ၼႃႇ။ ႁဝ်းသွၼ်လိၵ်ႈၼႆႉ ႁဝ်းသွၼ် တူဝ်မႄႈလိၵ်ႈၼႆႉ မီး 19 တူဝ်ၼႆႉ ႁဝ်းသွၼ်ဢဝ် ၵ ၶ င ၵႄႈ ပေႃးႁဝ်းဢမ်ႇသွၼ်တေႃႇထိုင် ဢ ၸွင်ႇႁဝ်းတေမေႃၶႃႈ။ မၼ်းၵေႃႈတေႃႇၼင်ႇၼၼ်ၼႃႇ။ ၵၢၼ်မိူင်းႁဝ်း ဢၼ်ႁဵတ်းၵၢၼ်မိူင်း ယိူင်းဢၢၼ်းဢဝ်တႃႇၶိူဝ်းႁဝ်းလွတ်ႈမႃးၵႄႈၼႆႉ ထႅင်ႈၶိူဝ်းႁဝ်း မၼ်းၵေႃႈဢမ်ႇၸႂ်ႈ တုမ်မႆႉတုမ်တွၵ်ႇၶႃႈလူး။ မၼ်းၵေႃႈႁႃတၢင်းလိူၵ်ႈ ႁႃတၢင်းဢွၵ်ႇဢႃႈ။ မၼ်းပေႉလႆႈပွၵ်ႈၼႆႉ မၼ်းတေၵႂႃႇႁႃတၢင်ႇၸုမ်းမႃးၸွႆႈဢႃႈ ၽိူမ်ႉၽူႈၶဵၼ်ႁဝ်းထႅင်ႈၼႃႇ။ ဢၼ်ၼႆႉ ၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းႁဝ်းၶႃႈ။ ၸင်ႇဝႃႈ ႁဝ်းၶႃႈသေလၢႆ ဝဵင်းလႃႈသဵဝ်ႈၼႆႉ ပေႃးတေထွႆထွၼ်ပၼ်ၼႆ တပ်ႉသိုၵ်းမၢၼ်ႈမႃးယူႇၶိုၼ်းၼႆႉ မိူၼ်ၸိူင်ႉၼင်ႇ သိုၵ်းတဢၢင်းၶဝ်ၵေႃႈ ၵႂႃႇတၢႆၼမ်ၼႃႇယဝ်ႉ။ ၵမ်းၼႆႉ ၵူၼ်းမိူင်းၶႃႈၵေႃႈ လႆႈပၢႆႈ လႆႈသုမ်း လႆႈၸုၼ်ႉၵႂႃႇၼမ်ၼႃႇယဝ်ႉ။ မိူဝ်ႈလဵဝ်ၼႆႉ ႁဝ်းပေႉမႃးမွၵ်ႈၵႃႈၼႆႉ သင်ဝႃႈႁဝ်းမႃးႁူမ်ႈႁူဝ်ၵၼ်ၼႆ ႁူမ်ႈဢွၵ်းဢေႃၵၼ်ၼႆ ႁူမ်ႈၺၢၼ်ႇတၢင်းႁူႉၵၼ်ၼႆ လုၵ်ႉၶိုၼ်ႈလိုပ်ႈလမ်းပႅတ်ႈ မိၼ်းဢွင်ႇလႅင်ႇ ဢမ်ႇၸၢင်ႈယဵပ်ႇလႆႈ ၽႅၼ်ႇလိၼ်မိူင်းတႆးၼႆ ၵူႈၸၢဝ်းၶိူဝ်းလႆႈၵတ်းယဵၼ်လႄႈ ႁဝ်းဢမ်ႇၸႅၵ်ႇၽႄၼႃႈလိၼ်ၵဝ်ၼႃႈလိၼ်မႂ်း။ ပီႈၼွင်ႉတဢၢင်းႁၼ်ဝႃႈ မိူင်းတႆးႁဝ်းၶႃႈ 55 ၸႄႈဝဵင်း တီႈလႂ်ၶႅမ်ႉ တီႈလႂ်ၼမ်ႉလိၼ်ႁိၼ်ၽႃမၼ်းၶႅမ်ႉ တီႈလႂ်လႅပ်ႈတင်ႈႁိူၼ်းယူႇလႆႈၼႆ ၵႂႃႇႁႃသိုဝ်ႉယူႇလႃႈၼႃႇ။ တႆးႁဝ်းၵေႃႈ တီႈၼႆႈ ပီႈၼွင်ႉတဢၢင်းၶဝ်ယူႇတီႈၼႆႈ မၼ်းလီမိုတ်ႈလီၵျေႃႇၼႆၵေႃႈ တႆးၵေႃႈ ၵႂႃႇႁႃသိုဝ်ႉယူႇလႃႈတီႈၼၼ်ႈ လူၺ်ႈႁဝ်းဢမ်ႇၸႅၵ်ႇၽႄၵၼ်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈတူၺ်းၶႃႈလႄႈ မိူင်းပိူၼ်ႈ ပိူၼ်ႈၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈပိူၼ်ႈပွင်ႇၸႂ်လူၺ်ႈလွင်ႈၵၢၼ်ယူႇၽွမ်ႉႁူမ်ႈၵၼ်။ ဢၼ်ၼႆႉၵေႃႈ ၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းၶႃႈ။ ဢၼ်ၶႃႈလၢတ်ႈတႄႉ ၶႃႈလၢတ်ႈလူၺ်ႈလွင်ႈ ဝဵင်းလူင်လႃႈသဵဝ်ႈ သိုၵ်းၵူဝ်းၵၢင်ႉတေထွႆထွၼ်ဢွၵ်ႇတပ်ႉသိုၵ်း။ မိူဝ်ႈလဵဝ်ၼႆႉ သိုၵ်းၶၢင်ၶဝ် တင်း TNLA ၶဝ်ၼႆႉ ၶဝ်ဢုပ်ႇၵၼ်ဝႆႉလပ်ႉလပ်ႉဝႃႈ ဝႃႈ ပေႃးၵူဝ်းၵၢင်ႉထွႆဢွၵ်ႇၵႂႃႇယဝ်ႉၼၼ်ႉ ႁဝ်းလူဝ်ႇၶိုၼ်းသိမ်းဢိူဝ်ႈ။ ဢၼ်ၼႆႉ ၶဝ်ဢုပ်ႇၵၼ်ဝႆႉၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႃႈၶႂ်ႈၽၢၵ်ႇပၼ်ၵူၼ်းၼႂ်းမိူင်းတႆးၶႃႈ ဝဵင်းလူင်လႃႈသဵဝ်ႈ ၾၢင်ႉသတိၵၼ်။ ၵူဝ်းၵၢင်ႉထွႆဢွၵ်ႇၵႂႃႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မၢၼ်ႈၼႆႉ တေမႃးယူႇၵေႃႈ ဢမ်ႇမီးပၢင်တိုၵ်းပၢင်ယိုဝ်း ဢမ်ႇပဵၼ်လႆႈ။ ပေႃးဝႃႈမၢၼ်ႈၶဝ်ႈမႃးယူႇပုပ်ႉၼႆ PDF ၶဝ် TNLA ၶဝ် ၵူဝ်းၵၢင်ႉၶဝ် ၵူဝ်းၵၢင်ႉလႄႈ ႁဝ်းဝႃႈတင်းၶၢင် KIA ၶဝ်ၼႆႉ တေတုမ်ႉတိူဝ်ႉၶဝ်မူတ်းဢႃႈ။ မၢၼ်ႈတေႁႃယိုဝ်း မၢၼ်ႈၼႆႉ မၼ်းမႃးယူႇၼႆႉ မၼ်းၸႂ်ႈဝႃႈ တေမႃးယူႇလႃႈသဵဝ်ႈၶိုၼ်းၼေႃႈ ဢမ်ႇႁဵတ်းသင်ႁႄႉ ၵၢၼ်သိုၵ်းၵေႃႈ ဢမ်ႇၽိူမ်ႉထႅင်ႈဝႃႈ တေဢုပ်ႉပိူင်ႇၽွင်းငမ်းလႃႈသဵဝ်ႈၼႆၵေႃႈ မၼ်းဢမ်ႇပဵၼ်ဢေႃႈ မၢၼ်ႈၼႆႉ။ မၢၼ်ႈၼႆႉ လႆႈ 1 ၶိုပ်ႈ မၼ်းၶႂ်ႈ 1 သွၵ်ႇ လႆႈ 1 သွၵ်ႇ မၼ်းၶႂ်ႈ 1 ဝႃး ႁႂ်ႈၼႆတိၵ်းတိၵ်း။ ထၢမ်ဝႃႈ မၼ်းဢဝ်လႆႈၼမ်ၼမ် မၼ်းဢဝ်မႃးပူၵ်းပွင်ႁႃႉ ဢမ်ႇၸႂ်ႈ။ မၼ်းဢဝ်မႃးၼမ်ၼမ်ၼၼ်ႉ တွၼ်ႈတႃႇၵဵပ်းၵိၼ် တဵၵ်းတဵင် လူလၢႆၵူၼ်းမိူင်းၵူၺ်း မၢၼ်ႈၼႆႉ ၼႃႇ။ တူၺ်းၶႃႈလႄႈ မၼ်းလႆႈၼႂ်းၽႅၼ်ႇလိၼ်ၼႆႉ ၵႂၢင်ႈယႂ်ႇၼႃႇ လုၼ်ႈၼႆႉ ပေႃးမၼ်းမေႃႁဵတ်းၼႆႉ ၼႃႇ။ မိူင်းတႆးၵေႃႈဝႃႈ ၸိုဝ်ႈငၢႆႈ မိူင်းတႆးၼႆႉ မၼ်းလႆႈၵႂႃႇ ဢႃႇၼႃႇၵုမ်းၵမ်ၼႆႉ ပဵၼ်မၼ်းဢဝ်ဢႃႈ မိူဝ်ႈလဵဝ်ၼႆႉ ၼႃႇ။ မၼ်းၵုမ်းၵမ်လႆႈၵေႃႈ ဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်း ၵုမ်းၵမ်လႆႈၵူႈၸီႈဝဵင်း ၸွင်ႇမၼ်းႁဵတ်းႁႂ်ႈဝဵင်းလႆႈၶိုၼ်ႈယႂ်ႇၶႃႈ ၼႂ်းမိူင်းတႆးႁဝ်းၶႃႈ မၼ်းႁဵတ်း ၼႃႇ။ မၼ်းၶႂ်ႈလႆႈၼမ်ၵူၺ်း မၼ်းၶႂ်ႈလႆႈၼမ် မၼ်းတွၼ်ႈတႃႇသင် ၵဵပ်းၶွၼ်ႇမႃးလႆႈၼမ်ၼမ် ၸႂ်ႉၵူၼ်းမိူင်းႁဵတ်းပၼ်ၵၢၼ်မၼ်းလႆႈၼမ်ၼမ် ၶုတ်းၶူဝ်းၶွင်ၼိူဝ်လိၼ်တႂ်ႈလိၼ်လႆႈၼမ်ၼမ် ဢဝ်ထိုင်ၶိူဝ်းပႃႇမႆႉၶၢႆလႆႈၼမ်ၼမ် ဢဝ်ၶူဝ်းၶွင်ႁဝ်း မိူၼ်ၸိူင်ႉၼင်ႇ ဢၼ်ၵႃႉၶၢႆၸွမ်းလႅၼ်လိၼ်မိူင်းၶႄႇ မႃးၶဝ်ႈမိူင်းမၼ်းၼမ်ၼမ် ဢၼ်ၼႆႉၵူၺ်း မၢၼ်ႈႁဝ်းၶႂ်ႈလႆႈ။ ၶဝ်ၶႂ်ႈလႆႈၽႅၼ်ႇလိၼ်ၵႂၢင်ႈမၼ်း ဢမ်ႇၸႂ်ႈဝႃႈ ၶဝ်ၶႂ်ႈလႆႈပူၵ်းပွင် ၶဝ်ၶႂ်ႈလႆႈတႃႇၸူဝ်ႈၶွင်ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈ ၶဝ်မိူၼ်ၼၼ်ၼႆၼႃႇ။ ပေႃးႁဝ်းၵူၼ်းပင်းလႆႈသိုၵ်းမၢၼ်ႈၼႆ ႁဝ်းၶႂ်ႈယူႇတီႈလႂ် လႆႈမိူင်းတႆးၼႆႉ 55 ၸႄႈဝဵင်းၼႆႉ ႁဝ်းလိူၵ်ႈၶႂ်ႈယူႇလႃႈ။ လူၺ်ႈႁဝ်းၼင်ႇၵၼ် ဢမ်ႇၶႃႈၽဝ်ႇၽၼ်းၵၼ် ဢမ်ႇၸင်းၵၼ် ၼႃႇ ယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၵၼ် ပေႃးၼႆၸိုင် သူၶႂ်ႈလၢတ်ႈၵႂၢမ်းသင်ၵေႃႈလၢတ်ႈ ႁဝ်းၶႂ်ႈၼုင်ႈၶူဝ်းသင်ၵေႃႈၼုင်ႈ ၵႂႃႇတၢင်းလႂ် ၶဝ်မီးလွင်ႈၵတ်းယဵၼ်ဢႃႈ။ တူၺ်းၶႃႈလႄႈ မိူဝ်ႈၵူႈပွၵ်ႈ တႆးႁဵတ်းပွႆးဝႃႈ ပီႈၼွင်ႉတဢၢင်းမႃးတင်းၼမ် ပီႈၼွင်ႉတဢၢင်းႁဵတ်းပွႆးဝႃႈ တႆးၵႂႃႇတင်းၼမ် ၸွင်ႇႁဝ်းၽိတ်းၵၼ်ၶႃႈ ၵူႈပွၵ်ႈ။ ဢမ်ႇပႆႇၽိတ်း မိူဝ်ႈမၢၼ်ႈပႆႇမႃးၸႅၵ်ႇႁဝ်း ပေႃးမၢၼ်ႈမႃးၸႅၵ်ႇဝႃႈ တီႈၼႆႈပဵၼ်ၼႃႈတီႈဢုပ်ႉပိူင်ႇၸုမ်းၼႆႉ တီႈၼၼ်ႈၼႃႈဢုပ်ႉပိူင်ႇၶိူဝ်းၼႆႉၼႆ တႆးႁဝ်းၸိုဝ်ႈဝႃႈ မိူင်းတႆး ပိူၼ်ႈမႃးၸႅၵ်ႇၵႂႃႇပၼ်တၢင်ႇၶိူဝ်း တႆးၵေႃႈဢမ်ႇပေႃးၸႂ် တႆးၵေႃႈဢမ်ႇၽိတ်း တႆးၵေႃႈၽိတ်းၸႂ် ဝႃႈတၢင်းၵၼ် သႄႉၵၼ် ႁိမ်ၵၼ် ၶႃႈၵၼ် ႁႅမ်ၵၼ် ၵမ်းလိုၼ်းမႃး ၽႂ်ၵေႃႈလႆႈၶႃႈ။ မၢၼ်ႈၼႃႈၵမ်ႇလမ်သႃႇၵေႃႈလႆႈတဵမ်တဵမ်ဢႃႈ။ ဢၼ်ၼႆႉၵေႃႈ သိုပ်ႇၵႂႃႇတၢင်းၼႃႈၼႆႉၵေႃႈ တႆးၵေႃႈဝႃႈ ႁဵတ်းသိုၵ်းပႂ်ႉဢဝ်မိူင်းတႆး တႆးၵေႃႈတိုၼ်းဢမ်ႇလႆႈၶႃႈ ၼႃႇ။ ဝၼ်းလိုၼ်းမိူဝ်းၼႃႈမႃးၼႆႉ လုၵ်ႈၸဝ်ႈပၢင်ႇၾႃႉ လုၵ်ႈၸဝ်ႈသိုၵ်း ပေႃးဢမ်ႇမေႃၵႂၢမ်းမၢၼ်ႈၼႆ ယၢပ်ႇၵၼ်ၼေႃႈၶဝ် ၼႃႇ။ ႁဵတ်းၸိူင်ႉလႄႈဝႃႈၼၼ်လႃႇၼႆ ၶဝ်ႁဵတ်းသိုၵ်းမႃးၼႆႉ ႁိုင်ၼႃႇၼႃႇ မၢၼ်ႈၼႆႉ လိၵ်ႈမၼ်းၼႆႉ ၽဵဝ်ႈၵူႈဝၼ်း ၶိူဝ်းမၼ်းၼႆႉ ၼမ်မႃးၵူႈဝၼ်းၼႃႇ ၼႃႇ။ ၸွင်ႇလႆႈဝႃႈ ၶႂ်ႈဝႃႈ ၵူႈၶိူဝ်းၶိူဝ်းၼႆႉ မိူဝ်ႈၵူႈပွၵ်ႈတႄႉ ႁဝ်းဢမ်ႇမေႃလိၵ်ႈမၢၼ်ႈ ၵႂၢမ်းမၢၼ်ႈ ႁဝ်းဢမ်ႇဢိုပ်းၶဝ်။ ၵူၺ်းၵႃႈ သိုပ်ႇၵႂႃႇတၢင်းၼႃႈၼႆႉ ပေႃးဝႃႈမၢၼ်ႈတေယူႇၵႂႃႇထႅင်ႈၼႆ မၢၼ်ႈၶိုၼ်းပေႉထႅင်ႈၵမ်း ၸၢဝ်းၶိူဝ်းပႆႇၽွမ်ႉၵၼ် ပေႃးၼႆၸိုင် ယႃႇပေႁဵတ်းဢဝ်သိုၵ်းၼၼ်ႉ ၼႃႇ။ ႁဵတ်းၵေႃႈ မၼ်းလႆႈၵိၼ် ဢွၼ်ၵၼ်ႁဵတ်းၵူၼ်းမိူင်းဝႆႉလႆႈသဵင်ႈသဵင်ႈၼႆ တီႈလႂ်ၵတ်းယဵၼ်ၵေႃႈ ၵႂႃႇယူႇတီႈၼၼ်ႈၼႄႇ။ မၼ်းလူဝ်ႇႁဵတ်းၼၼ်ၵူၺ်း ပေႃးမၼ်းမိူဝ်းၼႃႈမႃး ၵႂႃႇပၼ်ႁႅင်းပျီႇတူႉၸိတ်ႉဢေႃႈ ယူႇၸွမ်းပျီႇတူႉၸိတ်ႉမႃး ပီႈယၢဝ်းၶဝ်ႈႁိုင် ၵၢင်ၸွင်ႈမၼ်းၶဝ်မႃးၵႂႃႇႁိုဝ် ႁုင်ၶဝ်ႈၽၵ်းမၼ်းၶဝ်ၵႂႃႇႁိုဝ် ၵၢၼ်ဝၢၼ်ႈၵၢၼ်မိူင်းၶိုပ်ႈၼႃႈမႃးတီႈလႂ်ၶႃႈ။ မၢၼ်ႈၵေႃႈယင်းယူႇမိူၼ်ၵဝ်ႇ ပိူၼ်ႈလၢတ်ႈတႄႉဝႃႈ လုၵ်ႉၶိုၼ်ႈမႃးၶဵင်ႇတႃႉမၢၼ်ႈၸႂ်ႈၶႃႈၼႄႇ။ မိူဝ်ႈလဵဝ်ၼႆႉ ၵူႈၸၢဝ်းၶိူဝ်းလုၵ်ႉၶိုၼ်ႈမႃးၶဵင်ႇတႃႉမၢၼ်ႈ တႆးဢမ်ႇၸၢင်ႈၸွႆႈ ယွၼ်ႉပိူဝ်ႈသင် ၼိုင်ႈ တႆးဢမ်ႇၽွမ်ႉၵၼ် သွင် လၢႆလၢႆၸၢဝ်းၶိူဝ်းၶႂ်ႈၸႅၵ်ႇၽေၽႅၼ်ႇလိၼ်ၼႆႉ ပၼ်ႁႃမၼ်းမီးယူႇသွင်ဢၼ်ၼႃႇၼႃႇ။ ပေႃးဝႃႈတႆးၽွမ်ႉၵၼ်ၼႆ ၸၢဝ်းၶိူဝ်းၵေႃႈ ဢမ်ႇၶႂ်ႈၸႅၵ်ႇၽေၽႅၼ်ႇလိၼ်ၼႆ ယိူင်းဢၢၼ်းဢဝ်မိူင်းႁူမ်ႈတုမ်ႁဝ်းၶႃႈ ဢွၵ်ႇလွတ်ႈပူတ်းပွႆႇ တႂ်ႈၵမ်မိုဝ်းသိုၵ်းမၢၼ်ႈၼႆ ဢၼ်ၼႆႉတႄႉ ႁဝ်းပေႉၵူႈၶိူဝ်းၶိူဝ်းယဝ်ႉဢႃႈ ၼႃႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပၼ် ၽူႈၼမ်းၸၢဝ်းၶိူဝ်းၶဝ် ဢၼ်ၶႃႈသေလၢႆတီႈသုတ်းတႄႉ ပေႃးၶိုၼ်းသုမ်းဝဵင်းလႃႈသဵဝ်ႈၶိုၼ်းပၼ် ၶိုၼ်းသိုၵ်းမၢၼ်ႈတႄႉ မိူၼ်တင်းဝႃႈ ဢၼ်တိုၵ်းၵၼ်ပူၼ်ႉမႃးၼၼ်ႉၵေႃႈ သုမ်းလၢႆလၢႆၵူၺ်း။ ဢၼ်တႆးႁၢင်ႈႁႅၼ်းတပ်ႉသိုၵ်းမႃး ပႂ်ႉတိုၵ်းၵၼ်မႃးၵေႃႈ ဝၼ်းမိူဝ်းၼႃႈ ပေႃးဝႃႈ TNLA ၶဝ် ၵူဝ်းၵၢင်ႉၶဝ် လၢႆလၢႆၸုမ်းၶိုၼ်းထွႆၶိုၼ်းၼႃႇၵေႃႈ တႆးၵေႃႈဢမ်ႇလူဝ်ႇတိုၵ်းဢဝ် တိုၵ်းၵေႃႈဢမ်ႇပေႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼၼ်ႉတႄႉ ၶႂ်ႈႁႂ်ႈပွင်ႇၸႂ်ၵၼ် ၵူႈၵေႃႉၵေႃႉသေ ႁႃလွၵ်းလၢႆး ၵူႈလၢႆး ၵူႈပၢႆး ၵူႈဢၼ် လဵပ်ႈႁဵၼ်းတူၺ်းၵၢၼ်မိူင်း တီႈပိူၼ်ႈလဵၼ်ႈၵၼ် တီႈပိူၼ်ႈႁူမ်ႈၵၼ် တီႈပိူၼ်ႈႁဵတ်းၵၼ်မႃး ဢၼ်ၶိူဝ်းၼိုင်ႈလႄႈၶိူဝ်းၼိုင်ႈ တၢင်းႁၼ်ထိုင်မိူၼ်ၵၼ်ၼႃႇ မၼ်းၸႂ်ႈလွင်ႈလၢၵ်ႇလၢႆး ၵူႈမိူင်းမိူင်းၵေႃႈပဵၼ်ၼေႃႈ။ ၵူၺ်းၵႃႈ ပိူၼ်ႈဢဝ်သဵင်သုၼ်ႇယႂ်ႇဝႃႈသေ တေႁႂ်ႈယူႇႁူမ်ႈၵၼ်လႆႈၼႆ ပိူၼ်ႈဢဝ်ၵူၼ်းလူင်မၼ်းမႃးၽွမ်ႉႁူမ်ႈၵၼ်ၼႆ ၵူၼ်းမိူင်းၼၼ်ႉ ၽွမ်ႉၵၼ်ၸိူင်ႉႁိုဝ်ၶႃႈ။ တိုၼ်းၵႃႈလႆႈၽွမ်ႉၵၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းဢၼ်ၼႆႉသေလႄႈ မႃးတေႃႇတႆႇၶႆႈၼႄၵၼ် ၶႂ်ႈၽၢၵ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝဵင်းလူင်လႃႈသဵဝ်ႈ ယႃႇပေထၢင်ႇဝႃႈ သိုၵ်းမၢၼ်ႈတေလႆႈၶိုၼ်းယဝ်ႉ ၵူဝ်းၵၢင်ႉတေထွႆဢွၵ်ႇသေ တေဢမ်ႇပဵၼ်ပၢင်တိုၵ်း ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ။ သိုၵ်းၵူဝ်းၵၢင်ႉ သိုၵ်း KIA TNLA PDF သၢမ်ၸုမ်းၼႆႉ ပေႃးၶဝ်ဢမ်ႇၶိုၼ်းႁူမ်ႈၵၼ် တီႈၶဝ်ယိုတ်းၵုမ်းၵမ်လႆႈမႃးၸိူဝ်းၼၼ်ႉၵေႃႈ တိုၼ်းတေတူၵ်းယူႇၽၢႆႇတႂ်ႈၵမ်မိုဝ်းသိုၵ်းမၢၼ်ႈၶိုၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်တေလိူၵ်ႈသဵၼ်ႈတၢင်းတီႈတေသုမ်းပၼ်သိုၵ်းမၢၼ်ႈၼႆႉ ဢမ်ႇၼၼ်ၵေႃႈ ၶဝ်တေႁူမ်ႈၵၼ်သေလႄႈ ၶိုၼ်းလုၵ်ႉၶိုၼ်းသိမ်းဢဝ်ဝဵင်းလႃႈသဵဝ်ႈၶိုၼ်းၼႆႉ ဝႃႈၼၼ်လႄႈ ႁဝ်းတေလႆႈပႂ်ႉတူၺ်းၵႂႃႇထႅင်ႈတၢင်းၼႃႈ။ ၵူၺ်းၵႃႈ ၸိုင်မႃးၵေႃႈ ႁႂ်ႈၵူၼ်းမိူင်းႁဝ်းၶႃႈ ဢွၼ်ၵၼ်ၾၢင်ႉယူႇၾၢင်ႉၵိၼ်ၵၼ်သေၵမ်း။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ၼႅတ်ႉႁဝ်းၶႃႈ ႁႅင်းယူႇၶႃႈယဝ်ႉၼေႃႈ။ ႁဝ်းတူၺ်း မိူဝ်ႈလဵဝ်ၼႆႉၶႃႈၼႃႇ ၵႃလိၵုၼ်ႁဵင် တိုၵ်ႉယဵၼ် တိုၵ်ႉယဵၼ်ၶႃႈ 5 ပီၼႆႉၶႃႈၼေႃႈ။ ဢေႃႈၶႃႈ ၵႃလိၶုၼ်ႁဵင်ၼႆႉၵေႃႈ မၼ်းၵေႃႈပႆႇမီးလွင်ႈတိုၵ်းၵၼ်ၵႂႃႇၶႃႈၼေႃႈ။ သိုၵ်းသွင်ၽၢႆႇၵေႃႈ မႃးၵၢပ်ႈၵၼ်ဝႆႉၶႃႈၼႃႇ ၶူဝ်းၶဵဝ်ၶူဝ်းလၢႆးၼၼ်ႉၶႃႈၼႃႇ တင်းၶုၼ်ႁဵင်ၼႆႉၶႃႈၼေႃႈ တင်းၵႃလိၵေႃႈ ပဵၼ်ပျီႇတူႉၸိတ်ႉတင်းၼၼ်ႉၼေႃႈ။ ဢေႃႈၶႃႈ မွင်ၸႂ်ၸွမ်းတႃႉၼႆၶႃႈ ပီႈၼွင်ႉၶဝ်ဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ တႆးဢမ်ႇမီးငိုၼ်း ႁဵတ်းႁိုဝ်ၽွမ်ႉၵၼ်လႆႈၼႆၶႃႈ။ ဢၼ်ၼၼ်ႉၵေႃႈ သုၼ်ႇၼိုင်ႈၶႃႈၼႃႇ။ ၵူၺ်းၵႃႈ ပေႃးၵူၼ်းလူင်မၼ်းၽွမ်ႉ မၼ်းလႆႈငိုၼ်းၼႃႇ မၼ်းၸႂ်ႈ ငိုၼ်းၼႃႇ မၼ်းယူႇၼႂ်းလိၼ် မိူၼ်ဝႆႉမႆႉဝႆႉတွၵ်ႇ ၵဵပ်းဢဝ်တီႈလႂ်ၵေႃႈလႆႈ ပေႃးတႆးၽွမ်ႉၵၼ်ၼႃႇ။ ယွၼ်ႉဝႃႈ ပေႃးသိုၵ်းတႆးၽွမ်ႉၵၼ်ၼႆ သူၸဝ်ႈဝူၼ်ႉတူၺ်းၶႃႈ။ ၵူၼ်းမိူင်းတႆးဢမ်ႇလႆႈပၢႆႈ ၵူၼ်းမိူင်းတႆးသၢင်ႈၶွၼ်ႇ ၵူၼ်းမိူင်းတႆးႁႃငိုၼ်းမႃးလႆႈ ၵူၼ်းမိူင်းတႆးၵေႃႈသၢင်ႈၶွၼ်ႇ။ ၵမ်းၼႆႉ ၶူဝ်းၶွင်ႁဝ်း ၶႂ်ႈတတ်းပႃႇမႆႉၵေႃႈ တတ်းၵႂႃႇလႃႈ ပိူဝ်ႈၼႃႈတီႈတႆးႁဝ်းၵုမ်းၵမ်လႆႈ။ ၶႂ်ႈၶုတ်းထၢၼ်ႇႁိၼ်ဢဝ် ၶုတ်းၶမ်းဢဝ် ၶုတ်းၵႂႃႇလႃႈ။ ႁဝ်းဢမ်ႇၶုတ်းၵေႃႈ မၢၼ်ႈတိုၼ်းမႃးၶုတ်းယူႇလီ ဝၼ်းမိူဝ်းၼႃႈ ၸႂ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇၽွမ်ႉၵၼ်ၼႆ ၵေႃႉၼိုင်ႈၶုတ်းၵေႃႈ ၵေႃႉၼိုင်ႈယႃႉၼႃႇ မၼ်းၸၢင်ႈမီးႁႅင်း။ ယွၼ်ႉပိူဝ်ႈၸိူင်ႉၼၼ် ပေႃးပီႈၼွင်ႉၶဝ်ဝႃႈ ပေႃးတႆးဢမ်ႇၽွမ်ႉၵၼ်ၼႃႇ မၼ်း ပေႃးဢမ်ႇမီးငိုၼ်း ၸၢင်ႈၽွမ်ႉ မၼ်းဢမ်ႇၸႂ်ႈၶႃႈလူး။ ပေႃးၽွမ်ႉၵၼ်တႃႉၼႆ ငိုၼ်းလႆႈဢဝ်တီႈလႂ်ၵေႃႈလႆႈဢႃႈၼႃႇ။ တႄႇဝႃႈ မၼ်းလူဝ်ႇၽွမ်ႉၵၼ်ၼႂ်းႁူမ်ႇလူမ်ႈမိူင်းႁဝ်းၵၼ်ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢၼ်တႅမ်ႈတၢင်ႇၶဝ်ႈမႃး ပၼ်တၢင်းႁၼ်ထိုင်ၸိူင်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၵူႈၸဝ်ႈ။ ဢမ်ႇဝႃႈဢၼ်တွၼ်ႈမႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ်ၸိူင်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ၵၼ် ၵႃႈၼႆႉသေ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။